ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်း ၼႂ်းဝၢၼ်ႈၼႂ်းမိူင်းတႆးႁဝ်းၶႃႈၼေႃႈ၊ ၼႂ်းဝၢၼ်ႈၼႂ်းမိူင်းတႆးႁဝ်း ၶၢဝ်းတၢင်း 70 ပၢႆ 6 ပီ 7 ပီ 8 ပီမႃးၼႆႉၼႆ ဢမ်ႇတွၼ်ႉလႆႈယူႇသၢၵ်ႈသႃႇလူမ်ၸႂ် ၵတ်းၵတ်းယဵၼ်ယဵၼ်သေပွၵ်ႈၶႃႈၼေႃႈ။ မၢၼ်ႈၶဝ်ၵေႃႈ ထူဝ်းဢဵၼ်ႁႅင်းသိုၵ်း မႃးတိုၵ်းတႆးႁဝ်းၶႃႈ တၢင်းၼိုင်ႈယဝ်ႉတၢင်းၼိုင်ႈၼႆၶႃႈၼေႃႈ။ ဢၼ်တီႈၶၢမ်ႇတၢမ်ႇသိုၵ်းသိူဝ်ၼမ်လိူဝ်ပိူၼ်ႈတႄႉ တေပဵၼ်ပီႈၼွင်ႉတႆးဝၢၼ်ႈၼွၵ်ႈႁဝ်းၼႆၶႃႈၼေႃႈ၊ ပီႈၼွင်ႉတႆးဝၢၼ်ႈၼွၵ်ႈၼႃးပၢင်ႇႁဝ်း။ ပေႃးဝႃႈမၢၼ်ႈၶဝ်ထူဝ်းဢဵၼ်ႁႅင်းသိုၵ်းၶဝ်ၵႂႃႇထိုင်တီႈလႂ်ၵေႃႈ ပေႉၵိၼ် ၵူၼ်းဝၢၼ်ႈၵူၼ်းသူၼ်ၶႃႈၼေႃႈ၊ ၵူၼ်းဝၢၼ်ႈၵူၼ်းသူၼ်။ ၵွပ်ႈပိူဝ်ႈဝႃႈ ဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းဢမ်ႇၶိုတ်းၵၢပ်ႈ ဢမ်ႇၶိုတ်းပၢၼ်ၶႃႈၼေႃႈ။ မၼ်းဢမ်ႇၶိုတ်းၵၢပ်ႈ ဢမ်ႇၶိုတ်းပၢၼ်။ ၵူၼ်းဝၢၼ်ႈၼွၵ်ႈၼႃးပၢင်ႇၵေႃႈ သမ်ႉဢမ်ႇမေႃၵႂၢမ်းမၢၼ်ႈၶႃႈၼေႃႈ။ ပီႈၼွင်ႉတႆးဝဵင်းႁဝ်းၶဝ်တႄႉၵေႃႈ ပိူၼ်ႈၵေႃႈ တေဢမ်ႇပေႃးၺႃးၵိၼ်ၼမ်မိူၼ်ဝၢၼ်ႈၼွၵ်ႈၶႃႈၼေႃႈ။ ၼႂ်းဝဵင်းၵူႈပွၵ်ႈတႄႉၵေႃႈ ၸိူဝ်းဢၼ်မီးထေႃႇရၵီႇၶဝ် မီးၵႃးၶဝ် ၸိူဝ်းၼႆႉၵေႃႈ တေၺႃးသိုၵ်းမၢၼ်ႈၶဝ် သႂ်ႇတေႃႉတၢင်ႇၼမ်ႉ ၶိုၼ်ႈၼိူဝ်တပ်ႉမၢၼ်ႈသေလႄႈ တဵၵ်းၼမ်ႉဢၢပ်ႇ ႁၢပ်ႇၼမ်ႉသုၵ်ႈပၼ် လုၵ်ႈလၢင်းၼၢင်းမေး ၶွင်ပူဝ်ႇမူးၶဝ်ၼၼ်ႉၶႃႈၼႃႇ။ ပီႈၼွင်ႉတႆးဝဵင်းႁဝ်းၶဝ် ၸိူဝ်းဢၼ်မီးလူတ်ႉမီးၵႃးၵေႃႈ တေယၢမ်ႈၺႃးၵၼ်ၽွင်ႈယူႇၼႆၶႃႈၼေႃႈ။ ဢၼ်ၺႃးၼမ်လိူဝ်ပိူၼ်ႈတႄႉ ပဵၼ်ပီႈၼွင်ႉတႆးဝၢၼ်ႈၼွၵ်ႈႁဝ်းၼႆၶႃႈၼေႃႈ။ တႆးဝၢၼ်ႈၼွၵ်ႈႁဝ်းၶႃႈၼႆႉ ပၢၼ်သိုပ်ႇပၢၼ်မႃး ႁၼ်တေႃႇထိုင်ယၢမ်းၼႆႉၵေႃႈ ၺႃးၵၼ်ၼမ်တႄႉတႄႉၼႆၶႃႈၼေႃႈ၊ ၽေးသိုၵ်းမၢၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ မိူင်းတႆးပွတ်းႁွင်ႇၼႆၵေႃႈ ၼိုင်ႈၶႅၼ်းၺႃးၼမ်ၶႃႈ ပီၵၢႆမႃးပီၼႆႉၶႃႈၼေႃႈ။ တင်ႈတႄႇပီ 2015 ပုၼ်ႉမႃးၼႆႉ ၵွပ်ႈပိူဝ်ႈဝႃႈ သိုၵ်းပီႈၼွင်ႉၶူဝ်းၶဵဝ်ဝၢၼ်ႈႁႆးႁဝ်းၶဝ်ၶႃႈၼေႃႈ၊ သိုၵ်းပီႈၼွင်ႉၶူဝ်းၶဵဝ်ဝၢၼ်ႈႁႆးႁဝ်းၶဝ်ၵေႃႈ လေႃႇတိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႅၼ်ႇၼႃႈတီႈၵၼ် ၼႃႈတီႈသွၼ်ႉၼႆႁေလႄႈ လိုပ်ႈတိုၵ်း RCSS ႁဝ်းၶႃႈ လုၵ်ႉတီႈပွတ်းႁွင်ႇ ပွင်ႇထိုင်မႃးပွတ်းၸၢၼ်း ယဝ်ႉၵေႃႈ TNLA လႄႈ ၶူဝ်းၶဵဝ် ႁူမ်ႈၵၼ်တိုၵ်း RCSS သွင်ၸုမ်း ၵေႃႈတိုၵ်းၸုမ်းလဵဝ်ၵေႃႈ ပႆႇပေႉလႆႈၶႃႈၼေႃႈ။ သမ်ႉၶိုၼ်းၵႂႃႇႁွင်ႉဢဝ် ပီႈၼွင်ႉၶဝ် တၢင်းဢွၵ်ႇၶူင်းလႄႈသင် ဢၼ်ပဵၼ်ပေႃႈမၢၼ်ႈၶွင်ၶဝ်လႄႈသင် သီႇၸုမ်း မၢင်ၸုမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈ RCSS ၸင်ႇၵွႆႈၵၢၼ်ႉသုမ်းၶဝ်သေလႄႈ ပွင်ႇထိုင်မႃးပွတ်းၸၢၼ်းၶႃႈၼေႃႈ။ ၵမ်းၼႆႉ ထိုင်မႃးပွတ်းၸၢၼ်းယဝ်ႉၵေႃႈ သမ်ႉ လိုပ်ႈလမ်းလူၺ်းမႃးထိုင်ပွတ်းၸၢၼ်းထႅင်ႈၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈၽၢတ်ႇဝၢၼ်ႈယၢၼ်ႁိူၼ်း ႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈ ႁၢမ်းၵႂႃႇ ယွၼ်ႉသိုၵ်းတႆးႁဝ်းၶႃႈၶႃႈၼေႃႈ။ ၶူဝ်းၶဵဝ်ၶူဝ်းလၢႆးၼႆႉ ယိုဝ်းၵၼ်ၼႆႉ ဝၢၼ်ႈမိူင်းတႆးႁဝ်းၶႃႈ ႁၢမ်းၵႂႃႇၼမ်တႄႉတႄႉၶႃႈၼေႃႈ။ ပေႃးဝႃႈၵူၼ်းတႆးႁဝ်းၶႃႈ ၵႂႃႇႁဵတ်းသိုၵ်းယဝ်ႉၼႆ သမ်ႉၵႂႃႇတၢႆၶႃႈၼေႃႈ၊ ၵႂႃႇတၢႆ။ ပေႃးမီးလုၵ်ႈလၢင်းၵၢင်တဝ်ႈမႃး ဢမ်ႇဝႃႈၽူႈယိင်း ဢမ်ႇဝႃႈၵူၼ်းၸၢႆး သမ်ႉဢဝ်ၵႂႃႇႁဵတ်းသိုၵ်းတိၵ်းတိၵ်းၶႃႈၼေႃႈ။ ပေႃးပေႃႈပိူၼ်ႈမႄႈပိူၼ်ႈၶႃႈၼေႃႈ တိုၵ်ႉႁႃပႃးတွင်ႉပႃးပုမ်မၢၼ်းယႂ်ႇသေၼႆႉ ဢမ်ႇမီးသိုၵ်းၸုမ်းလႂ် မႃးၵႅတ်ႇၶႄႁႄႉၵင်ႈလႄႈ ႁူမ်ႇလူမ်ႈပၼ်ဢသၢၵ်ႈသၢႆၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼေႃႈ။ ပေႃးဝႃႈလုၵ်ႈလၢင်းပိူၼ်ႈၵိူတ်ႇမႃးယဝ်ႉၼႆ ပိူၼ်ႈဢဝ်ဢသၢၵ်ႈသၢႆၸႂ်သေလႅၵ်ႈသေလႄႈ ၵိူတ်ႇမႃးၶႃႈၼေႃႈ။ ပေႃးထိုင်မႃး 9 ၶူပ်ႇ 10 ပီၶိုၼ်ႈမႃးတႄႉ ၵူႈမူႇၵူႈၸုမ်းၵေႃႈ ႁၼ်ယဝ်ႉၶႃႈၼေႃႈ။ လုၵ်ႈၶဝ်ၼၼ်ႉၵေႃႈ ယႂ်ႇယဝ်ႉ လူဝ်ႇဢဝ်မႃးႁၢပ်ႇၵၢၼ်ၸိူဝ်ႉၸၢတ်ႈ လူဝ်ႇဢဝ်မႃးႁဵတ်းသိုၵ်းၼႆၶႃႈၼေႃႈ။ ဢဝ်လွင်ႈတၢင်းၸိူဝ်ႉၸၢတ်ႈ ဝႅၵ်ႇၶႃၸိူဝ်ႉၸၢတ်ႈႁေလႄႈ တဵၵ်းတီႉဢဝ်လုၵ်ႈပေႃႈမႄႈၵူၼ်းမိူင်းႁဝ်းၶႃႈ ၵႂႃႇႁဵတ်းသိုၵ်းႁဵတ်းသိူဝ်။ ယဝ်ႉၵေႃႈ ႁဵတ်းသိုၵ်းႁဵတ်းသိူဝ်ၼႆႉၼႆ သမ်ႉဢမ်ႇၸႂ်ႈတိုၵ်းဢဝ်ဝၢၼ်ႈဢဝ်မိူင်း ၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်းၶႃႈၼေႃႈ။ ပဵၼ်ဢၼ်ၵႂႃႇႁဵတ်းသိုၵ်း ဢၼ်တီႈပႂ်ႉမေႃႈယႃႈမႃႉပၼ်ၽူႈယႂ်ႇၵူၼ်းလူင်ၶဝ်ၵူၺ်းၶႃႈၼေႃႈ။ ပႂ်ႉမေႃႈယႃႈမႃႉ ပႂ်ႉပၢႆးမၢၵ်ႈမီးပၼ်ၽူႈယႂ်ႇၵူၼ်းလူင်ၶဝ်ၵူၺ်းၼၼ်ႉၶႃႈၼႃႇ။ တႃႇတေႁဵတ်းသိုၵ်းဢဝ်ဝၢၼ်ႈဢဝ်မိူင်းၵေႃႈ သမ်ႉဢမ်ႇၸႂ်ႈၶႃႈၼေႃႈ။ ပေႃးဝႃႈႁဵတ်းသိုၵ်းဢဝ်ဝၢၼ်ႈဢဝ်မိူင်းတႄႉတႄႉၼႆ မိူဝ်ႈလဵဝ်ၼႆႉ ၵူႈမူႇၵူႈၸုမ်း ပိူၼ်ႈၵေႃႈ လုၵ်ႉၽိုၼ်ႉတိုၵ်းမၢၼ်ႈ ယိုဝ်းမၢၼ်ႈဢဝ်ၶႃႈၼေႃႈ။ ၵူၺ်းၵႃႈ သိုၵ်းတႆးႁဝ်းၶႃႈ တင်းသွင်ၸုမ်းၵေႃႈ ၵဝ်တူၺ်းမႂ်း မႂ်းတူၺ်းၵဝ် ၵဝ်ဢမ်ႇယုမ်ႇၸႂ်မႂ်း မႂ်းဢမ်ႇယုမ်ႇၸႂ်ၵဝ် ႁဵတ်းၼႆၶႃႈၼေႃႈ။ ၵေႃႈဢမ်ႇပဵၼ်တိုၵ်းသိုၵ်းမၢၼ်ႈဢွၵ်ႇမိူင်းတႆးႁဝ်း။ ပေႃးဝၼ်းၸုမ်း SSPP ၶူဝ်းၶဵဝ်ဝၢၼ်ႈႁႆးႁဝ်း သမ်ႉၼိုင်ႈၶႅၼ်းၼႃႇလိူဝ်သေပိူၼ်ႈ။ ၼႂ်းၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၵူႈၸုမ်းၸုမ်းၶႃႈၼေႃႈ။ ႁိုဝ်လႄႈဝႃႈ SSPP ၶူဝ်းၶဵဝ်ႁဝ်းၶႃႈၼႆႉ သမ်ႉၼႃႇလိူဝ်ပိူၼ်ႈၵူႈၸုမ်းၸုမ်းၶႃႈလႃႇၼႆ SSPP ၶူဝ်းၶဵဝ်ႁဝ်းၶႃႈၼႆႉသမ်ႉၶႃႈၼေႃႈ ႁမ်ႉၵႂႃႇႁဵတ်းလုၵ်ႈၼွင်ႉပိူၼ်ႈ ၵႂႃႇႁဵတ်းတပႄးပိူၼ်ႈ ႁမ်ႉၵႂႃႇႁွင်ႉပိူၼ်ႈမႃးၶိုၼ်း ၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉတၢင်းၵျွၵ်ႉမႄး တေႃႉသၢင်ႇ မိူင်းၵုင်းၶႃႈၼေႃႈ လွႆမွၵ်ႇငႃးၸၢင်ႉ ၵူႈတီႈတီႈၶႃႈၼေႃႈ ႁူးၵွတ်ႇႁူးသူၼ် ၸိူဝ်းၼႆႉ ဝၢၼ်ႈတႆးႁဝ်းၶႃႈ လႆႈႁၢမ်းၵႂႃႇတင်းၼမ်တင်းလၢႆ။ ၶဝ်ၵေႃႈၶတ်းၸႂ်လိုပ်ႈလမ်း RCSS ပဵၼ်တႄႉပဵၼ်ဝႃႈ ၽိူဝ်ႇဝႃႈ RCSS ထွႆလူင်းမႃးပွတ်းၸၢၼ်းဢဝ် ၶဝ်ၵေႃႈထၢင်ႇတေဝႃႈ ၶဝ်လႆႈယဝ်ႉ မိူင်းတႆးပွတ်းႁွင်ႇ သမ်ႉဢမ်ႇလႆႈၶႃႈၼေႃႈ။ ပီႈၼွင်ႉတဢၢင်း TNLA ၶဝ်ၵေႃႈ သမ်ႉၵွႆလိုပ်ႈလမ်းပၼ်ၶဝ်ထႅင်ႈႁေၶႃႈၼေႃႈ။ ၵမ်းၼႆႉ ပီႈၼွင်ႉတဢၢင်း TNLA လိုပ်ႈလမ်းပၼ်ၶဝ်ယဝ်ႉၼႆ ၵမ်းၼႆႉ မိူဝ်ႈပိူၼ်ႈယိုဝ်းမၢၼ်ႈဢွၵ်ႇမိူင်းတႆး ၶဝ်သမ်ႉၸွႆႈယိုဝ်းၶႃႈၼႃႇ။ သၢမ်ၸုမ်းပီႈၼွင်ႉ ၵူဝ်းၵၢင်ႉ MNDAA လႄႈ TNLA ယၶႅင်ႇ AA သၢမ်ၸုမ်း လိုပ်ႈသိုၵ်းမၢၼ်ႈဢွၵ်ႇမိူင်းတႆးပွတ်းႁွင်ႇ ၵူၺ်းၵႃႈ SSPP ၶူဝ်းၶဵဝ်သမ်ႉလိုပ်ႈၸွႆႈပိူၼ်ႈၶႃႈၼေႃႈ။ ၽိူဝ်ႇဝႃႈပိူၼ်ႈလိုပ်ႈဢွင်ႇပေႉဢွင်ႇမၢၼ်ယဝ်ႉ ၵႅမ်ၶႂ်ႈဢဝ်တိုဝ်ႉတၢင်းတူဝ်ၼႆႉ ႁမ်ႉၶႂ်ႈၶိုၼ်းၽိုတ်ႉၶဝ်ႈမိူဝ်းပွတ်းႁွင်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇလိုပ်ႈၸွႆႈပိူၼ်ႈၼႆလႄႈ ပိူၼ်ႈၵေႃႈဢမ်ႇပၼ်ၶဝ်ယူႇမိူင်းတႆးပွတ်းႁွင်ႇၼၼ်ႉၶႃႈၼႃႇ။ ဢၼ်လွၵ်းလၢႆးႁဵတ်းၶွင် SSPP ပႃႇတီႇၶူဝ်းၶဵဝ်ဝၢၼ်ႈႁႆးၼႆႉ တူၵ်းတႅမ်ႇယၢမ်ႈၽႅင်းလိူဝ်ၵူႈမူႇၵူႈၸုမ်းတႄႉတႄႉဝႃႈဝႃႈၶႃႈ။ ႁဵတ်းလႄႈဝႃႈၼၼ်လႃႇၼႆ ၵွပ်ႈပိူဝ်ႈဝႃႈ ႁၼ်ၶီႈလီၵႂႃႇတူတ်း ဢၼ်ပိူၼ်ႈဝႃႈ ႁၼ်တူတ်းလီၵႂႃႇၶီႈ ဢၼ်ဝႃႈၼႃႇ ႁၼ်ဢူၺ်းၵေႃႉၼႆႉလီလိူဝ်ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉၶႃႈၼႃႇ။ ပေႃးပဵၼ်ၸိူဝ်ႉၶိူဝ်းၸဝ်ႈၵဝ်ႇ ၸိူဝ်ႉၶိူဝ်းတႆးႁဝ်းၼႆႉ ဢမ်ႇႁူမ်ႈပွင်းလႆႈၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးပဵၼ်ပိူၼ်ႈတႄႉ ၵႂႃႇႁူမ်ႈပွင်းလႆႈ ပဵၼ်ဢူၺ်းၵေႃႉလႆႈ ၵွတ်ႇၶေႃးၸူၵ်းထူင်ၵၼ်လႆႈ ၵိၼ်ၽိုၼ်လဵဝ်ၵၼ်လႆႈၼၼ်ႉၶႃႈၼေႃႈ ဢုပ်ႇၵုမ်ၵၼ်လႆႈ ႁဵတ်းၼႆၼၼ်ႉၶႃႈၼႃႇ။ ၵႂႃႇႁွင်ႉပိူၼ်ႈမႃးပေႉၵိၼ်တဵၵ်းတဵင်ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉၶႃႈၼႃႇ။ ဢၼ်ၼႆႉလွၵ်းလၢႆးႁဵတ်းၶွင် SSPP ၶူဝ်းၶဵဝ်ၶႃႈၼေႃႈ။ ႁဝ်းၶႃႈမႃးယုၵ်ႉတူၺ်းတီႈမိူင်းၶႄႇ ယုၵ်ႉတူဝ်ယၢင်ႇၶႃႈၼေႃႈ။ ယုၵ်ႉတူဝ်ယၢင်ႇတီႈမိူင်းၶႄႇၼႆႉၼႆ မိူဝ်ႈပၢၼ်ၵျၢင်ႉၶႆႉသဵၵ်ႉလႄႈတင်းမဝ်ႇသီႇတုင်းတိုၵ်းၵၼ်ၼၼ်ႉၶႃႈၼႃႇ။ ၵျၢင်ႉၶႆႉသဵၵ်ႉၼႆႉပဵၼ်လူင်ပွင်ၸိုင်ႈၶႃႈ။ ဢုပ်ႉပိူင်ႇမိူင်းၶႄႇ လႆႈ ၶႂ်ႈဝႃႈလႆႈတင်းမူတ်းၶႃႈ လႆႈတင်းမူတ်းၵေႃႈဢမ်ႇဝႃႈၶႃႈၼေႃႈ ၶႂ်ႈဝႃႈမွၵ်ႈ 60%။ ၵျၢင်ႉၶႆႉသဵၵ်ႉၼႆႉပဵၼ်လူင်ပွင်ၸိုင်ႈၶႃႈၼေႃႈ။ ၵူၺ်းၵႃႈ မဝ်ႇသီႇတုင်းၼႆႉသမ်ႉပဵၼ်ၸၢဝ်းၼႃးၶႃႈၼေႃႈ။ ပဵၼ်လုၵ်ႈၸဝ်ႈႁႆႈၸဝ်ႈၼႃးၶႃႈၼေႃႈ။ ၵမ်းၼႆႉ လုၵ်ႈၸဝ်ႈႁႆႈၸဝ်ႈၼႃးၼႆႉ ၶႂ်ႈမႃးၽိုၼ်ႉပႅတ်ႈ ဢႃႇၼႃႇဢမ်းၼၢတ်ႈၶွင်ၵျၢင်ႉၶႆႉသဵၵ်ႉလႄႈ ဢႃႇၼႃႇဢမ်းၼၢတ်ႈၶွင်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၶႄႇၶႃႈၼေႃႈ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ လၢတ်ႈပၼ်ၼမ်ၼမ်ၶႃႈ ပီႈၶမ်းလၢဝ်ၼႆႉ။ ဢေႃႈၶႃႈ ၶႂ်ႈလၢတ်ႈၼမ်ယူႇၶႃႈ။ ၵူၺ်းၵႃႈ ဝၢင်းပွၵ်ႈဝၢင်းလႂ်မႃးၼႆႉ လၢတ်ႈၶၢဝ်ႇဝၢၼ်ႈၵၢၼ်မိူင်းၼမ်ၼမ်ၵေႃႈ ႁမ်ႉသုၵ်ႉသၵ်ႉၸႂ်ၼၼ်ႉၶႃႈၼႃႇ။ ၶႃႈၵေႃႈလႆႈၵိုတ်းယင်ႉလိုဝ်ႈဝႆႉ ႁိုင်ဝႆႉတၢၼ်ႇတၢၼ်ႇၶႃႈၼေႃႈ။ တိုၵ်ႉႁၢဝ်ဢွၵ်ႇမႃးလၢတ်ႈၶိုၼ်းၶမ်ႈၼႆႉ ဢၼ်တီႈမၼ်းၶႂ်ႈလၢတ်ႈတႄႉၵေႃႈ ၶႂ်ႈလၢတ်ႈၼမ်ၼႃႇၶႃႈၼႃႇ။ မီးလၢႆၸိူဝ်ႉလၢႆလွင်ႈယူႇၶႃႈၼေႃႈ။ ႁဝ်းၶႃႈမႃးတူၺ်း ၵျၢင်ႉၶႆႉသဵၵ်ႉၶႃႈၼေႃႈ။ ၵျၢင်ႉၶႆႉသဵၵ်ႉၼႆႉ မိူဝ်ႈၵျႃႇပၢၼ်ႇၶဝ်ႈမိူင်းၶႄႇမႃး မၼ်းၵေႃႈဢမ်ႇလိုပ်ႈတိုၵ်းၵျႃႇပၢၼ်ႇ ပၼ်ၵျႃႇပၢၼ်ႇႁဵတ်းၼိူဝ်ၶႄႇၶဝ် ၵႃႈဝႃႈၵႃႈပဵၼ်ၶႃႈၼေႃႈ။ ဢၼ်ပဵၼ်ၼၢင်းသၢဝ်ၶႄႇၶဝ်ၼႆႉၵေႃႈ သိုၵ်းၵျႃႇပၢၼ်ႇၶဝ် ၵၼ်ႉၸၼ်လူလၢႆႁႅမ်တၢႆ ၽၼ်းပေႃးတၼ်းမူတၼ်းမႃၶႃႈၼႃႇ။ မၼ်းတူၺ်းလႆႈၼႃႇၶႃႈ ၵျၢင်ႉၶႆႉသဵၵ်ႉၼႆႉၶႃႈၼႃႇ။ မဝ်ႇသီႇတုင်းၼႆႉသမ်ႉ ၽွႆႉဢဝ်ၸၢဝ်းၼႃးၶႃႈၼေႃႈ။ ႁဝ်းပဵၼ်လုၵ်ႈၸဝ်ႈႁႆႈၸဝ်ႈၼႃး ႁဝ်းလူဝ်ႇလႆႈဢွၼ်ၵၼ်လုၵ်ႉၽိုၼ်ႉပႅတ်ႈ။ ၽႂ်မႃးတဵၵ်းတဵင်ပေႉၵိၼ်ၵူၼ်းမိူင်းႁဝ်းဢမ်ႇလႆႈ ႁဝ်းလူဝ်ႇလႆႈ ဢၼ်ထႆးၶဝ်ဝႃႈ สาธารณรัฐประชาชนจีน ဢၼ်ၼၼ်ႉၼႃႇ တပ်ႉသိုၵ်းၶွင်ၵူၼ်းမိူင်း ၼႂ်းမိူင်းၶႄႇၼႆၶႃႈဝႃႈၼႃႇ တပ်ႉသိုၵ်းၶႄႇၼႆၶႃႈၼႃႇ။ ၵႂၢမ်းထႆးႁွင်ႉဝႃႈ สาธารณรัฐประชาชนจีน ဢၼ်ဝႃႈၼၼ်ႉၶႃႈၼႃႇ။ ၵွင်တပ်ႉမိူင်းၶႄႇၼႆႉ ပဵၼ်တွၼ်ႈတႃႇၵွင်တပ်ႉၵူၼ်းမိူင်းၶဝ်ၼႆ။ ၵမ်းၼႆႉ ၵူၼ်းမိူင်းၼႆႉ ႁၼ်လီတီႈဝႃႈ မဝ်ႇၸီႇတုင်းၼႆႉ မၼ်းဢဝ်ဢဵၼ်ႁႅင်းႁႅဝ်လိုပ်ႈတိုၵ်းၶိုၼ်းၵျႃႇပၢၼ်ႇၶႃႈ။ ၵမ်းၼႆႉ ၵူၼ်းၼႆႉ ၶဝ်ႈၵႂႃႇၼႂ်းတပ်ႉသိုၵ်းမဝ်ႇၸီႇတုင်းၼႆႉ တင်းၼမ်တင်းလၢႆၶႃႈ။ ၵမ်းၼႆႉ ၵျၢင်ႉၶႆႉသဵၵ်ႉၼႆႉ ပွႆႇတပႄးတၢမ်းၸႂ်မၼ်း ၵႂႃႇၸွပ်ႇတူၺ်း ၵႂႃႇဢုပ်ႇတူၺ်းမဝ်ႇၸီႇတုင်းၼႆႉ ပဵၼ်ႁိုဝ်ပဵၼ်ႁႃ ၸွင်ႇႁဝ်းတေႁူမ်ႈႁွမ်းၸွမ်းၵၼ်လႆႈႁႃႉၼႆ သွင်တပ်ႉၼႆႉ ႁဵတ်းၼႆၼေႃႈ။ ပေႃးပွႆႇၵႂႃႇၵူၼ်းမၼ်း ၵျၢင်ႉၶႆႉသဵၵ်ႉၼႆႉၶႃႈၼႃႇ။ ၵမ်းၼႆႉ ၵူၼ်းမၼ်းၼႆႉ ၵႂႃႇႁၼ်မၢဝ်ႇသီႇတူင်းၼႆႉ ၵိၼ်ယူႇၸွမ်းလုၵ်ႈၼွင်ႉတပႄးမၼ်း ဢမ်ႇဝႆႉၸၼ်ႉထႅၼ်ႈ ၸၼ်ႉထၢၼ်ႈတႅမ်ႇ ၸၼ်ႉထၢၼ်ႈသုင်ႁႂ်ႈၼႆ ၼွၼ်းယူႇၼႂ်းသုမ်ႉၽိူင်းၸွမ်းၵၼ်ၼႆ ၼွၼ်းယူႇၸွမ်းၼႂ်းပႃႇသိုၵ်းပႃႇသိူဝ်ၸွမ်းၵၼ်ၼႆ ႁႂ်ႈၼႆ ဢၼ်ၼႆႉ ၵူၼ်းမိူင်းၶဝ်ၵေႃႈ ႁၼ်လီၵမ်ႉထႅမ်ၶႃႈၼေႃႈ။ ဢၼ်တီႈၶဝ်မႃးယႃႉသႃႇသၼႃႇၼၼ်ႉ ႁဵတ်းသင်လႄႈ ယႃႉသႃႇသၼႃႇလႃႇၼႆ ဢၢႆႈၵွၼ်းၶိူဝ်းဝႃႈ မိူင်းလၢႆးၶႃႈ ပဵၼ်မိူင်းၼႃႈတီႈဝႃႉၼႆၼၼ်ႉ ပီႈၶမ်းလၢဝ် တွပ်ႇပၼ်ၽွင်ႈၶႃႈ။ ဢေႃႈၶႃႈ ဢၼ်ဢၢႆႈၵွၼ်းၶိူဝ်းၼႆႉၶႃႈၼေႃႈ ၶႃႈတေလၢတ်ႈၼႄဢိတ်းၼိုင်ႈၶႃႈၼေႃႈ။ ဢၢႆႈၵွၼ်းၶိူဝ်း မၼ်းပွမ်ႁဵတ်းသိုၵ်းၶူဝ်းၶဵဝ်ၵူၺ်းၶႃႈၼေႃႈ၊ မၼ်းၸႂ်ႈၼႂ်းသိုၵ်းၶူဝ်းၶဵဝ်တႄႉတႄႉၶႃႈ။ ယဝ်ႉၵေႃႈ မိူဝ်ႈပီၵၢႆပီဢွၼ်ၼႆႉ မၼ်းပွမ်ႁဵတ်းသိုၵ်းၶူဝ်းလၢႆး RCSS မၼ်းဝႃႈမၼ်းပဵၼ်ၶူးၽိုၵ်းသွၼ်တီႈၵွင်းမုင်ႈမိူင်းၼႆၶႃႈၼေႃႈ။ ၵမ်းၼႆႉ ၸၢႆးပွႆးၵႅဝ်ႈၶဝ်ၵေႃႈ တိတ်းတေႃႇၵႂႃႇတၢင်းၵွင်းမုင်ႈမိူင်းဝႃႈ ၵူၼ်းၵေႃႉၼႆႉဝႃႈပဵၼ် ၼႂ်းၸုမ်းသူၵွင်းမုင်ႈမိူင်း ပဵၼ်ၶူဝ်းလၢႆးၼႆ ၸွင်ႇၸႂ်ႈႁႃႉ မႃးလၢတ်ႈၵူၼ်းမိူင်းဝႃႈ မဵဝ်းၼိုင်ႈမဵဝ်းသွင်ၼႆ။ တၢင်းၵွင်းမုင်ႈမိူင်းဝႃႈ ၵူၼ်းၵေႃႉၼႆႉ ႁဝ်းဢမ်ႇယၢမ်ႈႁၼ် မၼ်းၸႂ်ႈၵူၼ်းၼႂ်းႁဝ်း မၼ်းပဵၼ်ၵူၼ်းၽၢမ်းပွမ်ႁဵတ်းပဵၼ် RCSS ၵူၺ်းၼႆၶႃႈၼေႃႈ။ မၼ်းၶႂ်ႈမႃးလွၵ်ႇသရေႇ ဢၵျေးၶွင် RCSS ၼႆ တၢင်း RCSS ၶဝ်လၢတ်ႈလူင်းမႃးတၢင်းၸၢႆးပွႆးၵႅဝ်ႈၶဝ်ၸိူင်ႉၼၼ်ၶႃႈၼေႃႈ။ ၸၢႆးပွႆးၵႅဝ်ႈၵေႃႈ လႃႇသၵ်းပၼ်မၼ်းၶႃႈၼေႃႈ။ ၸၢႆးၵွၼ်းၶိူဝ်း ဢၢႆႈသွင်လိၼ်ႉၶႃႈၼေႃႈ။ ဢၢႆႈၵွၼ်းၶိူဝ်း ဢၢႆႈသွင်လိၼ်ႉၶႃႈၼေႃႈ။ ဢၢႆႈၼူၵ်ႉသွင်ႁူဝ်ၵေႃႈၶႃႈ ဢၢႆႈၼႆႉၵၼ်ၼႃႇ။ ပေႃးမၼ်းလၢတ်ႈတႄႉ သဵင်မၼ်းၵေႃႈ မၼ်းမေႃႁဵတ်းၼႃႇၶႃႈၼေႃႈ။ သဵင်ဢူၼ်ႈသဵင်ဢွၼ်ႇၶႃႈၼႃႇ။ ယဝ်ႉၵေႃႈ မိူဝ်ႈယၢင်ႇၵေႃႈ မိူဝ်ႈဢၢႆႈတႆးဢွၼ်ႇ ဢၢႆႈႁူဝ်ၶေႃမိူင်းႁၢမ်း ယူႇမိူင်းထႆး ၵႆႉလၢႆႉသူတ်ႉ မၼ်းၵေႃႈယၢမ်ႈထူဝ်းၶဝ်ႈမႃးယူႇၶႃႈၼေႃႈ။ မၼ်းဝႃႈ ၸဝ်ႈပၢင်ၾႃႉၼႆႉ ႁီဢွၼ်ႇႁီဢိတ်းၼႆႉ ၵျိူၵ်ႈၼႃႇၼႃႇ။ မၼ်းမၵ်ႉၼႃႇ ႁီဢွၼ်ႇႁီဢိတ်းၼႆႉ မၼ်းၵေႃႈသႄႉၼႄးၸဝ်ႈပၢင်ၾႃႉၼၼ်ႉၵွၼ်ႇၶႃႈၼႃႇ။ ၵမ်းၼႆႉ ႁဝ်းၶႃႈၶဝ်ႈၵႂႃႇတူၺ်းၼႂ်းတိၵ်ႉတွၵ်ႉၶွင်မၼ်းၼႆ မၼ်းႁဵတ်းတမ်ႇၼူတ်ႇပွမ်ၶႃႈ ပီႈၼွင်ႉၶဝ်။ ႁဵတ်းတမ်ႇၼူတ်ႇပွမ်ၼႃႇ ႁိုဝ်ၼႆ ဢၼ်မၼ်းႁၢမ်ႈသမ်ႉၶႅၼ်လၢႆးဝႆႉ ဢမ်ႇၸႂ်ႈၶႃႈၼႃႇ။ တႆးႁဝ်းၼႆႉ ထုင်းၸၢမ်ၵႆႉသမ်ႉၶႅၼ်လၢႆးၼႆ ႁဝ်းၵေႃႈ မၼ်းႁၢမ်ႈပိၼ်ႈၶႅၼ်သိူဝ်ႈမၼ်းၶိုၼ်ႈႁေၼႆၵေႃႈ ႁၢမ်ႈသႂ်ႇၶူဝ်းတမ်ႇၼူတ်ႇႁေ ႁၢမ်ႈယိပ်းဝေႃးတမ်ႇၼူတ်ႇဢွင်ႇႁေၶႃႈၼႃႇ။ မၼ်းၽၢၼ်ႇပုင်ႇၽၢၼ်ႇပၢတ်ႈမၼ်းၼႃႇ။ ၵူၼ်းမဵဝ်းၼႆႉ မၼ်းၸၢင်ႈၵႂႃႇႁဵတ်းတမ်ႇၼူတ်ႇပွမ် လွၵ်ႇလႅၼ်ၵိၼ်ငိုၼ်းပိူၼ်ႈ။ မၢၼ်ႈ ထႆးၶဝ်ၺွပ်းၵႂႃႇတီႈမႄႈသွတ်ႇၼႆႉ ပဵၼ်လၢႆၵေႃႉၶႃႈၼႃႇ၊ ႁူၵ်းၸဵတ်းၵေႃႉၶႃႈ။ ဢၼ်မၢၼ်ႈၶဝ်ႁဵတ်းၵိၼ်တမ်ႇၼူတ်ႇပွမ် ယဝ်ႉၵေႃႈ ၶိုၼ်းလွၵ်ႇလႅၼ်ၵိၼ် ၵူၼ်းမၢၼ်ႈၶဝ်ၶိုၼ်းၼၼ်ႉၶႃႈၼႃႇ။ ဢၢႆႈၵွၼ်းၶိူဝ်းၼႆႉၵေႃႈ မၼ်းၵႂႃႇလၢႆးၼၼ်ႉၵူၺ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ မၼ်းဢမ်ႇႁူႉလွင်ႈပွင်ႇပိုင်ႈသင် မၼ်းမႃးဝႃႈၽၢမ်းပဵၼ်ၵူၺ်းၶႃႈ။ ၵမ်းၼႆႉ တီႈဝၢၼ်ႈၶႃႈယူႇၼႆႉ မီးၶႃႈ ၵူၼ်းလၢႆးၶႃႈၶႃႈၼေႃႈ ဢၼ်တီႈပိူၼ်ႈႁူႉဝႃႈ ဢၼ်ဝၢၼ်ႈသၢင်းမီးၵႃႈလႂ် ပၢင်ၽူၼ်းမီးၵႃႈလႂ်ၼႆၶႃႈၼေႃႈ။ ယဝ်ႉၵေႃႈ ဝၢၼ်ႈမၢၵ်ႇလၢင်းမီးၵႃႈလႂ်ၼႆ ပိူၼ်ႈႁူႉႁၼ်မူတ်းၶႃႈ ဢၼ်တီႈဝၢၼ်ႈၶႃႈယူႇၼႆႉၶႃႈၼေႃႈ။ ပီႈၼွင်ႉလၢႆးၶႃႈမီးပဵၼ်ႁူႉလၢႆႁိူၼ်း။ ဢၼ်တီႈမၼ်းမႃးလၢတ်ႈယူႇၼၼ်ႉဝႃႈ တပ်ႉပၢင်ၽူၼ်းဝႃႈ ႁဝ်းဝႃႈၵႂႃႇမီးဝၢၼ်ႈသၢင်းဝႃႈၼႆ ဢၼ်ၶႂ်ႈၶူဝ်ၼႃႇၼႆ မၼ်းဢၼ်ၼႆႉၶႃႈၼႃႇ။ ဢၼ်တီႈမၼ်းမႃးလၢတ်ႈယူႇၼၼ်ႉၼႃႇ ဢၼ်တီႈၸၢႆးၼၼ်ႉ ဢဝ်ၵႂႃႇလူင်းၾဵတ်ႉပုၵ်ႉၼၼ်ႉၶႃႈၼႃႇ ဢၼ်လူထႅဝ်ၵႂႃႇလူင်းၾဵတ်ႉပုၵ်ႉၼၼ်ႉၼႃႇ ၸၢႆးဢီႈသင်ၶႃႈၵေႃႈ သိူဝ်ဢွၼ်ႇႁၵ်ႉၶိူဝ်းၼၼ်ႉၶႃႈၼႃႇ။ ၵမ်းၼႆႉ ပီႈၼွင်ႉတီႈတႆးၼႂ်းဝၢၼ်ႈႁဝ်းၼႆႉ ဢၼ်တီႈပိူၼ်ႈယူႇလၢႆးၶႃႈၼၼ်ႉ ပိူၼ်ႈယူႇတၢင်းလၢႆးၶႃႈၽူၺ်းႁႆးၼၼ်ႉ ပိူၼ်ႈလၢတ်ႈၶႃႈဝႃႈ ၸၢႆးၶမ်းလၢဝ်ၼႆႉ ဢၢႆႈၼႆႉမၼ်းပွမ်ႁဵတ်းၵူၺ်းၼႆဝႃႈ။ ၵမ်းဝႃႈ တပ်ႉပၢင်ၽူၼ်း ႁဝ်းဝႃႈၵႂႃႇမီးတၢင်းဝၢၼ်ႈသၢင်းဝူဝ်းလူင်ဝႃႈ ဢီႈသင်ဝႃႈၼႆ မၼ်းၸႂ်ႈၼႃႇ မၼ်းၵႆၵၼ်ၼႃႇ ၵႆၵၼ်တႄႉၵႆၵၼ်ဝႃႈၼႆဝႃႈ ႁဝ်းဝႃႈၼေႃႈ မၼ်းၸႂ်ႈႁင်ၼႆဝႃႈ။ ဢၼ်မၼ်းဝႃႈ ယၢင်ႇၵေႃႈ ၵွင်တပ်ႉပီႈၼွင်ႉဝႃႉၶဝ် မၼ်းပဵၼ်ၼႃႈတီႈပီႈၼွင်ႉဝႃႉၶဝ်ၼၼ်ႉ ဝၢၼ်ႈပၢင်ၽူၼ်းၸိူဝ်းၼႆႉၼႃႇႁႃႉ ဝႃႈၼႆ။ ၶႃႈတေၶႆႈၼႄ မၼ်းဢမ်ႇပႆႇႁူႉလွင်ႈမၼ်းထႅင်ႈၵွၼ်ႇ။ ဢၼ်ပီႈၼွင်ႉဝႃႉၶဝ်လူင်းမႃးပွတ်းၸၢၼ်းၼႆႉၶႃႈၼႃႇ မၼ်းဢမ်ႇပႆႇၵိူတ်ႇၶႃႈယဝ်ႉၶႃႈ ထၢင်ႇဢၢႆႈလိၼ်ႉသွင်ငၢမ်ၼႆႉၶႃႈၼႃႇ ဢၢႆႈၼူၵ်ႉသွင်ႁူဝ် ဢၢႆႈၵွၼ်းၶိူဝ်းၼႆႉၼေႃႈ။ ပေႃးၵႂႃႇၸႅင်ႈတမ်းရူတ်ႇၼႆႉ ၸႅင်ႈလႆႈၶႃႈ၊ ၵႂႃႇၸႅင်ႈတမ်းရူတ်ႇဝႃႈ မၼ်းၸႂ်ႈၸဝ်ႈၼႃႈတီႈတမ်းရူတ်ႇႁေ မၼ်းပွမ်ႁဵတ်းတမ်းရူတ်ႇၶႃႈၼႃႇ။ ဢၼ်တီႈမၼ်းၶီႇၶိူင်ႈမိၼ်ၼၼ်ႉ မၼ်းၸႂ်ႈဝႃႈၶိူင်ႈမိၼ်တူဝ်တႄႉမၼ်း၊ မၼ်းပဵၼ်ၶိူင်ႈမိၼ်တၢႆၶႃႈ။ ပိူၼ်ႈၵႂႃႇသိုဝ်ႉမႃးႁေၵေႃႈ မႃးတင်ႈဝႆႉၸွမ်းသီႇယႅၵ်ႈၸိူဝ်းၼႆႉၼႄႇ တီႈပိူၼ်ႈပဵၼ်လၢၼ်ႉၵႃႇၾေးၼႄႇ ၼႆပိူၼ်ႈသူဝ်းႁေၵေႃႈ ပိူၼ်ႈဢဝ်ၶိူင်ႈမိၼ်ၼၼ်ႉ ႁဵတ်းတီႈဢႅဝ်ႇတီႈလဵၼ်ႈၼၼ်ႉၶႃႈၼႆႉၼႃႇ။ မိူဝ်ႈလဵဝ်ၼႆႉ တီႈၵဵင်းမႆႇၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈတေလႆႈႁၼ်ယူႇသွင်တီႈၶႃႈၼေႃႈ။ တီႈၼိုင်ႈၼႆႉ မႄႈတႅင်ၶႃႈ၊ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်သီႇယႅၵ်ႈပၢႆးၼႆၶႃႈၼေႃႈ၊ မၼ်းမီးၶိူင်ႈမိၼ်ၶႃႈ။ မိူဝ်ႈပူၼ်ႉမႃး 3 ပီၼႆႉ ပေႃႈလဵင်ႉလူင်တၢင်းရယွင်းပုၼ်ႉၶႃႈၼေႃႈ၊ ပိူၼ်ႈပဵၼ်ၽၵ်ႉၵၢၼ်မိူင်းၽၵ်ႉၼိုင်ႈၶႃႈ၊ ပိူၼ်ႈရူၺ်းၼႃႇၶႃႈၼေႃႈ၊ ရီႇသွတ်ႉပိူၼ်ႈမီးပဵၼ်သီႇတီႈ။ ယဝ်ႉၵေႃႈ တီႈတၢင်းၶျူၼ်းပူႇရီႇၵေႃႈမီး၊ ရယွင်းၵေႃႈမီး၊ ယဝ်ႉၵေႃႈ တီႈပၢႆးၵေႃႈမီး၊ မႄႈတႅင်ၵေႃႈမီးၶႃႈၼေႃႈ၊ ပိူၼ်ႈမီးသီႇတီႈၵမ်းလဵဝ်ၶႃႈ၊ ပိူၼ်ႈရူၺ်း။ ယဝ်ႉၵေႃႈ ၶိူင်ႈမိၼ်ဢၼ်ၼႆႉ ပိူၼ်ႈၵႂႃႇသိုဝ်ႉမႃးတႃႇ 100 လၢၼ်ႉငိုၼ်းထႆးၶႃႈၼေႃႈ၊ 100 လၢၼ်ႉဝၢတ်ႇၶႃႈ။ ၶိူင်ႈမိၼ်တီႈဢၼ်မၼ်းဢမ်ႇၸႂ်ႉလႆႈယဝ်ႉၶႃႈၼေႃႈ၊ မၼ်းသိူမ်ႇသၽၢပ်ႈယဝ်ႉၼႆ ၶိူင်ႈမိၼ်တီႈဢမ်ႇၸႂ်ႉလႆႈယဝ်ႉ ပိူၼ်ႈၵႂႃႇသိုဝ်ႉမႃး 100 လၢၼ်ႉၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၶိုၼ်းဢဝ်မႃး ယဝ်ႉၵေႃႈ မႃးႁဵတ်းတႄႉတႄႉဝႃႈဝႃႈၶႃႈ။ ပိူၼ်ႈမႃးၼႆႉ ဢမ်ႇၸႂ်ႈဝႃႈ ဢဝ်တင်းလမ်းမႃးၶႃႈၼႃႇ၊ ပိူၼ်ႈတၢင်ႇမႃးၵမ်းပွတ်းၵမ်းပွတ်း ယဝ်ႉပိူၼ်ႈမႃး ပိူၼ်ႈၶိုၼ်းမႃးမႄးပၵွပ်ႇႁေ ဢၼ်ၼႂ်းမၼ်းၸိူဝ်းၼၼ်ႉၵေႃႈ ပိူၼ်ႈဢဝ်ဢွၵ်ႇႁေ ပိူၼ်ႈၶိုၼ်းမႄးႁဵတ်း ၶႅမ်ႉၶႅမ်ႉလႅပ်ႈလႅပ်ႈႁေ ပိူၼ်ႈဢဝ်တူဝ်ႉၶဝ်ႈၵႂႃႇဝႆႉၼႂ်းႁေၶႃႈၼေႃႈ။ ၵႃႈၶဝ်ႈမၼ်း 100 100 ၶႃႈ၊ ပေႃးၶႂ်ႈၵိၼ်ၵႃႇၾႄးၼႂ်းမၼ်းၼၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈၶိုၼ်းမႃးမႄးႁဵတ်းတႃးသီႁေ ၶႅမ်ႉၶႅမ်ႉလႅပ်ႈလႅပ်ႈႁေ ၸွမ်းႁိမ်းႁွမ်းၼႆႉၵေႃႈ ပိူၼ်ႈတေႁဵတ်းပဵၼ်ႁွင်ႈပဵၼ်ႁွင်ႈ ႁႂ်ႈပိူၼ်ႈမႃးၸဝ်ႈႁေ ပိုတ်ႇလၢၼ်ႉၵႃႇၾႄးၼႆႉ ပိုတ်ႇလၢၼ်ႉၵူၺ်ႇတဵဝ်ႇၼႆႉ လၢၼ်ႉၵူႈမဵဝ်းမဵဝ်းၼၼ်ႉၶႃႈၼႃႇ။ 1 လိူၼ် 6,000 6,000 ဢႃႇ တီႈမႄႈတႅင်ၼႆႉ ၶဝ်ပိုတ်ႇၸိူင်ႉၼၼ်ၶႃႈၼႃႇ။ ၶိူင်ႈမိၼ်ဢၼ်ၼၼ်ႉၼႆႉ ႁဝ်းၶႃႈလႆႈၵႂႃႇၶိုၼ်ႈလဵၼ်ႈၶႃႈ။ ၵမ်းၼႆႉ မိူဝ်ႈလဵဝ်ၼႆႉ တၢင်းၵၢတ်ႇလူမ်းၶျူၵ်ႉၼႆႉၵေႃႈ ပိူၼ်ႈႁဵတ်းထႅင်ႈဢၼ်ၼေႃႈၶႃႈၼႃႇ။ ၼႆႉၵေႃႈ တိုၵ်ႉႁႃႁဵတ်းယူႇတိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ တီႈဢၢႆႈၵွၼ်းၶိူဝ်းၵႂႃႇၶိုၼ်ႈၼႆႉ မၼ်းပဵၼ်ၶိူင်ႈမိၼ်ပွမ်ႁေ တီႈတီႈၶႃႈ၊ တီႈမႄႈတႅင်ၼႆႉ ဢမ်ႇၸႂ်ႈၶႃႈၼေႃႈ။ တီႈမႄႈတႅင်ၼႆႉ ၶႃႈႁူႉၸၵ်းယူႇၶႃႈ။ မၼ်းပဵၼ်ၶိူင်ႈမိၼ်ပွမ်ႁေ တီႈတီႈၶႃႈ။ မၼ်းႁဵတ်းၵဵင်ႈႁဵတ်းတမ်ႇၼူတ်ႇ ႁႂ်ႈၶိုၼ်ႈၵႂႃႇၼိူဝ်ၶိူင်ႈမိၼ် ႁႂ်ႈၵႂႃႇထၢႆႇဢဝ်ၼၼ်ႉၶႃႈၼႃႇ။ ႁဝ်းၶႃႈမႃးတူၺ်းၶႅၼ်မၼ်းၼမ် ၶႅၼ်လၢႆးၶႃႈ ဢဝ်လူင်းၵႂႃႇဝႃႈ ႁိူဝ်ႉ မီးတမ်ႇၼူတ်ႇၶႅၼ်လၢႆးဢွင်ႈႁေလႃႇ ပီႈၶမ်းလၢဝ်ၼႆ မီးၵူၼ်းလၢတ်ႈမႃးၸိူင်ႉၼႆၶႃႈၼေႃႈ။ မၼ်းပွမ်ၶႃႈ ပီႈၼွင်ႉၶဝ်။ မၼ်းယူႇမိူင်းထႆးၵူၺ်း ဢၢႆႈၼႆႉၶႃႈၼႃႇ။ မၼ်းဝႃႈ ၶႃႈယူႇၶုမ်ႇပၢင်ဢိူဝ်ႈ ယူႇၵေးသီးဢိူဝ်ႈ ၼွင်ႉဢမ်ႇႁူႉႁႃႉ၊ ၶႃႈၼႆႉ ၶႃႈယူႇၶုမ်ႇပၢင်ဢိူဝ်ႈ ဢၼ်ဝႃႈၼၼ်ႉၼႃႇ။ မၼ်းႁဵတ်းလႄႈ ၶႃႈၸပ်းပရဵၼ်းမၼ်းလႆႈၶႃႈလႃႇ။ ဢၼ်တီႈမၼ်းလၢတ်ႈၼႆႉ ဝႃႈမၼ်းယူႇမိူင်းထႆး ၶႃႈထွမ်ႇတူၺ်းၶႃႈၼေႃႈ။ မၼ်းတေလၢတ်ႈၵႂၢမ်းတႆး ၽႃၵႂၢမ်းထႆးတိၵ်းတိၵ်းၶႃႈ။ ၵူၼ်းတီႈမႃးယူႇမိူင်းထႆးႁိုင်ၼႆႉၶႃႈၼႃႇ မၼ်းတေဢမ်ႇလၢတ်ႈၵႂၢမ်းတႆးလႆႈမူတ်းမူတ်းၶႃႈၼႃႇ။ မၼ်းတေလၢတ်ႈၵႂၢမ်းတႆးႁေ ၵႂၢမ်းထႆးႁေ ၵႂၢမ်းတႆးႁေ ၵႂၢမ်းထႆး ၽႃၽႃၵၼ်ၵႂႃႇ ႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉၶႃႈၼႆႉ ပေႃးၶႃႈဢမ်ႇဝႆႉသတိလီလီၼႆ ၶႃႈၵေႃႈတေလၢတ်ႈၽႃၵႂၢမ်းထႆးၸွမ်းၶႃႈၼေႃႈ။ ဝၢင်းပွၵ်ႈၼႆႉ ၶႃႈၵေႃႈလႆႈဝႆႉသတိ ၵွပ်ႈပိူဝ်ႈဝႃႈ ၵူႈဝၼ်းဝၼ်းၼႆႉ ႁဝ်းၵေႃႈလၢတ်ႈၵႂၢမ်းထႆးတေႃႇၵၼ်ၼႆ လၢတ်ႈၵႂၢမ်းတႆးတေႃႇၵၼ်ၼႆ ႁဵတ်းၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ တႆးႁဝ်းတၢင်းမိူင်းမၢၼ်ႈပုၼ်ႉၵေႃႈ မိူၼ်ၼၼ်ၶႃႈ။ ဢဝ်ထီးမႃးပၼ်ၵဝ်လူးၼႃႇ ပီႈၼွင်ႉတၢင်းမိူင်းပွၼ်ႁဝ်းၼႆႉ ၸွင်ႇၼႆႉ ၶဝ်ဢမ်ႇႁွင်ႉဝႃႈထီးၼႆ လၢႆလၢႆၶႃႈၼႃႇ။ ပေႃးႁိူဝ်းမိၼ်ၼႆႉ ႁဝ်းဢမ်ႇႁွင်ႉႁိူဝ်းမိၼ်ၶႃႈ ႁဝ်းႁွင်ႉလေႇယိၼ်းပျၼ်ႇၼႆၶႃႈၼေႃႈ။ ၵႃးၼႆႉ ႁဝ်းယိူင်ႈၸွမ်းမၢၼ်ႈၼႆၶႃႈၼႃႇ။ သၢႆႇၵႄႇၼႆႉၵေႃႈ ပဵၼ်ၵႂၢမ်းမၢၼ်ႈၼႆၶႃႈၼႃႇ။ သၢႆႇၵႄႇဝႃႈ ၵႃးဝႃႈ ဢီႈသင်ဝႃႈၼႆ ႁဝ်းၵေႃႈယိူင်ႈၸွမ်းမၢၼ်ႈၼႃႇ။ သပဵင်းၼႆႉ ၸိူင်ႉၼႆၶႃႈၼေႃႈ၊ ၵႂၢမ်းမၢၼ်ႈႁွင်ႉဝႃႈ ၸႅတ်ႉပီးၼႆၶႃႈၼႃႇ။ မၼ်းယူႇၸွမ်းသင်ၵေႃႈ မၼ်းၵေႃႈၶႂ်ႈ မိူၼ်ၸိူင်ႉဝႃႈ ၽႃၵႂႃႇၸွမ်းဢၼ်ၼၼ်ႉ။ ဢၢႆႈလိၼ်ႉသွင်ငၢမ်ႈ ဢၢႆႈၵွၼ်းၶိူဝ်းၼႆႉၶႃႈၼေႃႈ၊ ဢၢႆႈၼူၵ်ႉသွင်ႁူဝ်ၼႆႉၵေႃႈ မၼ်းၵေႃႈယူႇမိူင်းထႆးၶႃႈ။ မၼ်းဢမ်ႇၸႂ်ႈဝႃႈ မၼ်းယူႇဝၢၼ်ႈႁႆးၶုမ်ႇပၢင်ၶႃႈၼႃႇ။ ၶႃႈၼႆႉ ၶႃႈယူႇဝၢၼ်ႈႁႆးၶုမ်ႇပၢင်ဢိူဝ်ႈ၊ ႁဵတ်းသိုၵ်းမႃး 35 ပီယဝ်ႉဢိူဝ်ႈ ၼႆ ၶႃႈၶႂ်ႈၶူဝ်။ ပေႃးဝႃႈမၼ်းႁဵတ်းသိုၵ်းမႃး 35 ပီ မၼ်းလႆႈမႃးမိူင်းထႆးၶႃႈလႃႇ ပီႈၼွင်ႉၶဝ်။ ပေႃးဝႃႈမၼ်းမႃးမိူင်းထႆး တႃႇတေဝႃႈမၼ်းတေလၢတ်ႈၵႂၢမ်းထႆးၵႂၢမ်းတႆးၽႃၵၼ် မၼ်းဢမ်ႇမီးၶႃႈ။ ၼႆၶႃႈၼႃႇ ဢၢႆႈလိၼ်ႉသွင်ငၢမ်ႈၶႃႈ ၶႃႈၽၢၵ်ႇဝႆႉပၼ်ႁေ ႁဵတ်းႁိုဝ်လႄႈ ပီႈၼွင်ႉဝႃႉၶဝ်မႃးတႃႇၽႅဝ်တၢင်းပၢင်ႇၽူၼ်း လၢႆးၶႃႈမိူင်းၵိုင် ထိုင်မႃးပၢင်လူင်ၼႆလႃႇၼႆ ပေႃးဝႃႈၸဝ်ႈသိူဝ်ထႅၼ်ႈၶဝ်ၵႂႃႇပၢင်းမႃးၶႃႈ ပိူၼ်ႈႁဵတ်းသင်သမ်ႉၶႂ်ႈႁဵတ်းၼၼ်ႉၶႃႈ။ မဵဝ်းပႅတ်ႈလၢႆမဵဝ်းၵႅၵ်ႉၶႃႈၼႃႇ။ မဵဝ်းပႅတ်ႈလၢႆမဵဝ်းၵႅၵ်ႉ ႁိုဝ်လႄႈဝႃႈၼၼ်ၼႃႇၼႆ ၸဝ်ႈၼွႆႉသေႃးယၼ်ႇတႃႉၼႆႉ တင်ႈၶိုၼ်ႈမႃးယဝ်ႉၶႃႈ။ မိူဝ်ႈၵၢင်ဝၼ်းၵေႃႈ ၶႃႈၵႂႃႇလၢတ်ႈၼႄၶဝ်ၼႂ်းတိၵ်ႉတွၵ်ႉၼႃႇၼေႃႈ၊ ႁႂ်ႈၶႃႈၵႂႃႇတွပ်ႇပၼ် ႁႂ်ႈမၼ်းမႅၼ်ႈၸႂ်ၶဝ်ဝႃႈ။ ပေႃးဝႃႈတိၵ်ႉတွၵ်ႉၸပ်းၽၢၵ်ႇၶဝ်ၼၼ်ႉ မၼ်း ႁဝ်းၼႆႉ ႁဝ်းပဵၼ်ၸႂ် RCSS ၶႃႈၼေႃႈ၊ ႁဝ်းၸပ်းၽၢၵ်ႇတၢင်းၶူဝ်းလၢႆး ၶဝ်ၸပ်းၽၢၵ်ႇတၢင်းၶူဝ်းၶဵဝ်။ ပေႃးႁဝ်းၵႂႃႇတွပ်ႇပၼ်ၶဝ်ၼႆ မၼ်းမႅၼ်ႈၸႂ်ၶဝ်ၶႃႈ။ ပေႃးႁႂ်ႈမၼ်းမႅၼ်ႈၸႂ်ၶဝ်ၼႆ တွင်ႈဢၢႆႈႁူဝ်ၶေႃမိူင်းႁႃး မႃးတွပ်ႇပၼ်ၶဝ် ၶဝ်ၵေႃႈမႅၼ်ႈၸႂ်ၶဝ်ၶႃႈၼႃႇ။ တိၵ်ႉတွၵ်ႉၸပ်းၽၢၵ်ႇ သိူဝ်ၸိုၼ်ႈလၢႆးၶဝ်ၼၼ်ႉၶႃႈၼႃႇ။ မီးဢၢႆႈထဝ်ႈၵေႃႉ မၼ်းထၢမ်ၶႃႈမႃး မဵဝ်းမဵဝ်း ပေႃးၶႃႈတွပ်ႇၵႂႃႇ ဢၼ်မၢၼ်ႇမၼ်း မၼ်းႁၢမ်ႈဝႃႈ မၼ်းၸႂ်ႈၼႆ၊ သြႃႇႁဝ်းတွပ်ႇၼႆ မၼ်းၸႂ်ႈလူင်ၼႆ။ ပေႃးၶႂ်ႈႁႂ်ႈမၼ်းၸႂ်ႈ မၼ်းမၢၼ်ႇမႅၼ်ႈၸွမ်းႁဝ်းၼႃႇ ႁဝ်းဝူၼ်ႉၼၼ်ႉၶႃႈၼႃႇ၊ မၼ်းတွင်ႈပဵၼ်ဢၢႆႈႁူဝ်ၶေႃမိူင်းႁႃး မႃးတွပ်ႇပၼ်ၶဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၼႆႉပဵၼ်ၸႂ်ၸဝ်ႈယွတ်ႈသိုၵ်းဢႃႉ၊ ပဵၼ်ၸႂ်ၶူဝ်းလၢႆး RCSS ၶႃႈၼႃႇ။ ၶႃႈၸပ်းၽၢၵ်ႇၼႆၶႃႈ ၶႃႈယွမ်းႁပ်ႉတူဝ်ၶႃႈၶႃႈၼေႃႈ။ ႁိုဝ်လႄႈဝႃႈ ၶႃႈၸပ်းၽၢၵ်ႇၶႃႈလႃႇၼႆ ၶႃႈယွမ်းႁပ်ႉ RCSS လႃႇၼႆ ၶႃႈၼႆႉ ဢမ်ႇၸႂ်ႈဝႃႈ လပ်းႁူလပ်းတႃႁဝ်း ဢၼ်ၶဝ်လၢတ်ႈယူႇၼႂ်းတိၵ်ႉတွၵ်ႉၼၼ်ႉၶႃႈၼႃႇ။ ၶဝ်လၢတ်ႈၼႂ်းတိၵ်ႉတွၵ်ႉဝႃႈႁိုဝ် ၶဝ်လၢတ်ႈဝႃႈ ဢၼ်တႃမွတ်ႇႁၵ်ႉၸၢတ်ႈၼႆဝႃႇ။ ၵူၼ်းၸိူဝ်းၼႆႉ ၵူၼ်းၸပ်းၽၢၵ်ႇ ၵူၼ်းတႃမွတ်ႇႁၵ်ႉၸၢတ်ႈတူင်ၼႆ။ ၶႃႈၼႆႉ ၶႃႈဢမ်ႇၸႂ်ႈဝႃႈ တႃမွတ်ႇႁၵ်ႉ ႁၵ်ႉၸၢတ်ႈၶႃႈၼႃႇ ၶႃႈတူၺ်းၶႃႈ ၶႃႈတူၺ်းပေႃႇရႃႇၸီႇၶွင်ၶဝ် သွင်တပ်ႉသိုၵ်းၼႆႉ မၼ်းပဵၼ်ႁိုဝ်ဢေႈ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ဢေႈ ၼႆၶႃႈၼေႃႈ။ သွင်တပ်ႉသိုၵ်းၼႆႉ ၼႆႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ တၢင်းၶူဝ်းလၢႆးၶႃႈၼေႃႈ။ ၶူဝ်းလၢႆးၼႆႉ ယႃႈမဝ်းၵမ်ၶဝ်ၵေႃႈ ဢမ်ႇၵႃႉဢမ်ႇၶၢႆ ၶဝ်ၵေႃႈဢမ်ႇႁဵတ်းၶႃႈၼႃႇ။ ယဝ်ႉၵေႃႈ ၶူဝ်းလၢႆးၼႆႉ ဢမ်ႇၸႂ်ႈဝႃႈ ၵႂႃႇႁွင်ႉဢဝ် တၢင်ႇမူႇတၢင်ႇၸုမ်း တၢင်ႇၸိူဝ်ႉတၢင်ႇၶိူဝ်း မႃးႁႅမ်ၵိၼ်ပေႉ ၵိၼ်လူလၢႆ ႁႅမ်တၢႆၵူၼ်းမိူင်းတႆးႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၼႆႉ ႁဝ်းႁၼ်ယူႇတႂ်ႈၼႃႈတႂ်ႈတႃ ၵႂႃႇႁွင်ႉမႃး မႃးသႂ်ႇၶူဝ်းၸဝ်ႈၵဝ်ႇႁေၶႃႈၼေႃႈ။ ပဵၼ်တပ်ႉသိုၵ်းၶူဝ်းၶဵဝ်ႁဝ်း လၢတ်ႈၵႂၢမ်းတႆးၸမ်ႉလႆႈၶႃႈၼႃႇ လမ်ၽိုတ်ႉႁိုတ်ႉ လမ်ၽႃႇႁႃႉ ဢဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ယၢင်ႈၽႆးဝႃႈ ၵမ်းဝႃႈၵႂႃႇယိုဝ်းလုင်းႁဵင်သႅင်ႁၢၼ်တၢႆဝႃႈ ၵမ်းဝႃႈၵႂႃႇယိုဝ်းဝုၼ်ၸဝ်ႈၵျွင်းယွတ်ႈၵျွၵ်ႉမႄးတၢႆဝႃႈ ႁဵတ်းၼႆ။ ပေႃးမိူၼ်ၸိူင်ႉၼင်ႇ သိုၵ်းတဢၢင်း TNLA ၶဝ်မႃးယိုဝ်းၵူၼ်းၶဝ်တၢႆ ဢမ်ႇႁတ်းတွပ်ႇသင်၊ သိုၵ်းၵူဝ်းၵၢင်ႉမႃးႁႅမ်ၶဝ်တၢႆ ဢမ်ႇႁတ်းတွပ်ႇသင်။ ပေႃးပဵၼ်ၶူဝ်းလၢႆးတႄႉ ဢၢႆႈလၢႆးဢိူဝ်ႈ လူဝ်ႇလိုပ်ႈပႅတ်ႈဢိူဝ်ႈ လူဝ်ႇႁေႃႈပႅတ်ႈဢိူဝ်ႈ ၼႆ ႁဵတ်းၼႆႁႃႉၼႃႇ။ ဢၼ်ၼႆႉ ႁဝ်းတူၺ်းတၢင်းႁဵတ်းတၢင်းသၢင်ႈၶဝ်ၼႆႉ ႁဝ်းၸႂ်လႆႈဝႃႈ ႁၵ်ႉၸၢတ်ႈတႃဝွတ်ႇၶႃႈ။ ႁဝ်းၶႃႈၼႆႉ မိုၼ်းတႃႁၵ်ႉၸၢတ်ႈၶႃႈၼႃႇ။ ဢၼ်မီးတီႈၶဝ်ဝႆႉၶႃႈ ႁၵ်ႉၸၢတ်ႈတႃဝွတ်ႇၶႃႈၼႃႇ။ ၶူဝ်းၶဵဝ်ႁဵတ်းဢမ်ႇလီၵေႃႈ တိုၵ်ႉဝႃႈၶူဝ်းၶဵဝ်ႁဵတ်းလီယူႇၶႃႈၼႃႇ။ ၶူဝ်းၶဵဝ်ႁဵတ်းဢမ်ႇလီ တိုၵ်ႉဝႃႈၶူဝ်းၶဵဝ်ႁဵတ်းလီယူႇ တိၵ်းတိၵ်း တင်းဝၼ်းတင်းဝၼ်းၼႆၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႇ။ တိၵ်ႉတွၵ်ႉၸပ်းၽႃႇၶဝ်ၼၼ်ႉၼႃႇ ပေႃးႁႂ်ႈမၼ်းမႅၼ်ႈၸႂ်ၶဝ်ၼႆ မၼ်းတွင်ႈဢၢႆႈႁူဝ်ၶေႃႈမိူင်းႁႃး မႃးတွပ်ႇပၼ်ၶဝ်ၶႃႈၼႃႇ မိူဝ်ႈၵၢင်ဝၼ်းၼႆႉ။ ပေႃးၶႃႈတွပ်ႇမဵဝ်းၼိုင်ႈ ၶဝ်ၵေႃႈသၵ်းမဵဝ်းၼိုင်ႈၼႆ သြႃႇတွပ်ႇၼႆႉ မၼ်းတူင်ႇပရဵၼ်ႇၼေႃႈ ႁဵတ်းၼႆတႄႉ ဢၢႆႈထဝ်ႈၼၼ်ႉၼႃႇ မၼ်းပဵၼ်ၸိူင်ႉၼႆ။ ႁဝ်းဝႃႈ မိူၼ်ၸိူင်ႉၼင်ႇဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉၼႆ မၼ်းၵႂႃႇမိူင်းဢီႈသင်ၵေႃႈ မိူင်းဢိၼ်ႇတူဝ်ႇၼီးသျႃးၶႃႈၼေႃႈ။ တၢင်းမိူင်းဢိၼ်ႇတူဝ်ႇၼီးသျႃးၶဝ် ၽဵၼ်ႈၽိတ်ႈမွၵ်ႇမႃး ဝႃႈၵႂႃႇၶဝ်ႈႁူမ်ႈၸွမ်းပၢင်ၵုမ်ၶဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ယူႇၼႂ်းၼၢမ်း NCA ၶႃႈၼေႃႈ။ မၼ်းၸဝ်ႈၵေႃႈ ၶတ်းၸႂ်ၼင်ႇႁိုဝ်တေပဵၼ်မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ၸႅတ်ႈၸၢင်ႇ မၼ်းၵေႃႈ ၶတ်းၸႂ်တႄႉတႄႉဝႃႈဝႃႈ။ လူင်းလၢႆးမိုဝ်း NCA ၼႆႉ မၢၼ်ႈၶဝ်ၵေႃႈ ဢိင်ၵဝ်ၶႃႈ ဢၼ်တႄႇၸႃႉ ဢွၼ်ႁူဝ်ထူဝ်းၼႃႈပိူၼ်ႈႁေ ႁဵတ်းမႃးၶႃႈၼေႃႈ။ ၵူၺ်းၵႃႈ ဢၼ်ယႃႉလူႉလႅဝ်ၵႂႃႇၵေႃႈ ၶိုၼ်းပဵၼ်မၢၼ်ႈၶဝ်ၵူၺ်း ၼၼ်ႉၶႃႈၼႃႇ။ ၵမ်းၼႆႉသမ်ႉဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ၵႂႃႇလူင်းလၢႆးမိုဝ်း NCA ၼႆႉ လႆႈဢီႈသင် မၼ်းလီၼႆၶႃႈၼႃႇ။ NCA ဢမ်ႇလီ ဢမ်ႇၸႂ်ႈၶႃႈၼေႃႈ။ ဢၼ်လီၼႆႉပဵၼ်မၢၼ်ႈ ဢၼ်လီၼႆႉပဵၼ်မၢၼ်ႈၼႆ ၶဝ်ဢမ်ႇဝႃႈ ၶဝ်ဢမ်ႇဝႃႈ ၸဝ်ႈယွတ်ႈသိုၵ်းဢမ်ႇလီတိၵ်းတိၵ်းၼၼ်ႉၶႃႈၼႃႇ။ ၸဝ်ႈႁူဝ်ပဝ်ႈလူင် ၵႂႃႇတီႈမိူင်းဢိၼ်ႇတူဝ်ႇၼီးသျႃးၼႆႉ သိူဝ်ၸိုၼ်ႈလၢႆးမၼ်းၵေႃႈ ၶႂ်ႈလၢတ်ႈၼႃႇဝႃႈ မၼ်းပေႃးလၢတ်ႈၽိတ်းလၢတ်ႈထူၼ်ႈၼႃႇ။ ၸဝ်ႈယွတ်ႈသိုၵ်းၼႆႉ ၵႂႃႇမိူင်းရတ်ႉသျႃးၼႆ ၶႃႈပေႃးတူၵ်းၸႂ် ၶႃႈဝႃႈ ပူႇတိၼ်ႇၼႆႉ ၽိတ်ႈမွၵ်ႇပႃး ၸဝ်ႈယွတ်ႈသိုၵ်းၵႂႃႇႁႃႉဝႃႈၼႆ။ ဢေႃႈ ဢမ်ႇၸႂ်ႈႁႃႉ ၶႃႈလၢတ်ႈၽိတ်း ၵႂႃႇမိူင်းမႃႇလေးသျႃးၼႆဝႃႈ ႁမ်ႉပႆႇမႅၼ်ႈထႅင်ႈၵွၼ်ႇ မိူင်းဢိၼ်ႇတူဝ်ႇၼီးသျႃးၶႃႈၼႃႇ ဝဵင်းၸႃႇၵႃႇတႃႇ ဢၼ်ဝႃႈၼၼ်ႉၶႃႈၼႃႇ။ ပိူၼ်ႈႁဵတ်းပဵၼ် 3 ဝၼ်း ဝၼ်းထီႉ 3 4 5 ၼၼ်ႉၶႃႈၼႃႇ လိူၼ်ၼႆႉဢဝ်ၶႃႈ ဢၼ်တီႈပူၼ်ႉမႃးၼႆႉၶႃႈၼႃႇ။ ႁဵတ်းၼႆၶႃႈၼႃႇ မၼ်းပဵၼ်တိၵ်ႉတွၵ်ႉၸပ်းၽၢၵ်ႇ ႁဝ်းမီးၵၢၼ်ႁၢင်ႈႁၢတ်ႇ တင်းဝၼ်းတင်းဝၼ်းၼႆႉ ၶဝ်ဢမ်ႇႁဵတ်းၵၢၼ်ႁဵတ်းငၢၼ်းႁၢင်ႈ တင်းဝၼ်းတင်းၶမ်ႈ တင်းဝၼ်းတင်း ဢုပ်ႇၵၢၼ်မိူင်းၼိူဝ်ဢွၼ်ႇလၢႆး ဢၼ်ၵေႃႉႁဵတ်းတႄႉ ႁဵတ်းပေႃးတေတၢႆၶႃႈၼႃႇ ဢၼ်ၵေႃႉယူႇလၢႆႁႃႉ ပႂ်ႉသႄႉပႂ်ႉဝႃႈ ဢမ်ႇပေႃး ၶႃႈၼၼ်ႉၶႃႈၼႃႇ မၼ်းပဵၼ်ၸိူင်ႉၼႆဢႃႇ။ ဢၼ်ပိူၼ်ႈၵႂႃႇႁဵတ်းသိုၵ်းႁဵတ်းသိူဝ် ပိူၼ်ႈယူႇၼႂ်းႁူၺ်ႈၼႂ်းလွႆ ပိူၼ်ႈၼွၼ်းၵတ်း ၶၢမ်ႇၸုၼ်ႉလုၵ်ႈလၢင်းၼၢင်းမေးႁေ ၵႂႃႇႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းဢႃႇ ဢမ်ႇလႆႈႁၼ်ၼႃႈပီႈ ဢမ်ႇလႆႈႁၼ်ၼႃႈၼွင်ႉၼႆႉ ပိူၼ်ႈတုၵ်ႉၶၶၢၼ်ၸႂ်။ ဢႃးလူဝ်း ၶဝ်ႁၢမ်းမၼ်းၼိူဝ်တိၵ်ႉတွၵ်ႉ တႄႉၵၢၼ်မိူင်းၼႂ်းတိၵ်ႉတွၵ်ႉဢႃႇၶႃႈၼႃႇ ပေႃးၼၼ် မိူင်းတႆးတေလွတ်ႈလႅဝ်းၵွၼ်းၶေႃၶႃႈ ဝႃႈၵမ်းဝႆႉၼႃႇ ၶႃႈထွမ်ႇတူၺ်းၼႆတႄႉ မၼ်းပဵၼ်ၸိူင်ႉၼၼ် မၼ်းပဵၼ်ဢၢႆႈၸွၵ်ႇဢွၼ်ႇၼၼ်ႉၼႆ ၶႃႈတေၶႆႈၼႄ ဢၼ်ၼႆႉႁႃႉၼႃႇ လွင်ႈပီႈၼွင်ႉဝႃႉၶဝ် ႁိုဝ်လႄႈ ၶၢမ်ႈၶူင်းမႃး ၸဵမ်မိူဝ်ႈပၢၼ် ၸဝ်ႈၵၢၼ်းၸဵတ်းၶဝ် ၸဝ်ႈၵႂၢၼ်းၸိူင်းၶဝ်ၼႆ ဢၼ်ၼႆႉၶႃႈၵေႃႈလႆႈ တွင်ႈထၢမ်မိူဝ်းၵႂႃႇတၢင်း ၽူႈယႂ်ႇၵူၼ်းလူင်ႁဝ်းၶႃႈၶႃႈၼေႃႈ ပိူၼ်ႈၵေႃႈမီးဢသၢၵ်ႈသၢႆၸႂ်ယူႇ ထၢမ်တူၺ်းၶႃႈတီႈပေႃႈထဝ်ႈပၢႆးမိူင်းၶႃႈၼေႃႈ ပေႃႈထဝ်ႈပၢႆးမိူင်းၼႆႉ ၶိုတ်းပၢၼ်ၶဝ်လီၼႃႇၶႃႈ။ ပေႃႈထဝ်ႈပၢႆးမိူင်းၼႆႉ မႃးႁဵတ်းတပ်ႉပေႇၸဝ်ႈၵႂၢၼ်းၸိူင်းၶႃႈၼႃႇ ၸဵမ်မိူဝ်ႈပၢၼ်ၸဝ်ႈၵႂၢၼ်းၸိူင်းပုၼ်ႉၼႃႇ။ ဢသၢၵ်ႈမၼ်းၸဝ်ႈၵေႃႈ ပေႃး 80 ဢႃႉ မၼ်းၵေႃႈ ႁူႉငဝ်ႈႁူႉပၢႆၶႃႈၼေႃႈ။ မိူဝ်ႈတႄႇၸႃႉၼႆႉ ၸဝ်ႈသိူဝ်ထႅၼ်ႈၶဝ်ၼႆႉ လုၵ်ႉယၢၼ်ႇၵုင်ႇပုၼ်ႉၶိုၼ်ႈမႃးၶႃႈ လုၵ်ႉယၢၼ်ႇၵုင်ႇၶိုၼ်ႈမႃး ၸဝ်ႈသိူဝ်ထႅၼ်ႈ ၸဝ်ႈထုၼ်းဢေး ၸဝ်ႈသိူဝ်ဝၢႆႇ ၸဝ်ႈသိူဝ်လဵၼ်း ၸဝ်ႈသိူဝ်ယၢင်ႇလၢႆလၢႆ ႁူႉၼမ်မႃးၼမ်ႁၼ်ႉၼႃႇ။ ၶဝ်ဝႃႈၶဝ်ပဵၼ်လွၼ်ႇၵျွင်းတၵ်ႉၵတူဝ်ႇၼႆဝႃႈ။ ၵမ်းၼႆႉမႃးႁဵတ်းၼႂ်းသိုၵ်းၼႂ်းၸဝ်ႈၼွႆႉသေႃးယၼ်ႇတႃႉ ဝုၼ်ႇၸဝ်ႈဢူးမႃႇၵိင်ႇတႃႉ ဢၼ်ဝႃႈၼၼ်ႉ သူင်ႇၶဝ်မႃးၶႃႈၼေႃႈ။ ပဵၼ်ဝုၼ်ႇၸဝ်ႈတႆးမိူင်းၵဝ်ႇ ဢၼ်ၼင်ႈၵျွင်းတႆးၵဝ်ႈလၵ်း တီႈယၢင်ႇၵုင်ႇပုၼ်ႉၶႃႈၼႃႈ။ သူၼႆႉ သူပဵၼ်လွၼ်ႇၼုမ်ႇၵူၼ်းမိူင်းတႆး သူလူဝ်ႇလႆႈဢွၼ်ၵၼ် ၶိုၼ်ႈမိူဝ်းႁၢပ်ႇၵၢၼ်ၸိူဝ်ႉၸၢတ်ႈ ႁႂ်ႈတိုၵ်းမၢၼ်ႈဢွၵ်ႇမိူင်းတႆး ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၼႆ ၶဝ်ၵေႃႈၶိုၼ်ႈမႃးၶႃႈ။ ပေႃးမႃးႁဵတ်းသိုၵ်းၼႂ်းၸဝ်ႈၼွႆႉ ၸဝ်ႈၼွႆႉၼႆႉၵေႃႈ ၵေႃႇတင်ႈတပ်ႉသိုၵ်း။ ၵမ်းၼႆႉ တပ်ႉသိုၵ်းၶဝ်ၼႆႉ မီးယူႇၵႃႈလႂ်လႃႇၼႆ မီးယူႇတီႈမိူင်းၽၢင်ၶႃႈ တပ်ႉပၢင်တွင်းမိူင်းၽၢင် ဢၼ်ဝႃႈၼၼ်ႉၶႃႈၼႃႈ။ ၵမ်းၼႆႉ ႁဵတ်းၼၼ်ႁဵတ်းၼႆ ႁဵတ်းသိုၵ်းလႆႈမႃးတၢၼ်ႇတၢၼ်ႇၼေႃႈၶႃႈၼေႃႈ။ ၵမ်းၼႆႉ ႁၢမ်ႈႁဵတ်းပၢင်ၵုမ်ၵၼ်ၶႃႈဝႃႈ။ ပၢင်ၵုမ်ၵၼ်ၼႆႉ ၸဝ်ႈၼွႆႉဝႃႈ ႁဝ်းလူဝ်ႇလႆႈမီးငဝ်ႈငုၼ်းႁဝ်း တၢင်းဢွၵ်ႇၶူင်းၼႆႉသေတီႈတီႈ ႁဝ်းလူဝ်ႇလႆႈတင်ႈပဵၼ်ငဝ်ႈငုၼ်းႁဝ်း။ ယဝ်ႉၵေႃႈ ႁဝ်းလူဝ်ႇလႆႈၸတ်းသိုၵ်းၶဝ်ႈမိူဝ်းၼႂ်းမိူင်းတႆး လူဝ်ႇလႆႈမိူဝ်းဢဝ်ၼႃႈတီႈၵႃႈၼၼ်ႉၵႃႈၼႆႉႁႂ်ႈၼႆ။ ၶဝ်သမ်ႉဝႃႈ ဢမ်ႇလူဝ်ႇမီးၸိူင်ႉၼၼ်ၼႆဝႃႈ။ ၵေႃႉလႂ်ယူႇမိူင်းလႂ်ၵေႃႈ ႁႂ်ႈမိူဝ်းယိပ်းမိူင်းၼၼ်ႉ၊ ၵူၼ်းဢၼ်ယူႇမိူင်းပၼ်ႇၵေႃႈ ႁႂ်ႈမိူဝ်းယိပ်းမိူင်းပၼ်ႇ၊ ယူႇလၢင်းၶိူဝ်းၵေႃႈ ယိပ်းလၢင်းၶိူဝ်း၊ ယူႇလၢႆးၶႃႈ ယိပ်းလၢႆးၶႃႈ၊ မိူင်းသူႈၵေႃႈ မိူင်းသူႈ။ မၢၼ်ႈၼႆႉ မၼ်းၼမ်ႁၢင်ႈ ႁုၼ်ႈႁႃႈႁုၼ်ႈႁီႈ ၵေႃႈလႆႈမိူင်းတႆးၼႆႉ ႁဵတ်းၼႆဝႃႈၼႃႇ။ ဢၼ်ၼႆႉၵေႃႈ ထဵင်ၵၼ် လွင်ႈဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၸဝ်ႈၼွႆႉသေႃးယၼ်ႇတႃႉၼႆႉ တင်ႈဝႃႈ ၼုမ်ႇသိုၵ်းႁၢၼ်ႁဵတ်းၵၢၼ် လွတ်ႈလႅဝ်းၵွၼ်းၶေႃၸိုင်ႈတႆးၼႆဝႃႈ။ ၵမ်းၼႆႉ ၶဝ်ၶႂ်ႈပိၼ်ႇၸိုဝ်ႈတပ်ႉသိုၵ်းဢၼ်ၼႆႉထႅင်ႈ။ ၵမ်းၼႆႉ ၸဝ်ႈၼွႆႉဝႃႈ ဢမ်ႇပဵၼ်ၼႆဝႃႈ။ ဢၼ်ၼႆႉ ႁဝ်းတင်ႈမႃး ႁဝ်းလႆႈၵိၼ်ၼမ်ႉသဵတ်ႈၸႃႇၵၼ် ၵူၼ်း 31 ၵေႃႉႁေ တင်ႈၶိုၼ်ႈမႃးယဝ်ႉ ၸိုဝ်ႈၼႆႉ မၼ်းၶႅမ်ႉယဝ်ႉၼႆ ၼုမ်ႇသိုၵ်းႁၢၼ်ႁဵတ်းၵၢၼ် လွတ်ႈလႅဝ်းၵွၼ်းၶေႃၸိုင်ႈတႆးၼႆႉၼႆ။ ၵမ်းၼႆႉ ၶႂ်ႈပိၼ်ႇ ၸဝ်ႈၼွႆႉဢမ်ႇပၼ်ပိၼ်ႇ။ ပေႃးၸဝ်ႈၼွႆႉဢမ်ႇပၼ်ပိၼ်ႇယဝ်ႉၼႆၵေႃႈ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇၼၼ်ႉၼႃႇ။ ပေႃးတႅၵ်ႇဢွၵ်ႇၸဝ်ႈၼွႆႉၵႂႃႇ သမ်ႉၶိုၼ်းၵႂႃႇတင်ႈတပ်ႉတႃတွၼ်းၶႃႈ၊ တပ်ႉတႃတွၼ်းမိူင်းၽၢင်ၼႆၶႃႈၼေႃႈ။ ၸဝ်ႈသိူဝ်ထႅၼ်ႈၶဝ်ၼႆႉ ၶိုၼ်းၵႂႃႇတင်ႈတပ်ႉတႃတွၼ်းႁေ သမ်ႉၶိုၼ်းၵႂႃႇတင်ႈၸိုဝ်ႈတပ်ႉသိုၵ်းၶဝ် SSIA ၼႆၶိုၼ်ႈမႃးၶႃႈၼႃႇ။ ႁဵတ်းၼၼ်ယဝ်ႉ လုၵ်ႉတီႈတပ်ႉတႃတွၼ်းယဝ်ႉ သမ်ႉၶိုၼ်းမႃးယိုဝ်းၸဝ်ႈၼွႆႉၶဝ်ႁဵတ်းၼႆ။ ႁႅၼ်းသိုၵ်းၶဝ်မႃးယိုဝ်းၸဝ်ႈၼွႆႉၶဝ်ႁဵတ်းၼႆ မိူၼ်ၸိူင်ႉၼင်ႇ တၢင်းပဵင်းလူင်ၸိူဝ်းၼႆႉ တၢင်းပၢင်ၵမ်ႉၵေႃႇ ပဵင်းလူင်ၶဝ် တၢင်းလၵ်းတႅင်ႇၶဝ်ၸိူဝ်းၼႆႉၵေႃႈ ႁႅၼ်းသိုၵ်းၶဝ်မႃးတိုၵ်းၸဝ်ႈၼွႆႉၶဝ်ႁဵတ်းၼႆ။ ဢၼ်ၼႆႉ တၢင်းႁဵတ်းၸဝ်ႈသိူဝ်ထႅၼ်ႈၶႃႈၼေႃႈ။ ၵမ်းၼႆႉ တိုၵ်းၸဝ်ႈၼွႆႉၶဝ် ၵမ်းၼႆႉ ၵဝ်တိုၵ်းမႂ်း မႂ်းတိုၵ်းၵဝ် မၼ်းၼၼ်ႉပဵၼ်လႅၼ်လိၼ်တႆးထႆးၶႃႈၼႃႇ။ ထႆးၼႆႉ ဢမ်ႇပေႃးၶႂ်ႈမႅၼ်ႈလူမ်းဢဝ် ထႆးၼႆႉ ၶတ်းႁူၶတ်းတႃ။ ပေႃးသူဢမ်ႇၵိုတ်းယိုဝ်းၵၼ်ၼႆ ႁဝ်းတေဢဝ်ႁိူဝ်းမိၼ်ၼႆႉၵႂႃႇပွႆႇမၢၵ်ႇသႂ်ႇသူ တေယိုဝ်းပႅတ်ႈသူဢႃႉၼႃႇ။ ႁဵတ်းၼႆ သိုၵ်းထႆးၼႆႉ လၢတ်ႈမႃးတီႈၶဝ်ၸိူင်ႉၼႆ ႁႅဝ်ၵေႃႈ ၶဝ်ၸင်ႇၵွႆႈပၢႆႈမိူဝ်းၵႂႃႇတၢင်းမိူင်းပၼ်ႇ။ ၶဝ်ၶိုၼ်းထွႆမိူဝ်းၵႂႃႇတၢင်းမိူင်းပၼ်ႇၶႃႈ။ ၸုမ်းၸဝ်ႈသိူဝ်ထႅၼ်ႈၼႆႉ သမ်ႉမိူဝ်းပႅတ်ႈဢဝ်ၸဝ်ႈႁၢၼ်သၢင်ႇၶမ်းၶႃႈၼေႃႈ။ ၸဝ်ႈႁၢၼ်သၢင်ႇၶမ်းၼႆႉ ယိပ်းသိုၵ်းယူႇတီႈမိူင်းပၼ်ႇၼႆႉ ၵူၼ်းသိုၵ်းပၢၵ်ႇပၢႆၶႃႈ။ မိူဝ်ႈလဵဝ်ၼႆႉ ႁဝ်းတင်းၸဝ်ႈၵွၼ်းၸိူင်းၶဝ်ၼႆႉ ႁဝ်းပဵၼ်ဢၼ်လဵဝ်ၵၼ်ယဝ်ႉၼႆ သူၵေႃႈမႃးယူႇၸွမ်းႁဝ်းၶိုၼ်းလႃႈၼႆ ၵႂႃႇပႅတ်ႈဢဝ်ၸဝ်ႈႁၢၼ်သၢင်ႇၶမ်း ၵူၼ်းပၢၵ်ႇပၢႆၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်ၸဝ်ႈႁၢၼ်သၢင်ႇၶမ်း တင်းဢဵၼ်ႁႅင်းၵူၼ်းပၢၵ်ႇပၢႆၼႆႉ ၶဝ်ႈၵႂႃႇယူႇၼႂ်းၶဝ်ယဝ်ႉလႄႈ ၵမ်းၼႆႉ သမ်ႉမႃးတိုၵ်းၶိုၼ်းၸဝ်ႈၵွၼ်းၸိူင်းၶဝ်ၶႃႈ။ ၶဝ်ၵေႃႈၶိုၼ်းပၢႆႈမိူဝ်းၵႂႃႇတၢင်းဝၢၼ်ႈႁႆးပုၼ်ႉၶႃႈၼေႃႈ။ ၸဝ်ႈႁၢၼ်သၢင်ႇၶမ်း မိူဝ်းယူႇဝၢၼ်ႈႁႆး လႆႈပီၼိုင်ႈယဝ်ႉၵေႃႈ မိူဝ်းတူၺ်းလၢႆးဢမ်ႇၸပ်းႁဝ်း ၸင်ႇၵွႆႈပွၵ်ႈၶဝ်ႈမႃးၶိုၼ်းမိူင်းထႆးၶႃႈၼေႃႈ။ ၸဝ်ႈႁၢၼ်သၢင်ႇၶမ်း တႄႉၵေႃႈ မႃးယူႇၵတ်းယူႇယဵၼ်ယူႇတီႈမိူင်းထႆးၼႆႉၶႃႈၼေႃႈ။ တေႃႇထိုင်မၼ်းၸဝ်ႈၶိုၼ်းသဵင်ႈၵၢမ်ႇသုတ်းမုၼ် မၼ်းၵေႃႈ ဢမ်ႇၶဝ်ႈၸွမ်းၽၢႆႇလႂ်ၼၼ်ႉၶႃႈၼႃႇ။ မၼ်းၵေႃႈၶၢၼ်ႉပႅတ်ႈယဝ်ႉႁႃႉ ၸႂ်လုၵ်ႉၽိုၼ်ႉမၼ်း မၼ်းမူတ်းႁၢႆပႅတ်ႈ။ မေးမၼ်းၸဝ်ႈတႄႉ တိုၵ်ႉၵိုတ်းယူႇၶႃႈၼေႃႈ၊ မီးယူႇတီႈၵဵင်းလၢဝ်ၼႆႉၶႃႈ။ ဝၼ်းၼၼ်ႉၶႃႈ တိုၵ်ႉႁႃမိူဝ်းဢဝ်ၼမ်ႉၽိတ်ႉပလၢၵ်ႈၶျွင်ႇယူႇၶႃႈၼေႃႈ။ မႄႈထဝ်ႈမေႇႁဝ်းၶႃႈၼေႃႈ၊ မီးယူႇတီႈၵဵင်းလၢဝ်ၼႆႉၶႃႈ။ ပဵၼ်ၵူၼ်းမိူင်းပၼ်ႇႁဝ်း ၵူၼ်းတူင်ႈၸူႉႁူၺ်ႈၸွႆးႁဝ်းၼႆႉၶႃႈ။ ၶႃႈၼႆႉ ႁဝ်းမႃးဢုပ်ႇၵၼ်ၶိုၼ်းၼႆႉ ႁဝ်းပဵၼ်ပီႈၼွင်ႉၵၼ်ၶိုၼ်းၼႆႉၶႃႈၼေႃႈ၊ ပဵၼ်ပီႈၼွင်ႉၵၼ်ၶိုၼ်းၼႆႉ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈယၢမ်ႈႁဵတ်းသိုၵ်းႁဵတ်းသိူဝ်မႃးၶႃႈၼေႃႈ၊ ၶဝ်ၵေႃႈမီးၼမ်ႉၸႂ်ၼႆ ႁဝ်းၵေႃႈၸွႆႈထႅမ်ၵေႃႉသိုၵ်းၵေႃႉႁၢၼ်ႁဝ်းၼႆ မၼ်းႁၼ်ႁဝ်းလၢႆႉသူတ်ႉႁေလႄႈ မၼ်းၵေႃႈၶႂ်ႈၸွႆႈၼမ်ႉၽိတ်ႉပလၢၵ်ႈၶျွင်ႇၼႆ မၼ်းႁဵတ်းၼမ်ႉၽိတ်ႉပလၢၵ်ႈၶျွင်ႇမႃးတႃႇ 4 ၵီႇလူဝ်ႇၶႃႈၼေႃႈ။ ၶႃႈၵေႃႈလႆႈမိူဝ်းဢဝ် ၵေႃႈၶိုၼ်းၶႆႈၼႄၵၼ်ၶိုၼ်းၼၼ်ႉၼႃႇၶႃႈၼႃႇ။ မိူဝ်းပႅတ်ႈဢဝ်ၸဝ်ႈႁၢၼ်သၢင်ႇၶမ်း မိူဝ်းၵႂႃႇၸွမ်းၶဝ်တၢင်းဝၢၼ်ႈႁႆးပုၼ်ႉ။ ႁဵတ်းၵႂႃႇႁဵတ်းမႃးၼႆ မိူဝ်းတၢင်းဝၢၼ်ႈႁႆးပုၼ်ႉယဝ်ႉၼႆ တိုၵ်းၸဝ်ႈၵွၼ်းၸိူင်းၶဝ်ၵေႃႈဢမ်ႇပေႉႁႄႉၼႆ သမ်ႉၶိုၼ်းၵႂႃႇ ဝႃႉၶဝ်ၵႂႃႇႁဵတ်းၶွမ်ႇမိဝ်ႇၼိတ်ႉၶႃႈၼေႃႈ။ လႆႈၵႂႃႇႁဵတ်းၶွမ်ႇမိဝ်ႇၼိတ်ႉ ယဝ်ႉၵေႃႈ ဝႃႉၼႆႉလႆႈတၢင်းၸွႆႈထႅမ်တီႈၶႄႇၶႃႈၼေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်းၼႆႉ။ ၵမ်းၼႆႉ ၶဝ်ၵေႃႈသမ်ႉဝႃႈ ႁဝ်းၵေႃႈလူဝ်ႇၵႂႃႇႁဵတ်းၶွမ်ႇမိဝ်ႇၼိတ်ႉဢေႃႈၼႆ ယူႇဝႃႈလႄႈ လႆႈတၢင်းၸွႆႈထႅမ်ၼႆ သမ်ႉၶိုၼ်းၵႂႃႇယွၼ်းႁဵတ်းၶွမ်ႇမိဝ်ႇၼိတ်ႉတီႈၶႄႇ။ ၶႄႇဢမ်ႇဝႃႈ ႁဝ်းပၼ်ၵႂႃႇတီႈဝႃႉယဝ်ႉၼႆ ၵႂႃႇယွၼ်းဢဝ်တီႈဝႃႉလႄႈ လွင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်းၼႆႉ ႁဵတ်းၼႆ။ ၵမ်းၼႆႉ ဝႃႉၼႆႉ ပၼ်ၵွင်ႈၵၢင်ႇလၢၵ်ႈၼၢၵ်ႈၶဝ်မႃး 2000၊ မႃး 2000 ဢဝ် ႁွင်ႉဢဝ်ပႃးဝႃႉ ၶၢမ်ႈၶူင်းမႃးၶႃႈၼႆၼႃႇ ၸဝ်ႈသိူဝ်ထႅၼ်ႈၶဝ်ၼႆႉ မႃးတၢပ်ႈပၼ်ၸဝ်ႈၵွၼ်းၸိူင်းၶဝ် ၸဝ်ႈၵၢၼ်းၸဵတ်းၶဝ် တင်းပၢင်လူင်သၼ်ယဵၼ်းလၢႆးၶႃႈၼႆၶႃႈၼႃႇ ႁမ်ႉၵၼ် ႁမ်ႉၵၼ် ၵဝ်ႁမ်ႉမႂ်း မႂ်းႁမ်ႉၵဝ် ႁဵတ်းၼၼ်ၼႃႇ။ ႁွင်ႉဢဝ်ပီႈၼွင်ႉဝႃႉၶဝ် လူင်းမႃး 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 တီႈၶႃႈၼႃႇ မႃးၽႅဝ်တၢင်းလၢင်းၶိူဝ်း ၸိူင်ႉၼႆၶႃႈ။ ဢၢႆႈၵွၼ်းၶိူဝ်းမၼ်းသမ်ႉႁူႉ ႁမ်ႉဝႃႈ ၼႃႈတီႈဝႃႉၼႆႉ ပဵၼ်တၢင်းပၢင်ႇၽူၼ်းလၢႆးၶႃႈ ၸိူင်ႉၼႆ ပဵၼ်ၼႃႈတီႈဝႃႉမူတ်း။ ၽႂ်ၵႂႃႇပၢင်းမႃးလႃႇ ၸဝ်ႈသိူဝ်ထႅၼ်ႈၶဝ် ၵႂႃႇပၢင်းမႃးၼၼ်ႉၶႃႈၼႃႇ။ ပေႃးလၢတ်ႈၼႆၶႃႈ ၶႂ်ႈလၢတ်ႈတိုၵ်းတိုၵ်းႁႂ်ႈၼႆၶႃႈၼႃႇ။ မၼ်း ပေႃးႁူႉငဝ်ႈႁူႉႁၢၵ်ႈ ႁမ်ႉၶႂ်ႈမႃးလၢတ်ႈ မႃးလၢတ်ႈႁႂ်ႈၼႃႇ။ ႁဵတ်းၼၼ်ႁႄႉၼႆ ၵမ်းလိုၼ်းသုတ်းမႃးၼႆႉ ၸဝ်ႈၽႂ်ၵေႃႈဢမ်ႇပေႉၽႂ်ၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ၸဝ်ႈၶုၼ်သႃႇၵေႃႈ မၼ်းသမ်ႉပဵၼ်ထႅင်ႈၵူၺ်း တပ်ႉသိုၵ်းၼိုင်ႈ ႁဵတ်းၼႆ ပဵၼ် SUA ၼႆၶႃႈၼေႃႈ။ ၸဝ်ႈၶုၼ်သႃႇၼႆၶႃႈၼေႃႈ။ ၸဝ်ႈၵွၼ်းၸိူင်းၼၼ်ႉပဵၼ် SURA ႁဵတ်းၼႆ သွင်တပ်ႉသိုၵ်းၼႆႉ မႃးႁူမ်ႈၵၼ်ၶႃႈ။ ၸဝ်ႈၵွၼ်းၸိူင်းၼႆႉ ပိုၼ်ၽၢဝ်ႇ ႁႂ်ႈႁူမ်ႈပဵၼ်တပ်ႉသိုၵ်းဢၼ်လဵဝ် ၼႂ်းမိူင်းတႆးၼႆၶႃႈၼေႃႈ။ ၸဝ်ႈၵွၼ်းၸိူင်းပိုၼ်ၽၢဝ်ႇယဝ်ႉၼႆ တၢင်းဝၢၼ်ႈႁႆး ဢၼ်ၸိူဝ်းဢၼ်မႃးၶဝ်ႈႁူမ်ႈၸဝ်ႈၵွၼ်းၸိူင်းၵေႃႈမီးၶႃႈ။ မိူၼ်ၸိူင်ႉၼင်ႇ ၸဝ်ႈၸၢမ်မႆႇၶဝ် ၸဝ်ႈၸၢႆးလဵၵ်ႉၶဝ် ၸိူဝ်းၼႆႉၶႃႈၼေႃႈ မႃးၽွင်ႈ မႃးၽွင်ႈ။ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈၶဝ်တႄႉ ဢမ်ႇမႃးၶႃႈၼႃႇ။ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈပၢင်ႇၾႃႉ ၸိူဝ်းၼႆႉဢမ်ႇမႃး။ ဢၼ်မႃးၵမ်ႈၽွင်ႈ ၵမ်ႈၽွင်ႈၵေႃႈၵိုတ်းဝႆႉ ႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈသင်လႄႈ ၶဝ်မႃးၶဝ်ႈႁူမ်ႈၸဝ်ႈၵွၼ်းၸိူင်းၶႃႈလႃႇၼႆ ၵွပ်ႈပိူဝ်ႈဝႃႈ ဢၼ်ၼႆႉဢႃႇ ၶဝ်ၵႂႃႇႁဵတ်းငြိမ်းချမ်းရေးၸွမ်းမၢၼ်ႈ ၸဝ်ႈၸၢႆးလဵၵ်ႉၶဝ်ၸိူဝ်းၼႆႉ ၶဝ်ဢမ်ႇၶႂ်ႈႁဵတ်းၵေႃႉမၢၼ်ႈ။ ၸဝ်ႈသိူဝ်ထႅၼ်ႈၶဝ်ၵေႃႈ ႁဝ်းလူဝ်ႇၵႂႃႇႁဵတ်းငြိမ်းချမ်းရေးၸွမ်းမၢၼ်ႈၼႆ ႁဝ်းတေဢမ်ႇလႆႈယိုဝ်းမၢၼ်ႈ ၼႆၼၼ်ႉၼႃႇ။ ဝႃႉၶဝ်ၵေႃႈ ၵႂႃႇၶဝ်ႈငြိမ်းချမ်းရေးၸွမ်းမၢၼ်ႈယဝ်ႉၼႆ ၶဝ်ၵေႃႈၼႅတ်ႈၵႂႃႇၶဝ်ႈၸွမ်းထႅင်ႈ ႁဵတ်းၼႆ။ ပေႃးပိူၼ်ႈႁဵတ်းသင် ႁမ်ႉၵႂႃႇႁဵတ်းၸွမ်းၵူၼ်းပိူၼ်ႈ ႁဵတ်းၼႆတိၵ်းတိၵ်း ဢမ်ႇမီးလၵ်းၼမ်းတူဝ်ၵဝ်ႇ ဢမ်ႇမီးၸုတ်ႇယိုၼ်းတူဝ်ၵဝ်ႇၼၼ်ႉၶႃႈၼႃႇ။ ၵႂႃႇၶဝ်ႈငြိမ်းချမ်းရေးၸွမ်းမၢၼ်ႈ ၸိူဝ်းဢၼ်ဢမ်ႇႁၼ်လီၵေႃႈ သမ်ႉလူင်းမႃးႁူမ်ႈၸဝ်ႈၵွၼ်းၸိူင်းၼၼ်ႉၶႃႈၼႃႇ။ ၸဝ်ႈၸၢမ်မႆႇၶဝ် ၸဝ်ႈၸၢႆးလဵၵ်ႉၶဝ် ၼၢင်းၸၢမ်တွင်းၼႆႉ ပဵၼ်လုၵ်ႈၸဝ်ႈၸၢမ်မႆႇၶႃႈလူး၊ ၼၢင်းၸၢမ်တွင်း ဢၼ်ၸိုဝ်ႈသဵင်လိုဝ်းလင်ၵႂႃႇဝႃႈၼၼ်ႉၶႃႈၼႃႇ။ ၵမ်းၼႆႉၼႆ မိူၼ်ၸိူင်ႉၼင်ႇ ၸဝ်ႈၶုၼ်သႃႇၼႆၵေႃႈ သမ်ႉမႃးႁူမ်ႈၸဝ်ႈၵွၼ်းၸိူင်းၶႃႈၼေႃႈ။ ႁူမ်ႈၵၼ်ယဝ်ႉၼႆ သွင်တပ်ႉသိုၵ်းမႃးႁူမ်ႈပဵၼ်ဢၼ်လဵဝ်ၵၼ် ဢဵၼ်ႁႅင်းမၼ်းယႂ်ႇဢေႃႈၶႃႈၼႃႇ။ ၸင်ႇၵွႆႈၶိုၼ်းလိုပ်ႈသိုၵ်းၶွမ်ႇမိဝ်ႇၼိတ်ႉၼႆႉ လုၵ်ႉတီႈတၢင်းလၢင်းၶိူဝ်းဝႃႈ လၢႆးၶႃႈ ပၢင်လူင် သၼ်ယဵၼ်း ၸိူဝ်းၼႆႉ လိုပ်ႈၶၢမ်ႈၶူင်းမိူဝ်းၵႂႃႇပုၼ်ႉၶိုၼ်းၶႃႈ။ မိူဝ်ႈၽွင်းၸဝ်ႈၶုၼ်သႃႇႁိူင်းၼႆႉ မီးၸုမ်းလႂ်ႁတ်းတႅၵ်ႇယႅၵ်ႈဢွၵ်ႇမိူင်းထႆး မိူင်းတႆးၶႃႈၼေႃႈ။ တႃႇတေပိုၼ်ၽၢဝ်ႇဝႃႈ ႁဝ်းလူဝ်ႇလႆႈပီႇၼႄႇႁဝ်း ႁဝ်းလူဝ်ႇလႆႈဝၢၼ်ႈ လူဝ်ႇလႆႈမိူင်းၵၼ်ၼႆ ဢမ်ႇမီးသိုၵ်းၸုမ်းလႂ်ႁတ်းပိုၼ်ၽၢဝ်ႇၶႃႈ။ ဝၢႆးသေၸဝ်ႈၶုၼ်သႃႇၵူၼ်ႇပင်းလူႉလႅဝ်ၵႂႃႇယဝ်ႉၼႆ ပိူၼ်ႈၵေႃႈႁူႉႁႅင်းႁဝ်းၶႃႈၼႃႇ။ သိုၵ်းတႆးၼႆႉ မၼ်းမီးႁႅင်းႁေၸုမ်းဢဝ်ၼႆ ၸုမ်းၼၼ်ႉၵေႃႈဝႃႈ ၶႂ်ႈလႆႈမိူင်း၊ ၸုမ်းၼႆႉၵေႃႈဝႃႈ ၶႂ်ႈလႆႈမိူင်း ႁႂ်ႈၼႆ ထႅၵ်ႇၸႅၵ်ႇဢဝ်မိူင်းတႆးႁႂ်ႈၼႆ။ ၶူဝ်းၶဵဝ်ဢမ်ႇႁတ်းတၵ်ႉသဵင်သင်ၸွမ်းႁေမဵဝ်း။ ၽႂ်ၶႂ်ႈထႅၵ်ႇဢဝ်တၢင်းလႂ်ထႅၵ်ႇ ၶႂ်ႈမိူၼ်ၸႅင်ႈၶၢႆးသဵၵ်ႈလီလီၶႃႈၼႃႇ။ ၸႅင်ႈၶၢႆးသဵၵ်ႈ ဢၼ်တီႈမၼ်းၵၢၼ်ႉသိုၵ်းမဝ်ႇၸီႇတူင်းလူင်းမႃး ၶဝ်ႈမႃးမိူင်းတႆး မႃးၽႅဝ်တၢင်းၵဵင်းတုင် ၸိူဝ်းၼႆႉၶႃႈၼေႃႈ။ ပဵၼ်ၶႄႇၽိူၵ်ႇ ဢၼ်ဝႃႈၼၼ်ႉၼႃႇ။ ပၢၼ်မႅဝ်းၶဝ်ၼႆႉ ၵိူတ်ႇမိူဝ်ႈပၢၼ်ၶႄႇၽိူၵ်ႇ ဢၼ်ၶဝ်ႈမိူင်းမႃးၼႆႉ လူႉမႅဝ်းၶဝ်ၶႆႈၼႄႁဝ်းၶႃႈၼႃႇ။ ႁဝ်းၼႆႉပဵၼ်မိူဝ်ႈပၢၼ်ၶႄႇၽိူၵ်ႇၶဝ်ႈမိူင်းမႃးဢႃႉၼႃႇ။ ႁဝ်းၵိူတ်ႇၼႆႉၼႃႇ မိူဝ်ႈပၢၼ်ၵႅင်းၶၢႆးသဵၵ်ႈ ၵၢၼ်ႉမဝ်ႇၸီႇတူင်းလူင်းမႃးၼႂ်းမိူင်းတႆးၼႃႇ။ ၵမ်းၼႆႉၼႆ သိုၵ်းမၢၼ်ႈၵေႃႈ ဢဝ်တိုဝ်ႉတၢင်းတူဝ်ၼႆႉဝႃႈ ၸဝ်ႈၾႃႉမိူင်းတႆးၼႆႉဝႃႈ ၶႄႇၽိူၵ်ႇၼႆႉ မႃးပေႉၵိၼ်ၵူၼ်းမိူင်းတႆးသူ ပေႃးတၼ်းၼႆ ႁူမ်ႇတိုၵ်းႁႃႉၼႆ။ ပေႃးသူဢမ်ႇတိုၵ်းၵေႃႈ ႁဝ်းတေမိူဝ်းတိုၵ်းပၼ်သူၼႃႇၼႆ။ မၢၼ်ႈၼႆႉ မၼ်းမီးဢဵၼ်ႁႅင်းဝႆႉၶႃႈၼႃႇ။ ဢွင်ႇသၢၼ်းၼႆႉ မၼ်းၵႂႃႇလႆႈတၢင်းၸွႆႈထႅမ် တီႈမိူင်းၵျႃႇပၢၼ်ႇမႃးၶႃႈၼေႃႈ။ ႁွင်ႉပႃးသိုၵ်းၵျႃႇပၢၼ်ႇမႃးၼၼ်ႉၶႃႈၼႃႇ။ ႁဵတ်းၼႆ ၼိုင်ႈၶႅၼ်းလီၼႆ ၵမ်းၼႆႉ ၸဝ်ႈၾႃႉတႆးႁဝ်းၵေႃႈ ပၼ်ဢၶႂၢင်ႉမၢၼ်ႈ ပိုတ်ႇၾႆးၶဵဝ်ပၼ်မၢၼ်ႈႁေ ႁႂ်ႈမၢၼ်ႈဢဝ်ဢဵၼ်ႁႅင်းတပ်ႉသိုၵ်း ၶိုၼ်ႈမႃးၼႂ်းမိူင်းတႆး ၵႂႃႇလိုပ်ႈၶႄႇၽိူၵ်ႇႁႂ်ႈၼႆ။ မၢၼ်ႈၵေႃႈၶိုၼ်ႈမႃး မၢၼ်ႈၵေႃႈၸူမ်းၼႃႇၶႃႈၼေႃႈ။ ပေႃးမႃးတေႃႇထိုင်ဝၼ်းမိူဝ်ႈၼႆႉ မၢၼ်ႈၵေႃႈဢမ်ႇပွၵ်ႈမိူဝ်းၶိုၼ်းၶႃႈၼေႃႈ။ လိုပ်ႈၶႄႇၽိူၵ်ႇ ၵေႃႈမႃးတၢင်းပုၼ်ႉၵေႃႈ ၶႄႇလႅင်ႁိပ်ႇလူင်းမႃး တၢင်းၼႆႉၵေႃႈ မၢၼ်ႈႁေ တင်းၸဝ်ႈၾႃႉႁူမ်ႈၵၼ်ႁေ တိုၵ်းၶႄႇၽိူၵ်ႇၼႆ။ ၶႄႇၽိူၵ်ႇမၼ်းၸၢင်ႈၵႂႃႇလႆႈၶႃႈၼႃႇ ၵႃႈလႆႈပၢႆႈၵႂႃႇယူႇၵုၼ်ထႆႇဝၢၼ်ႇ ယဵၼ်းပဵၼ်ၶႄႇထႆႇဝၢၼ်ႇယူႇ တေႃႇထိုင်ဝၼ်းမိူဝ်ႈၼႆႉၶႃႈ။ မိူဝ်ႈလဵဝ်ၼႆႉ မိူင်းၶႄႇ သီၸိၼ်ႈၽိင်ၼႆႉ မၼ်းၶႂ်ႈဢဝ်ၼႃႇၶႃႈ မိူင်းထႆႇဝၢၼ်ႇၼႆႉၶႃႈၼႃႇ။ မၼ်းႁဵတ်းၼႆ ပေႃးဝႃႈႁဝ်းၶႃႈမႃးတူၺ်းပိုၼ်းၶဝ်ၶႃႈၼေႃႈ မၼ်းၵေႃႈယၢမ်ႈလႆႈပဵၼ်လူင်ပွင်ၸိုင်ႈမိူင်းၶႄႇမႃးၶႃႈ ဢၼ်ပဵၼ်ၶႄႇထႆႇဝၢၼ်ႇၼႆႉၶႃႈၼေႃႈ ၵျၢင်ႉၶၢႆးသဵၵ်ႈၶဝ်။ ယွၼ်ႉသင်လႄႈ ၵူၼ်းမိူင်းဢမ်ႇၶဝ်ႈႁူမ်ႈၶဝ်ႈၼမ်ၶႃႈလႃႇၼႆ လုၵ်ႉဢဝ်တီႈၼႂ်းၶဝ် ယၢမ်ႈပၢႆႈၶဝ်ႈတီႈမဝ်ႇၸီႇတူင်းလိၵ်ႈလႃႇၼႆ ယွၼ်ႉပိူဝ်ႈဝႃႈ မိူဝ်ႈလိုပ်ႈတိုၵ်းၵျႃႇပၢၼ်ႇၼႆႉ ၶႄႇၽိူၵ်ႇၼႆႉ ဢမ်ႇယိုဝ်းၵျႃႇပၢၼ်ႇၶႃႈ။ ဢၼ်ယိုဝ်းၵျႃႇပၢၼ်ႇၼႆႉ သမ်ႉပဵၼ်မဝ်ႇၸီႇတူင်းၶႃႈၼေႃႈ။ ၵူၼ်းမိူင်းၵေႃႈ လႆႈၸႂ်ႁႅဝ်လႄႈ ၶိုၼ်းၶဝ်ႈႁူမ်ႈမဝ်ႇၸီႇတူင်း ပဵၼ်သိုၵ်းတင်းၼမ်တင်းလၢႆႁႅဝ် လိုပ်ႈၵျႃႇပၢၼ်ႇ ၵႃႈလိုပ်ႈပႃးၵျၢင်ႉၶၢႆႉသဵၵ်ႈၼၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈႁွင်ႉဝႃႈ သိုၵ်းပတိဝတ်ႉၼႆ။ ၵမ်းၼႆႉ ႁဵတ်းႁိုဝ်လႄႈ မၼ်းသမ်ႉယႃႉသႃႇသၼႃႇပႃးလႃႇ ယႃႉၵၢၼ်လႃႇ ယႃႉၵျွင်းပႃးလႃႇ သိုၵ်းၶွမ်ႇမိဝ်ႇၼိတ်ႉၼႆႉၼႃႇ မဝ်ႇၸီႇတူင်းၼႆႉ။ ပေႃးဝႃႈမၼ်းဝူၼ်ႉဝႃႈ သႃႇသၼႃႇၼႆႉ မၼ်းမိူၼ်ၸိူင်ႉၼင်ႇ ယႃႈမဝ်းၵမ်ဢၼ်ၼိုင်ႈၵူၺ်းၼႆဝႃႈ။ ယႃႈမဝ်းၵမ်ၼႆႉ ပေႃးဝႃႈမၼ်းၸပ်းၸွႆးယဝ်ႉၼႆ မၼ်းတေႁဵတ်းႁႂ်ႈၵူၼ်းႁဝ်းၼႆႉ ဢမ်ႇၶႂ်ႈတူင်ႉၶႂ်ႈၼိုင် ဢမ်ႇၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈၼႆဝႃႈ။ မၼ်းၸင်ႇဝႃႈ ဝုၼ်ႇၸဝ်ႈဝုၼ်ႇၸၢင်းၸိူဝ်းၼႆႉ လူဝ်ႇၺွပ်းထၢၵ်ႈမူတ်းမူတ်း မႃးယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ မႃးႁဵတ်းသိုၵ်းမူတ်းမူတ်း လုၵ်ႉၽိုၼ်ႉၼႆ ဝတ်ႉဝႃးဢႃႇရၢမ်းၼႆႉ လူဝ်ႇဝႆႉတၢၼ်ႇတၢၼ်ႇၵေႃႈ ပေႃးယဝ်ႉၼႆ။ ၶႄႇၶဝ်ၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်ပဵၼ်ပုတ်ႉထၽႃႇသႃႇၼႆႉ ၶဝ်ၵေႃႈၼပ်ႉယမ်တႄႉတႄႉဝႃႈဝႃႈၶႃႈၼႃႇ။ မူတ်ႉဝႃႈ မႅင်းဝႃႈ ယၢင်ႇတူဝ်ၸႂ်ပိူၼ်ႈၵေႃႈ ၶဝ်ဢမ်ႇၶႂ်ႈဢဝ်တၢႆႁႂ်ႈၼႆ ၸႂ်ၽြႃးတြႃးၶဝ်ၼမ်ၼႃႇၶႃႈၼႃႇ။ မဝ်ႇၸီႇတူင်းဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈလုၵ်ႉၽိုၼ်ႉ ပေႃးႁဝ်းတေဝႆႉၸႂ်ၸိူင်ႉၼႆတႄႉ မၼ်းဢမ်ႇလႆႈၼႆ။ မၼ်းၸင်ႇၵွႆႈမႃးပတိဝတ်ႉပႅတ်ႈသႃႇသၼႃႇ မၼ်းမႃးလုၵ်ႉၽိုၼ်ႉပႃးသႃႇသၼႃႇၼၼ်ႉၶႃႈၼႃႇၼေႃႈ။ ႁဵတ်းၼႆ ၸွင်ႇလၢႆဝႃႈ သႃႇသၼႃႇၼႂ်းမိူင်းၶႄႇၼႆႉ မၼ်းၶႂ်ႈဝွတ်ႈဝၢႆးႁၢႆၵႂႃႇၶႃႈၼေႃႈ။ မၼ်းပေႃးႁိူဝ်ႈႁိူင်းပိူင်းသႂ်တႄႉတႄႉၼၼ်ႉၶႃႈၼႃႇ။ မိူဝ်ႈလဵဝ် ၶွမ်ႇမိဝ်ႇၼိတ်ႉၶဝ်ၼႆႉ ၶဝ်ဢမ်ႇပေႃးၼပ်ႉယမ်ၽြႃးတြႃးသင်ႇၶႃႇ ႁင်ၵႃႈႁိုဝ်ၶႃႈၼေႃႈ။ ႁိုဝ်ပေႃးႁဵတ်းပဵၼ်တၢၼ်ႇၼၼ်ႉလႆႈ ႁဝ်းၵေႃႈဢမ်ႇဝၢင်းၵဝ်ႇၶႃႈၼႃႇ။ ၼပ်ႉယမ်ၵေႃႈၼပ်ႉယမ်ယူႇၶႃႈၼေႃႈ။ ယဝ်ႉၵေႃႈ ၵၢၼ်ဝၢၼ်ႈမိူင်း ၵၢၼ်ႁၵ်ႉၸိူဝ်ႉႁၵ်ႉၸၢတ်ႈ ၵႅတ်ႇၶႄဝၢၼ်ႈမိူင်းၼႆႉၵေႃႈ မၼ်းၵေႃႈလီပဵၼ်ယူႇၶႃႈၼႃႇ။ ၵူၺ်းၵႃႈ ဢၼ်မဝ်ႇၸီႇတူင်းၶိုၼ်ႈမႃးႁဵတ်းၼႆႉၵေႃႈ မၼ်းၵေႃႈႁမ်ႉလီယူႇမဵဝ်းၶႃႈၼေႃႈ။ မၼ်းႁိုဝ်လႄႈဝႃႈၼၼ်လႃႇၼႆ မၼ်းႁဵတ်းႁႂ်ႈမိူင်းၶႄႇၼႆႉ ပဵၼ်ပိုၵ်းၽႅၼ်ႇဢၼ်လဵဝ်ၵၼ်မႃးလႆႈၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ၵူၵ်းပဵၼ်လဝ်ႇၼမ်ၼႃႇၶႃႈၼႃႇ။ ၵမ်းဝႃႈ ၸုမ်းၶုၼ်ႁေႃၶမ်းပႃးၼၼ်ႉဝႃႈ ၸုမ်းၶုၼ်ႁေႃၶမ်းပႃးၼႆႉဝႃႈ ႁဵတ်းၼႆ ၶႄႇၸုမ်းလႄႈၸုမ်းၵေႃႈ သမ်ႉဢမ်ႇမႅၼ်ႈၵၼ်။ မၼ်းမိူၼ်ၸိူင်ႉၼင်ႇ တႆးႁဝ်းမိူဝ်ႈလဵဝ်ၼႆႉ တႆးႁဝ်းပဵၼ်ပွတ်းႁွင်ႇပွတ်းၸၢၼ်းဝႃႈၼႆ ၶူဝ်းလၢႆးၶူဝ်းၶဵဝ်ဝႃႈ ႁဵတ်းၼႆ။ ၵမ်းၼႆႉ မဝ်ႇၸီႇတူင်းၶိုၼ်ႈမႃးလုၵ်ႉၽိုၼ်ႉပႅတ်ႈၼၼ်ႉၶႃႈၼႃႇ။ ႁဵတ်းၼႆႁေၵေႃႈ ၸင်ႇၵွႆႈပဵၼ်ပိုၵ်းၽႅၼ်ႇဢၼ်လဵဝ်ၵၼ်မႃးၶႃႈၼေႃႈ။ မိူင်းၶႄႇ ဢၼ်မိူင်းၶႄႇၶိုၼ်ႈယႂ်ႇမႂ်ႇသုင်ႁိူင်းပိူင်းသႂ် ၶိုတ်းၸၼ်ႉၵမ်ႇၽႃႇမႃးၼႆႉၼႆႉ မၼ်းပဵၼ်ယွၼ်ႉၼမ်ႉမိုဝ်းမဝ်ႇၸီႇတူင်းၼႆႉၼႆ ဢမ်ႇၸႂ်ႈၶႃႈ။ မၼ်းပဵၼ်ၼမ်ႉမိုဝ်းၶွင်တိူင်ႇသဵဝ်ႇၽိင်ၶႃႈၼေႃႈ။ မဝ်ႇၸီႇတူင်းၼႆႉ ပိတ်းၽၵ်းတူမိူင်းပႅတ်ႈမူတ်းၶႃႈ။ ဢမ်ႇၵပ်းသိုပ်ႇတိတ်းတေႃႇတၢင်ႇဝၢၼ်ႈတၢင်ႇမိူင်းဢႃႉ ပိတ်းၽၵ်းတူမိူင်း ဢမ်ႇပၼ်ၽလၢင်ႇဝႃႈဢီႈသင်ဝႃႈ ၵူၼ်းမီးပိင်ႇၺႃႇၶဝ် ၶဝ်ႈမႃးၼႂ်းမိူင်း ႁႂ်ႈႁဵတ်းသူၼ် ႁဵတ်းႁႆႈႁဵတ်းၼႃး ၵိၼ်ယၢင်ႇလဵဝ် ႁဵတ်းၼႆၶႃႈၼႃႇ။ ၵမ်းၼႆႉ ၶဝ်တေႁဵတ်းမႃး ၶိူင်ႈႁဵတ်းလဵၵ်းၸိူဝ်းၼႆႉၶႃႈၼေႃႈ ၶဝ်ဢမ်ႇမေႃႁဵတ်းၶႃႈ။ တႃႇတေဢွင်ႇလဵၵ်းၸိူဝ်းၼႆႉၼႆ ၶဝ်ၵႂႃႇဢဝ်မႆႉဢဝ်တွၵ်ႇမႃးသႂ်ႇၾႆးမၼ်း ႁဵတ်းႁႂ်ႈဢွင်ႇလဵၵ်းလႆႈၼႆ။ ၵမ်းလိုၼ်းသုတ်းမႃးၼႆႉ ယႃႉပႃးၽႃႁိူၼ်းၸဝ်ႈၵဝ်ႇ ယႃႉပႃးႁိူၼ်းပႃးယေးၸဝ်ႈၵဝ်ႇ ၵႂႃႇႁဵတ်းလဵၵ်းၸိူဝ်းၼႆႉၶႃႈၼေႃႈ။ ၵေႃႈပႆႇဢွင်ႇၶႃႈၼေႃႈ။ ၼႂ်းပၢၼ်ၶွင်မဝ်ႇၸီႇတူင်း တေႃႇထိုင်မၼ်းပေႃးတၢႆၵႂႃႇ ၼႂ်းမိူင်းၶႄႇၼႆႉ ဢမ်ႇၶိုၼ်ႈယႂ်ႇမႂ်ႇသုင်ၶႃႈ။ ၵမ်းၼႆႉ တိူင်ႇသဵဝ်ႇၽိင်ၼႆႉ ၶိုၼ်ႈမႃးတႅၼ်း မဝ်ႇၸီႇတူင်းတၢႆၵႂႃႇယဝ်ႉ တိူင်ႇသဵဝ်ႇၽိင်ၼႆႉ ၶိုၼ်ႈမႃးတႅၼ်း ႁဵတ်းႁိုဝ်လႄႈ မိူင်းဝၼ်းတူၵ်းၶဝ် ပိူၼ်ႈပေႉၶိုၼ်ႈယႂ်ႇမႂ်ႇသုင်ၼႆ မၼ်းၵေႃႈလႆႈၵႂႃႇလႄႇၼွၵ်ႈမိူင်းၶႃႈၼေႃႈ။ ၵႂႃႇႁၼ်မိူင်းဢမေႇရိၵၢၼ်ႇ မိူင်းၾရင်ႇသဵတ်ႈ မိူင်းဢင်းၵိတ်ႉၶဝ် ပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈမီးႁိူဝ်းလမ်ၼမ်ႉဝႃႈ ႁိူဝ်းသၢင်ႇၽေႃးဝႃႈ ၵူႈၸိူဝ်ႉၵူႈမဵဝ်း ပိူၼ်ႈမီးလူတ်ႉမီးၵႃးၶႃႈၼေႃႈ။ မၼ်းၸင်ႇၵွႆႈပိုတ်ႇၽၵ်းတူမိူင်းၼၼ်ႉၶႃႈၼႃႇ ႁႂ်ႈၾရင်ႇၼႆႉ မႃးလူင်းတိုၼ်းၼႂ်းမိူင်းႁဝ်းၼမ်ၼမ်ႁႂ်ႈၼႆ ႁႂ်ႈသူၸၢင်ႈၵူၼ်းၼႂ်းမိူင်းႁဝ်းၼႆႉႁဵတ်းၵၢၼ်ၼႆ။ ပေႃးၵူၼ်းသူမႃးလူင်းတိုၼ်းၼႂ်းမိူင်းႁဝ်း ႁႂ်ႈၵူၼ်းႁဝ်းႁဵတ်းၵၢၼ်ၼႆ ၼိုင်ႈၶႃႈၼေႃႈ ၶဝ်ၵေႃႈလႆႈငိုၼ်းၶႃႈၼေႃႈ။ ၵူၼ်းၶႄႇၶဝ်မီးၵၢၼ်မီးငၢၼ်းႁဵတ်း ႁႂ်ႈၶဝ်လႆႈငိုၼ်းၶႃႈၼေႃႈ။ သွင်ၵေႃႈလႆႈပိင်ႇၺႃႇပိူၼ်ႈၶႃႈၼေႃႈ။ ယဝ်ႉၵေႃႈ ၶႄႇၶဝ်ၼႆႉၵေႃႈ သမ်ႉလၵ်းလႅမ်ၶႃႈ။ ဢၼ်သူမေႃမႃးၸိူဝ်းၼၼ်ႉ ႁႂ်ႈသွၼ်ပၼ်ၵူၼ်းႁဝ်းမူတ်းမူတ်းႁႂ်ႈၼႆ မၼ်းၸႂ်ႈပိူၼ်ႈသွၼ်ပၼ်ၵူၼ်းၶဝ်မူတ်းမူတ်းဢႃႉ။ ၸွင်ႇလၢႆဝႃႈ ၶႄႇၼႆႉ ၶဝ်မေႃၵွပ်ႉပီႇဢဝ်ၶွင်ပိူၼ်ႈ ၶဝ်မေႃယိူင်ႈပိူၼ်ႈၼႃႇ ၵူႈၸိူဝ်ႉၵူႈမဵဝ်း။ မိူၼ်ၸိူင်ႉၼင်ႇ လူတ်ႉႁွၼ်ႇတႃႇၼႆႉၶႃႈၼေႃႈ၊ လူတ်ႉႁွၼ်ႇတႃႇ ၶွင်ၵျႃႇပၢၼ်ႇၼႆႉၶႃႈၼေႃႈ၊ ၶႄႇၶဝ်ၵႂႃႇယိူင်ႈမႃးၶႃႈ။ ၵျႃႇပၢၼ်ႇၶဝ် ၽိတ်းၸႂ်ပေႉၸႂ်ၶႃႈၼေႃႈ၊ ၵႂႃႇလၵ်ႉဢဝ်ပၢႆးပိင်ႇၺႃႇၶဝ်မႃးႁဵတ်း ၼႂ်းမိူင်းၵမ်ႇၽႃႇ မိူၼ်ၸိူင်ႉမိူင်းယူးရူပ်ႉၶဝ်ၸိူဝ်းၼႆႉ ပိူၼ်ႈၽိတ်းၸႂ်ၶႃႈ၊ ၵႂႃႇယိူင်ႈဢဝ်လူတ်ႉပိူၼ်ႈ ၵႃးပိူၼ်ႈ ၵူႈမဵဝ်းမဵဝ်း ၶႄႇၶဝ်ၼႆႉ မႃးႁဵတ်းယိူင်ႈပိူၼ်ႈ ႁဵတ်းဢွၵ်ႇၶၢႆ သမ်ႉၵႃႈၶၼ်သမ်ႉပေႃးႁေပိူၼ်ႈ ႁဵတ်းၼႆၼၼ်ႉၶႃႈၼႃႇ၊ ၶၢမ်ႇၵေႃႈသမ်ႉပေႃးၶၢမ်ႇ ႁဵတ်းၼႆ။ ၵမ်းလိုၼ်းသုတ်းမႃးၼႆႉ တိူင်ႇသဵဝ်ႇၽိင်ယဝ်ႉၼႆ ၶိုၼ်းမႃး သီႇၸိၼ်ႉၽိင်ၼၼ်ႉၶႃႈၼႃႇ၊ သီႇၸိၼ်ႉၽိင်မႃးဢုပ်ႇၼႆ သမ်ႉၼိုင်ႈၶႅၼ်းယႂ်ႇလိူဝ်တိူင်ႇသဵဝ်ႇၽိင်။ မိူဝ်ႈလဵဝ်ၼႆႉ မၼ်းၵေႃႈပဵၼ်မၢႆသွင်ၶွင်ၵမ်ႇၽႃႇၵႂႃႇယဝ်ႉၶႃႈၼေႃႈ၊ ဢမ်ႇပေႃးႁိုင်ပေႃးၼၢၼ်းၵေႃႈ တေပဵၼ်မၢႆၼိုင်ႈယဝ်ႉ ႁိုဝ်ဢမ်ႇႁူႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ဢၼ်ၼႆႉ လွင်ႈမိူင်းၶႄႇၶႃႈၼေႃႈ၊ လွင်ႈမိူင်းၶႄႇ ႁူဝ်ၼပ်ႉၵူၼ်းၶဝ်ၼႆႉ မိူဝ်ႈလဵဝ်ၼႆႉ ပဵၼ်ၵႂႃႇၼမ်ႇပၢတ်ႈ 2 ၶႃႈၼေႃႈ။ ၼမ်ႇပၢတ်ႈ 1 ၼႆႉ ပဵၼ်ဢိၼ်းတီးယႃးၶႃႈ။ ဢိၼ်းတီးယႃးၼႆႉ ႁူဝ်ၼပ်ႉၵူၼ်းၼႆႉ ပူၼ်ႉၶႄႇၵႂႃႇၶႃႈ၊ မီး 1,400 လၢၼ်ႉၵေႃႉၼႆၶႃႈၼေႃႈ။ တီႈမိူင်းၶႄႇၼႆႉ မိူင်းဢိၼ်းတီးယႃးၼႆႉ မီး 1,500 လၢၼ်ႉၵေႃႉၶႃႈ။ ၵွပ်ႈပိူဝ်ႈဝႃႈ မိူင်းဢိၼ်းတီးယႃးၼႆႉ မၼ်းပဵၼ်မိူင်းၽၢၼ်ၶႃႈၼေႃႈ၊ မိူင်းၽၢၼ်ၵေႃႈ မၼ်းၵေႃႈဢမ်ႇၵိၼ်ယႃႈၵုမ်းၵၼ်ၶႃႈၼႃႇ။ ပေႃးဢမ်ႇၵိၼ်ယႃႈၵုမ်းၼႆၵေႃႈ ဢွၼ်ၵၼ်ၶႆႇလုၵ်ႈၶႆႇလၢင်း မီးလုၵ်ႈမီးလၢင်းဢႃႈ တိၵ်းတိၵ်းဢႃႈ။ မိူင်းၶႄႇၼႆႉ ၵွပ်ႈပိူဝ်ႈဝႃႈ ၵူၼ်းၶဝ်ၼမ်ၼႃႇယဝ်ႉၼႆ ၼိုင်ႈၶွပ်ႈၶူဝ်းၼႆႉ ႁႂ်ႈဢဝ်လုၵ်ႈၼိုင်ႈၵေႃႉၵူၺ်းၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶဝ်ၵေႃႈပၼ်ဢၶႂၢင်ႉဝႃႈ ႁႂ်ႈမီးလုၵ်ႈသွင်ၵေႃႉၶိုၼ်းယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၶႂ်ႈႁႂ်ႈ ႁူဝ်ၼပ်ႉၵူၼ်းၶဝ်ၼမ်တိူဝ်းၶိုၼ်ႈမႃး ၶဝ်ၶႂ်ႈလႆႈၼမ်ႇပၢတ်ႈ 1 ၶိုၼ်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ မိူင်းၶႄႇၼႆႉ ဢမ်ႇၸႂ်ႈဝႃႈ မၼ်းတေပဵၼ်ဢုတုမ်သူမ်ပုၼ်း ၶႅမ်ႉလႅပ်ႈၵႂႃႇတင်းမူတ်းၶႃႈ။ မိူၼ်ၸိူင်ႉၼင်ႇ မိူင်းၶႄႇဢၼ်တိတ်းၸပ်းမိူင်းမွင်ႇၵူဝ်းလီးယႃးၼႆႉ မၼ်းၵေႃႈပဵၼ်ထလေးသၢႆးႁႅင်ႈလႅင်ႉၶႃႈၼေႃႈ။ မၼ်းၵေႃႈ ၵူၼ်းႁဝ်းၼႆႉ ယူႇဢမ်ႇလႆႈၶႃႈ။ မၼ်းမႆႈတႃႇတေဢွၵ်ႇၵေႃႈဢမ်ႇမီး၊ ၼမ်ႉတႃႇတေၵိၼ်ၵေႃႈဢမ်ႇမီးၶႃႈၼေႃႈ။ မိူင်းၶႄႇၼႆႉ ဢၼ်တီႈမၼ်းမီးထိူၼ်ႇပႃႇ ထိူၼ်ႇၶိူဝ်း ႁူၺ်ႈလွႆ ဢၼ်ၶႅမ်ႉၶႅမ်ႉလႅပ်ႈလႅပ်ႈၼႆႉ မၼ်းပဵၼ်ၼႂ်းမိူင်းၶႄႇတွၼ်ႈၵၢင် ႁႅဝ်လူင်းမႃးတၢင်းပွတ်းၸၢၼ်းၼႆႉၵူၺ်းၶႃႈၼေႃႈ။ မိူင်းၶႄႇပွတ်းၼိူဝ်ၵႂႃႇပုၼ်ႉၼႆႉ ၵတ်းၵေႃႈၵတ်း ႁႅင်ႈၵေႃႈႁႅင်ႈ ၼမ်ႉၵေႃႈဢမ်ႇမီးၼႆ ၵူၼ်းၶဝ်ၵေႃႈဢမ်ႇၸၢင်ႈယူႇတႄႉတႄႉၵဝ်ႇၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၵူၺ်းၵႃႈ ၵၢင်လႄႈၵၢင်ၼႃႇ ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ ၵူၼ်းၼႂ်းၵမ်ႇၽႃႇႁဝ်းၶႃႈၼေႃႈ ၸိူဝ်ႉၶိူဝ်းလႂ်ၵေႃႈဢမ်ႇဝႃႈ မိူဝ်ႈလဵဝ်ၼႆႉ ပိူၼ်ႈၵူဝ်ႁူဝ်ၼပ်ႉၵူၼ်းပိူၼ်ႈလူတ်းလူင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းၵျႃႇပၢၼ်ႇၶဝ် မိူင်းၵျႃႇမၼီႇၶဝ် မိူင်းတႃဝၼ်းတူၵ်းၶဝ်ၸိူဝ်းၼႆႉ ပိူၼ်ႈဝႃႈ ၵူၼ်းၼႆႉ ၵိူတ်ႇလုၵ်ႈၼႆႉ ဢေႇလူင်းၵႂႃႇတိၵ်းတိၵ်းယဝ်ႉၼႆၶႃႈဝႃႈၼႃႇ။ ဢၼ်ပဵၼ်ၵူၼ်းထဝ်ႈၵူၼ်းၵႄႇၼႆႉ ၼမ်ၶိုၼ်ႈမႃး ၵူႈမိူဝ်ႈၵူႈဝၼ်းၶႃႈဝႃႈ။ ဢၼ်ၶဝ်ၵူဝ်ၼႆႉ မီးယူႇသွင်လွင်ႈၶႃႈဝႃႈၼႃႇ။ ၶဝ်ၵူဝ်ၼမ်ႇပၢတ်ႈ 1 ၼႆႉ ၵူဝ်ႁူဝ်ၼပ်ႉၵူၼ်းၶဝ်ယွမ်းလူင်းၶႃႈၼေႃႈ။ ပေႃးဝႃႈႁူဝ်ၼပ်ႉၵူၼ်းၶဝ်ယွမ်းလူင်းၼႆ ၵူၼ်းၼႆႉ တႃႇတေႁဵတ်းၵၢၼ်ႁဵတ်းငၢၼ်းၼႆႉ ၼႆၵေႃႈ မၼ်းတေယွမ်းလူင်းၼၼ်ႉၶႃႈၼႃႇ။ တႃႇတေႁဵတ်းသိုၵ်းႁဵတ်းသိူဝ် ႁၢပ်ႇၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉၵေႃႈ မၼ်းတေလူတ်းလူင်းၼၼ်ႉၶႃႈၼႃႇ။ သွင် ၶဝ်ၵေႃႈဢမ်ႇမီးၵူၼ်းႁဵတ်းၵၢၼ်ၶဝ် ရႅင်းငၢၼ်းၼၼ်ႉၶႃႈၼႃႇ။ ၵူၼ်းမိူင်းထႆးပိူၼ်ႈႁွင်ႉဝႃႈ ရႅင်းငၢၼ်း။ ပိူၼ်ႈၵူဝ်သွင်မဵဝ်းၼႆႉလူတ်းလူင်းၼႃႇ ၼႆၶႃႈဝႃႈ ၼွၵ်ႈမိူင်းၼႆႉၶႃႈၼႃႇ။ ၵူဝ်ဢမ်ႇမီးႁူဝ်ၵူၼ်းၽိူမ်ႉၶိုၼ်ႈ ယဝ်ႉၵေႃႈ ၵူဝ်ဢမ်ႇမီးၵူၼ်းႁဵတ်းၵၢၼ်ၼႆၶႃႈဝႃႈ။ မိူဝ်ႈလဵဝ်ၼႆႉ မိူင်းၵျႃႇပၢၼ်ႇၼႆႉ ၵူၼ်းထဝ်ႈၵူၼ်းၵႄႇၼႆႉ ၼမ်ၼႃႇၶႃႈဝႃႈ။ ဢၼ်လုၵ်ႈလၢၼ်ၶဝ်ၼႆႉ ႁဵတ်းပဵၼ်ဝၢဝ်ႇလူင်သၢဝ်လူင်ႁေ ဢမ်ႇတႄႇၼႃႈႁေႃတေႃႇႁိူၼ်းႁေၼႆႁေ ပဵၼ်ၵူၼ်းထဝ်ႈၵႂႃႇၸိူဝ်းၼႆႉၵေႃႈ ၼမ်ၶိုၼ်ႈ ၼမ်ၶိုၼ်ႈမႃး ၵူႈမိူဝ်ႈၵူႈဝၼ်းၶႃႈဝႃႈ။ ပေႃးႁဵတ်းၼၼ်ၼႆၼႆ သမ်ႉၵႂႃႇၼႃႇၸႂ်ၽႂ်ၼႆ ၵႂႃႇၼႃႇၸႂ်လူင်ပွင်ၸိုင်ႈၶႃႈဝႃႈၼႃႇ။ လူင်ပွင်ၸိုင်ႈၼႆႉ တေလႆႈႁဵတ်း ဝၢၼ်ႈၽၵ်ႉၵူၼ်းၶျႃႇရႃႇ ဢၼ်ဝႃႈၼၼ်ႉၶႃႈၼႃႇ၊ ဝၢၼ်ႈၽၵ်ႉတွၼ်ႈတႃႇၵူၼ်းထဝ်ႈ။ ၵူၼ်းၼႆႉ ပေႃးၵႄႇထဝ်ႈမႃး ဢဝ်မႃးယူႇဝႆႉၵႃႈၼၼ်ႉႁေ လူင်ပွင်ၸိုင်ႈၼႆႉ ၸၢင်ႈၵူၼ်းႁေၵေႃႈ လဵင်ႉၶဝ်ႈ ၶဝ်ႈဝၼ်းသၢမ်တႃႇ သၢမ်တႃႇ ႁဵတ်းၼႆၶႃႈၼေႃႈ။ ႁဵတ်းၼႆ မၼ်းမႃးပဵၼ်ၽႃႇရၶွင်လူင်ပွင်ၸိုင်ႈၼႆၶႃႈဝႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈၵူၼ်းမီးလုၵ်ႈၼိုင်ႈၵေႃႉၼႆ လူင်ပွင်ၸိုင်ႈၼႆႉ ၸူမ်းၼႃႇၶႃႈဝႃႈ။ မိူၼ်ၸိူင်ႉၼင်ႇ မိူင်းၵျႃႇပၢၼ်ႇၶဝ် မိူင်းၵျႃႇမၼီႇၶဝ် ၸိူဝ်းၼႆႉၶႃႈၼေႃႈ၊ မိူင်းဝၼ်းတူၵ်းၸိူဝ်းၼႆႉ ဢၼ်မႄႈလုၵ်ႈဢွၼ်ႇၼႆႉ လႆႈငိုၼ်းလိူၼ်ႁေၼႆၶႃႈဝႃႈ။ မိူင်းဝၼ်းတူၵ်း မၢင်မိူင်းၼႆႉ တီႈပိူၼ်ႈလႆႈငိုၼ်းလိူၼ် ယွၼ်ႉမီးလုၵ်ႈၼႆႉၶႃႈၼႃႇ၊ ပိူၼ်ႈပၼ်မီးလုၵ်ႈပဵၼ်သီႇႁႃႈႁူၵ်းၸဵတ်းၵေႃႉၶႃႈ။ လုၵ်ႈၶဝ်ပေႃးယႂ်ႇမႃးၼႆသမ်ႉ ပဵၼ်ဢဵၼ်ႁႅင်းဝၢၼ်ႈ ဢဵၼ်ႁႅင်းမိူင်းၼၼ်ႉၶႃႈၼႃႇ။ ၵႂႃႇႁဵတ်းသိုၵ်းႁၢၼ်ၼႄႇ ၼႆ ႁဵတ်းပဵၼ်ရႅင်းငၢၼ်းၼႄႇ ၼႆ ၵူၼ်းႁဝ်းၼႆႉ ၵႃႈမၼ်းၶႂ်ႈမီးၶႃႈ၊ ပေႃးဝႃႈမၼ်းမီးၵူၼ်းႁဵတ်းၵၢၼ်ပၼ်မၼ်းၼႆ မၼ်းႁဵတ်းဢမ်ႇပဵၼ်ၶႃႈၼႃႇ။ ႁူင်းၸၢၵ်ႈႁူင်းၵၢၼ်မၼ်းၼႆႉ ပေႃးဝႃႈမၼ်းၶၢတ်ႇၵူၼ်းႁဵတ်းၵၢၼ်ၼႆ ၸၢၵ်ႈၵၢၼ်ငၢၼ်းမၼ်းၵိုတ်းၵႂႃႇၵမ်းလဵဝ်ၶႃႈ။ မိူၼ်ၸိူင်ႉၼင်ႇဝႃႈ ႁူင်းငၢၼ်းၶွင်တီႈၵုင်းထဵပ်ႈၼႆႉၶႃႈၼေႃႈ၊ မၢၼ်ႈၼႆႉ ၶဝ်ယူႇႁူင်းငၢၼ်းၼမ်ၼႃႇၶႃႈ။ ႁူင်းငၢၼ်းၼိုင်ႈဢၼ်ၼႆႉ မီးမၢၼ်ႈပဵၼ်ပၢၵ်ႇသွင်ပၢၵ်ႇ သၢမ်သီႇပၢၵ်ႇ ၸိူဝ်းၼႆႉၶႃႈၼေႃႈ။ ၵူၼ်းမၢၼ်ႈၶဝ်ၼႆႉ သမ်ႉၽွမ်ႉၵၼ်လိူဝ်ၵူၼ်းတႆးႁဝ်းၼႆႉၶႃႈ။ ၵမ်းၼႆႉ မၢၼ်ႈၶဝ်ၼႆႉ သမ်ႉတေႁူႉပၵ်းပိူင်လိူဝ်တႆးႁဝ်းၶႃႈၼေႃႈ။ ပေႃးဝႃႈမၢၼ်ႈၶဝ်ၼႆႉ ၶဝ်ယၢမ်ႈႁဵၼ်းလိၵ်ႈမႃး တႄႇမိူဝ်ႈၶဝ်ၵေႃႉလဵၵ်ႉ တေႃႇထိုင်ပေႃးယႂ်ႇ တႄႇမိူဝ်ႈတၢၼ်းတူငႄႇ တေႃႇထိုင်တၢၼ်း 10 ၼၼ်ႉၶႃႈၼႃႇ။ ၶဝ်ၵေႃႈယၢမ်ႈႁဵၼ်းလိၵ်ႈႁဵၼ်းလၢႆးမႃး ၶဝ်ပဵၼ်လူင်ပွင်ၸိုင်ႈၶႃႈလူး။ တႆးႁဝ်းၼႆႉ တႆးဝၢၼ်ႈၼွၵ်ႈၼႃးပၢင်ႇ ၸိူင်ႉႁဝ်းၶႃႈၼႆႉ လိၵ်ႈမၢၼ်ႈၵေႃႈဢမ်ႇႁူႉ သမ်ႉမႃးမၢၼ်ႈၵေႃႈ သမ်ႉဢမ်ႇမေႃၵႂၢမ်းတႆး ႁဝ်းသမ်ႉဢမ်ႇမေႃၵႂၢမ်းမၢၼ်ႈ ႁဵတ်းၼႆ လၢတ်ႈတေႃႇၵၼ်မၼ်းယၢပ်ႇ ဢမ်ႇႁူႉတီႈပွင်ႇႁေ ဢမ်ႇပႃးၸႂ်ႁဵၼ်းလိၵ်ႈႁေၵေႃႈ ၶၢၼ်ႉပႅတ်ႈႁေ လဵင်ႉဝူဝ်းလဵင်ႉၵႂၢႆးၼမ်ၼႃႇ ၵူၼ်းတႆးႁဝ်းၼႆႉၶႃႈၼႃႇ။ ပၢႆးပိင်ႇၺႃႇႁဝ်းၼႆႉ ၸွင်ႇလႆႈဝႃႈ ဢမ်ႇၶိုတ်းမၢၼ်ႈ။ မၢၼ်ႈၶဝ်ၼႆႉ ႁူဝ်ၼၢင်းသင်ႇၵမ်းလဵဝ်ၵူၺ်းၶႃႈ ႁူင်းငၢၼ်းၵုင်းထဵပ်ႈၼႆႉၶႃႈၼႃႇ။ မိူဝ်ႈၼႆႉႁဝ်းယုတ်းငၢၼ်းၼႃႇ ပေႃႈလဵင်ႉၼႆႉ ၶၢတ်ႇလၢႆးလႆႈပဵၼ် 2-3 သႅၼ်ၼႃႇၶႃႈ ဝၼ်းလဵဝ်ၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးဝႃႈမၢၼ်ႈၶဝ်ၶတ်း ဝၼ်းၸိူင်ႉဝႃႈ လူင်ပွင်ၸိုင်ႈၶဝ် တမ်းဝၢင်းမႃး ပီၼႆႉ ႁႂ်ႈၶိုၼ်ႈပၼ်ၵႃႈႁႅင်းၶွင်ရႅင်းငၢၼ်းၼႃႇ ၼိုင်ႈၵေႃႉၼႆႉ တေလႆႈပၼ် 300 ၼၼ်ႉၵေႃႈ 350 ၼႆ။ ပေႃးလူင်ပွင်ၸိုင်ႈတမ်းမၵ်းမၼ်ႈလူင်းမႃးယဝ်ႉၼႆ ပေႃးႁူင်းငၢၼ်းဢၼ်ၼၼ်ႉ ႁဵတ်းၸွမ်းၶႃႈၼႃႇ။ ပေႃးႁူဝ်ၼႃႈၶဝ်ဝႃႈ ႁူင်းငၢၼ်းႁဝ်းၼႆႉ ႁဝ်းဢမ်ႇႁဵတ်းၸွမ်းလူင်ပွင်ၸိုင်ႈလူင်၊ လူင်ပွင်ၸိုင်ႈပိူၼ်ႈ ပေႃးပိူၼ်ႈၽၢဝ်ႇၼႃႇ ဝၼ်း 350 ၶဝ်ဢမ်ႇပၼ်ႁဝ်း၊ ၶဝ်တေပၼ်ႁဝ်းဝၼ်း 320 ၵူၺ်းၼႆ ႁဝ်းယုတ်းၵၢၼ်ၼႆ။ ပေႃးႁူဝ်ၼႃႈၶဝ်သင်ႇယုတ်းၵၢၼ်ႁႂ်ႈၼႆ ၶဝ်ယုတ်းၵႂႃႇပႅတ်ႈတင်းမူတ်းႁႃႉ ၵူၼ်း 300-400 ၼႆၶႃႈၼႃႇ။ ပေႃႈလဵင်ႉၵေႃႈ ၵႃႈလႆႈဢဝ်ၸႂ်ၶဝ်ဝႃႈ ဢမ်ႇပဵၼ်သင် ပၼ်ဝၼ်း 350 ၵေႃႈ 350 ၼႆ ႁဵတ်းၼႆၶႃႈၼႃႇ။ ၵုင်းထဵပ်ႈၼႆႉ မၼ်းပဵၼ်ႁူင်းငၢၼ်း ပဵၼ်ဢုတ်ႉသႃႁၵမ်ႇၼိၶူမ်းၼႆႉ ၼမ်ၼႃႇၶႃႈၼေႃႈ။ မၢၼ်ႈၼႆႉ ၶဝ်ၽွမ်ႉသဵင်ပဵင်းပၢၵ်ႇၵၼ်လိူဝ်တႆးႁဝ်း၊ တႆးႁဝ်းၼႆႉ ဢမ်ႇၽွမ်ႉၵၼ်ႁႃႉ။ တႆးႁဝ်းၼႆႉ သမ်ႉပၢႆၶႂ်ႈလႆႈၼႃႈႁႂ်ႈမၢင်ၵေႃႉ သမ်ႉၵႂႃႇလၢတ်ႈၼႄပေႃႈလဵင်ႉဝႃႈ မၼ်းၼႆႉႁဵတ်းၵၢၼ်ပဵၼ်ၼႆၼႄႇ မၼ်းၼႆႉႁဵတ်းၵၢၼ်လီၼႄႇၼႆ ပေႃႈလဵင်ႉသမ်ႉလိုပ်ႈဢွၵ်ႇႁႂ်ႈ သမ်ႉၶိုၼ်းဢဝ်တၢင်ႇၵေႃႉမႃးတႅၼ်းႁႂ်ႈၼႆၶႃႈၼႃႇ။ တႆးႁဝ်းၼႆႉ မၼ်းၸၢင်ႈမေႃသိၵေႉႁေတႃၵၼ် မေႃယႃႉၵဝ်းၵၼ်ႁႂ်ႈၼႆတိၵ်းတိၵ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ ၼႂ်းၵမ်ႇၽႃႇၼႆႉ ၶိူဝ်းလႂ်ဢမ်ႇၶိူဝ်းလႂ်ၵေႃႈ ပိူၼ်ႈမႆႈၸႂ်ၵူဝ်ႁူဝ်ၼပ်ႉၵူၼ်းပိူၼ်ႈဢမ်ႇၼမ်ၶႃႈၼႃႇ။ ဢၼ်တီႈဢမ်ႇမႆႈၸႂ်ၼႆႉ မီးတႆးႁဝ်းၶႃႈယူႇၼေႃႈ။ ဢၼ်တီႈဢမ်ႇမႆႈၸႂ်ၵူဝ်ႁူဝ်ၼပ်ႉၵူၼ်း ဢေႇလူင်းၼႆႉ ၶႃႈထၢင်ႇလႆႈၵိုတ်းတႆးႁဝ်းၼႆႉၵူၺ်း။ ဢဝ်ၵႃႈမၼ်းပဵၼ်ၼႃႇ ၶႂ်ႈပဵၼ်ႁိုဝ်ပဵၼ်ၼႃႇ ၶႂ်ႈပၢႆႈၵႂႃႇမိူင်းလႂ်ၵႂႃႇၼႆယူႇၼေႃႈ။ သိုၵ်းတႆးႁဝ်းၶႃႈၼႆႉ ႁမ်ႉပၢႆႈၵႂႃႇမတ်ႉၸွၵ်းပိူၼ်ႈယၢင်ႈၾႆးဝႃႈ မုၼ်ၸဝ်ႈၵေႃႈဢမ်ႇၵိုတ်းဢဝ်တၢႆဝႃႈ ၸိူင်ႉၼႆၶႃႈၼႃႇ။ ပိူၼ်ႈၵေႃႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတိၵ်းတိၵ်း။ ပေႃးပိူၼ်ႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းယဝ်ႉၼႆ တီႈလိၼ်ပိူၼ်ႈႁဝ်းဢဝ်ၵႂႃႇဢၢပ်ႈပၼ်ၵႅင်ႉၶေႃးသႅၼ်ႇတိူဝ်ႇတိၵ်းၶႃႈၼႃႇ။ မိူဝ်ႈၸိူင်ႉလၢႆးၶႃႈၼႆႉ ၵႅင်ႉၶေႃးသႅၼ်ႇတိူဝ်ႇၼႆႉ မႃးယူႇၼမ်ၼႃႇ မႃးႁဵတ်းၸူၼ်မိူၵ်ႈၸူၼ်လိူင်ႇႁေ ၸူၼ်ဢဝ်ပီႈၼွင်ႉလၢႆးၶႃႈၶဝ်ၸိူင်ႉၼႆ။ ၽႂ်ဢမ်ႇႁူမ်ႇလူမ်ႈပၼ်ႁဝ်းဢႃႈ ၼႂ်း SSPP ၶူဝ်းၶဵဝ်ၼၼ်ႉၶႃႈၼႃႇ ႁူမ်ႇလူမ်ႈပၼ်ၶဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ ပိူၼ်ႈလႆႈပိူၼ်ႈၵူဝ်ႁူဝ်ၼပ်ႉၵူၼ်းပိူၼ်ႈဢေႇလူင်း။ ယႃႇပေဝႃႈ မိူင်းလူင်ပွင်ၸိုင်ႈယႂ်ႇယႂ်ႇ ဝႃႈၸိူင်ႉၼင်ႇ မိူင်းၵျႃႇပၢၼ်ႇၶဝ် ၵျႃႇမၼီႇၶဝ် သဝိတ်ႉသလႅၼ်းၶဝ် ၸိူင်ႉၼႆလႃႈ။ တေႃႈၼင်ႇပီႈၼွင်ႉဝႃႉၶဝ် ပိူၼ်ႈၶႂ်ႈႁူဝ်ၼပ်ႉၵူၼ်းပိူၼ်ႈၽိူမ်ႉၶိုၼ်ႈၶႃႈ။ 1 ပီၼႆႉ ပိူၼ်ႈႁဵတ်းပွႆးတႅင်ႇငၢၼ်းပၼ်သိုၵ်းဝႃႉၶဝ် 300 ၵူႈၼႆ 200 ၵူႈၼႆၼႆ ပေႃးမီးလုၵ်ႈမႃးၼိုင်ႈၵေႃႉၼႆ ပေႃးၵိူတ်ႇလုၵ်ႈၼႆ ပိူၼ်ႈပၼ်ဢဝ်ၼိုင်ႈၵေႃႉ 2,000 ၶႃႈၼႃႇ။ ယဝ်ႉၵေႃႈ ပိူၼ်ႈသမ်ႉပၼ်ၶဝ်ႈသၢၼ်ၵိၼ်ထႅင်ႈ 1 လိူၼ် ၼိုင်ႈထၢင် သွင်ထၢင်ၼႆ ပိူၼ်ႈမီးၶႃႈ သိုၵ်းပီႈၼွင်ႉဝႃႉၶဝ်ၶႃႈၼႃႇ။ ပဢူဝ်းၵေႃႈ ဢမ်ႇပၼ်ထမ်းမၼ်ၶႃႈ သိုၵ်းပဢူဝ်းၶဝ်ၼႆႉၶႃႈၼႃႇ။ ၸႃႉဢၼ်ပဵၼ်ပီႈၼွင်ႉပဢူဝ်းၼႆႉ ႁၢမ်ႈထမ်းမၼ် ႁၢမ်ႈၵိၼ်ယႃႈယႃၼႆ ပလွင်ၶဝ်ၸိူဝ်းၼႆႉၶႃႈၼေႃႈ။ ပိူၼ်ႈႁၵ်ႉၸိူဝ်ႉၶိူဝ်းပိူၼ်ႈလိူဝ်သေတႆးႁဝ်းၶႃႈ။ တႆးႁဝ်းၼႆႉ သမ်ႉႁူႉ SSPP ၼႃႇလိူဝ်ပိူၼ်ႈ ၵႂႃႇႁွင်ႉဢဝ်ပိူၼ်ႈမႃးၽဵဝ်ႈမူၺ်ႉၸိူဝ်ႉၶိူဝ်းတႆးႁဝ်း တင်းဝၼ်းတင်းဝၼ်းၶႃႈၼႃႇ။ ဢမ်ႇတၢႆဢမ်ႇႁၢႆဢမ်ႇပၢႆႈ မိူင်းတႆးႁဝ်း ဢမ်ႇၵွႆဢမ်ႇယွၵ်းယွႆး တေၵႂႃႇလႂ်ၶႃႈ။ မိူင်းတႆးဢၼ်လူမ်ႉၸူမ်ယူႇ ဝၼ်းမိူဝ်ႈၼႆႉ မၼ်းဢမ်ႇၸႂ်ႈၽီမိုဝ်းၽႂ်ၶႃႈ၊ မၼ်းပဵၼ်ၽီမိုဝ်းၶူဝ်းၶဵဝ်ၶႃႈၼေႃႈ။ မိူဝ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် ၶိုၼ်ႈမိူဝ်းပွတ်းႁွင်ႇၼႆႉ ဢဵၼ်ႁႅင်းပေႃးယႂ်ႇၶိုၼ်ႈမႃးၶႃႈၼႃႇၼေႃႈ။ ႁမ်ႉပၢႆၵႂႃႇႁွင်ႉပိူၼ်ႈမႃးလိုပ်ႈလမ်းႁႅဝ် မႃးၶတ်းၶႅင်ႈၶတ်းၶႃၵၼ် လူမ်ႉထႅင်ႈႁႄၼၼ်ႉၶႃႈၼႃႇ။ ပေႃးၸဝ်ႈယွတ်ႈသိုၵ်းၶဝ်လူမ်ႉ ၶဝ်ၵေႃႈႁမ်ႉလူမ်ႉၸွမ်းဢိူဝ်ႈၵဝ်ႇၶႃႈ။ ၶဝ်ဢမ်ႇၸႂ်ႈဝႃႈတင်ႈတူဝ်လႆႈလုၵ်ႉလႆႈၶႃႈၼေႃႈ။ ဝၼ်းမိူဝ်ႈၼႆႉ မူႇၸေႊ ၼမ်ႉၶမ်းၶဝ် ၸမ်ၸၢင်ႈယၢင်ႈတိၼ်တမ်းၶဝ်မိူဝ်းၶႃႈၼႃႇ။ ပေႃးၸဝ်ႈယွတ်ႈသိုၵ်းလူမ်ႉ ၶဝ်ၵေႃႈလူမ်ႉၸွမ်း။ ၸဝ်ႈယွတ်ႈသိုၵ်းၼႆႉ ဢၢၼ်းမိူဝ်းတင်ႈတပ်ႉ တီႈၼမ်ႉၶမ်းပုၼ်ႉၶႃႈၼေႃႈ။ တေဢၢၼ်းႁဵတ်းပဵၼ်လွႆတႆးလႅင်းသွင်ၼႆလူး။ ၶဝ်ၵူဝ်ၼႃႈၵၢၼ်ၸဝ်ႈယွတ်ႈသိုၵ်း ဢွင်ႇမႅင်ႇထၢင်ႇသျႃး ၶဝ်ၸင်ႇၵွႆႈၵႂႃႇႁွင်ႉဢဝ်ပေႃႈၶဝ်မႃးလိုပ်ႈလမ်းၸွမ်းထႅင်ႈၼၼ်ႉၶႃႈၼႃႇ။ တၢင်းငိူဝ်ႈၼႆႉတႄႉ မၼ်းၵေႃႈ တိူၵ်ႈတီႈၶူဝ်းၶဵဝ်ၶႃႈယူႇၼေႃႈ။ ပိူၼ်ႈႁွင်ႉဝႃႈ တႃမွတ်ႇႁၵ်ႉၸၢတ်ႈ ဢၼ်ဝႃႈမၼ်းပဵၼ်ၶဝ် မၼ်းၸႂ်ႈႁဝ်းၶႃႈၼေႃႈ။ ႁဝ်းၼႆႉ မိုၼ်းတႃႁၵ်ႉၸၢတ်ႈၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ သမ်ႉမႃးၵူဝ်ၶႄႇၼႆၶႃႈၼႃႇ။ ၶူဝ်းၶဵဝ်ၼႆႉ မၼ်းၵူဝ်ၶႄႇ။ ပေႃးၵူဝ်ၶႄႇၵေႃႈ ပွတ်းႁွင်ႇၵေႃႈ ဢၢပ်ႈပၼ်ၶႄႇႁႂ်ႈဢမ်ႇလဵဝ်ႁိုဝ်။ ႁဝ်းၼႆႉ ႁဝ်းယူႇၸမ်မႁႃႇဢမ်းၼၢတ်ႈမိူင်းၶႄႇလူင် ႁဝ်းၵူဝ်ၶႄႇ ၵမ်းဝႃႈၵူဝ်ဝႃႉ ၵူဝ်ၵူဝ်းၵၢင်ႉၼႆ ဢၢပ်ႈပၼ်ပိူၼ်ႈႁႂ်ႈဢမ်ႇလီႁိုဝ်ၼႃႇ။ မိူင်းတႆးပွတ်းႁွင်ႇ ၶႄႇတေမႃးပူၵ်းပွင်ၽတ်ႉထၼႃးပၼ်ၼႆၼႃႇ ၶိုၼ်ႈယႂ်ႇမႂ်ႇသုင်ၵႂႃႇၵမ်းလဵဝ်ဝႃႈ။ မိူဝ်ႈလႂ်ဝႃႈ မိူဝ်ႈၵူဝ်ၶႄႇ မိူဝ်ႈၵူဝ်ၶႄႇၵေႃႈၼႃႇ။ ပေႃးလၢတ်ႈမႃး ပေႃးဢမ်ႇပႃးၶူဝ်းၶဵဝ် မၼ်းသမ်ႉယဝ်ႉၶႃႈၼေႃႈ ၵၢၼ်မိူင်းတႆးၼႆႉ။ ဢၼ်တီႈၸုမ်းၶူဝ်းၶဵဝ်ၶဝ်ဝႃႈ တင်းဝၼ်းတင်းဝၼ်းၼႆႉ ၶဝ်ဝႃႈ ၸဝ်ႈယွတ်ႈသိုၵ်းၵႂႃႇလူင်းလၢႆးမိုဝ်း NCA လႆႈဢီႈသင်မႃးဝႃႈ၊ ၸဝ်ႈယွတ်ႈသိုၵ်းၵႂႃႇၼွၵ်ႈမိူင်း လႆႈဢီႈသင်မႃးဝႃႈ။ ၶႃႈတေတွပ်ႇပၼ်ၶႃႈၼႃႇ။ ၸဝ်ႈယွတ်ႈသိုၵ်းၵႂႃႇလူင်းလၢႆးမိုဝ်း NCA လႆႈဢီႈသင်ၼႆၶႃႈၼေႃႈ။ ၸဝ်ႈယွတ်ႈသိုၵ်းၶဝ် မိူဝ်ႈၶဝ်တေလူင်းလၢႆးမိုဝ်း NCA ၼၼ်ႉ ၶဝ်ၵေႃႈလူင်းပိုၼ်ႉတီႈ လူင်းသပ်းလႅင်းၼႄ ပီႈၼွင်ႉၵူၼ်းဝၢၼ်ႈ ၵူႈတီႈၵူႈဝၢၼ်ႈၵူႈဢိူင်ႇၶႃႈၼေႃႈ။ ၼႂ်းမိူင်းပၼ်ႇႁဝ်းၸိူဝ်းၼႆႉၵေႃႈ ၶဝ်ၵေႃႈလူင်းမိူဝ်းပိုၼ်ႉတီႈ ၶႃႈၵေႃႈလႆႈၵႂႃႇ ၶဝ်ႈၵႂႃႇထွမ်ႇၸွမ်း။ ဢၼ်တီႈႁဝ်းတေၵႂႃႇလူင်းလၢႆးမိုဝ်း NCA ၼႆႉ ဢမ်ႇၸႂ်ႈဝႃႈ ႁဝ်းၵေႃႈတေၵႂႃႇၶျႃႉၵွင်ႈ ၶျႃႉလၢၵ်ႈၼၢၵ်ႈ၊ ႁဝ်းတေဢဝ် NCA လွင်ႈၵိုတ်းတိုၵ်းယိုဝ်းၵၼ် ႁဝ်းဢမ်ႇယိုဝ်းၵၼ်ယဝ်ႉ ႁႂ်ႈၵူၼ်းသိုၵ်းႁဝ်းလႆႈၽၵ်ႉၽွၼ်ႇယွၼ်ႇၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၵေႃႈ ၼင်ႇႁိုဝ်ပေႃးတေဢမ်ႇၺႃးၽေးပၢင်တိုၵ်း ၵႂႃႇလႂ်မႃးလႂ်ၵေႃႈ ႁႂ်ႈပေႃးလွတ်ႈလွတ်ႈလႅဝ်းလႅဝ်းၼႆၼေႃႈ။ ၼႆႉႁဝ်းတေလူင်းလၢႆးမိုဝ်း NCA ၵူၼ်းမိူင်းႁဝ်းတေဝႃႈႁိုဝ် ၸွင်ႇႁၼ်လီၸွမ်းၼႆ။ ၵူၼ်းမိူင်းပိူၼ်ႈၵေႃႈဝႃႈႁၼ်လီၸွမ်းၼႆ ႁဝ်းၶႃႈၵူၼ်းမိူင်းတႄႉ ၶႂ်ႈႁႂ်ႈမီးတၢင်းၵႃႉတၢင်းၶၢႆလီၼႆၼၼ်ႉၶႃႈၼႃႇ။ ၵူၼ်းမိူင်းဢၼ်တီႈပိူၼ်ႈပွင်ႇၸႂ်ၵၢၼ်ဝၢၼ်ႈၵၢၼ်မိူင်း ပိူၼ်ႈၵေႃႈဢွၵ်ႇမႃးလၢတ်ႈၼၼ်ႉၶႃႈၼႃႇ ၽူႈယႂ်ႇၵူၼ်းလူင်ပိူၼ်ႈၶႃႈၼေႃႈ။ ပေႃးၸဝ်ႈႁဝ်းၶဝ်လူင်းလၢႆးမိုဝ်း NCA ႁေ ႁဝ်းလႆႈၵႃႉလႆႈၶၢႆၵေႃႈ ႁဝ်းၶႃႈၵေႃႈၸူမ်းၼႆၼေႃႈ၊ ႁဝ်းၶႃႈၵေႃႈတေဢမ်ႇလႆႈၺႃးၽေးပၢင်တိုၵ်း ယဝ်ႉလႄႈ ဢမ်ႇလႆႈတၢႆၼႂ်းၵႄႈမၼ်းၼႆ ၸူမ်းၶႃႈ။ ၵမ်းၼႆႉ ပေႃးၸဝ်ႈယွတ်ႈသိုၵ်းၶဝ်ၵႂႃႇလူင်းလၢႆးမိုဝ်း NCA ၼႆ ပီႈၼွင်ႉၵူၼ်းမိူင်းထႆးၸိူဝ်းၼႆႉၵေႃႈ ႁႃငိုၼ်းႁေၵေႃႈ ဢူၼ်းမိူဝ်းပၼ်တၢင်းမိူင်းတႆး မိူင်းထႆး တႆးဢူၼ်းၶဝ်ႈမႃးမိူင်းထႆးၸိူဝ်းၼႆႉ မၼ်းငၢႆႈၶႃႈၼေႃႈ၊ ၵႂႃႇငၢႆႈမႃးငၢႆႈ ၵႂႃႇငၢႆႈမႃးလူမ်ၶႃႈ။ မိူဝ်ႈၽွင်းၼၼ်ႉၶႃႈၼေႃႈ မိူဝ်ႈပီ 2015 ၸိူဝ်းပုၼ်ႉ ယဝ်ႉၵေႃႈ ႁမ်ႉမႅၼ်ႈမိူဝ်ႈဢွင်ႇသၢၼ်းသုၵျီႇ လိူၵ်ႈတင်ႈႁေ ပေႉၶိုၼ်ႈမႃးၼႆ ၶႃတၢင်းဢၢင်ႈဢွၵ်ႇမိူဝ်းၶႃႈၼေႃႈ။ ၼွင်ႉၶႃၼႆႉ တေၶၢႆႁိူၼ်းႁဝ်းၶႃႈဝႃႈ မႂ်းယႃႇပေၶၢႆ ၵဝ်တေမိူဝ်းယူႇၶိုၼ်းယူႇ။ ပေႃးဝႃႈမိူဝ်ႈလဵဝ်ၼႆႉ ဢွင်ႇသၢၼ်းသုၵျီႇၶဝ် လိူၵ်ႈတင်ႈပေႉၶိုၼ်ႈမႃးယဝ်ႉ ၶဝ်တေမႃးႁဵတ်းမိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇ ၸႅတ်ႈၸၢင်ႇယဝ်ႉ။ တၢင်းလွႆတႆးလႅင်းၶဝ်ၵေႃႈ ပိူၼ်ႈမိူဝ်းတင်ႈလုမ်းၵပ်းသၢၼ်ဝႆႉယူႇတီႈမိူင်းပၼ်ႇယဝ်ႉၼႆၼေႃႈ။ ၶႃၼႆႉ ဢၢင်ႈဢွၵ်ႇမိူဝ်းၶႃႈ။ ဢၢင်ႈဢွၵ်ႇမိူဝ်း ႁမ်ႉပႆႇပဵၼ်မိူဝ်းၶႃႈၼေႃႈ၊ ႁမ်ႉတိုၵ်ႉၵဵပ်းငိုၼ်းၵဵပ်းတွင်းယူႇ၊ ငိုၼ်းတႃႇတေမိူဝ်းၵေႃႈ သမ်ႉပႆႇပေႃးၶႂ်ႈမီး။ ပေႃးမိူဝ်း မၼ်းဢမ်ႇၸႂ်ႈဝႃႈ မိူဝ်းလႆႈလၢႆလၢႆၶႃႈလူး၊ ႁဝ်းလူဝ်ႇလႆႈမီးငိုၼ်းမီးတွင်းႁေ လူဝ်ႇလႆႈမိူဝ်းလူင်းတိုၼ်းလၢင်းတၢင်းပုၼ်ႉၶႃႈၼႃႇ၊ ႁဝ်းလူဝ်ႇလႆႈမိူဝ်းသိုဝ်ႉထေႃႈၼႆႉ သိုဝ်ႉၵႃးၼႆႉ သိုဝ်ႉၸၢၵ်ႈထႆသူၼ်ၼႆႉ လူဝ်ႇလႆႈႁဵတ်းၵၢၼ်ၸိူဝ်းၼႆႉၶႃႈၼႃႇ။ ႁဝ်းၵေႃႈ ပႆႇပဵၼ်မိူဝ်း၊ ပေႃးပႆႇပဵၼ်မိူဝ်းၼႆ ၽိူဝ်ႇႁိုင်ႁိုင်ၼၢၼ်းၼၢၼ်းမႃး ငဝ်းလၢႆးဝၢၼ်ႈမိူင်းမၼ်း ပိၼ်ႇပႅင်ႇလႅၵ်ႈလၢႆႈမႃး ႁဵတ်းၵႂႃႇႁဵတ်းမႃး မိၼ်းဢွင်ႇလၢႆႇၵေႃႈ ယိုတ်းဢမ်ႇၼၢတ်ႈၶိုၼ်းၼၼ်ႉၶႃႈၼႃႇ။ ႁိူၼ်းႁဝ်းၵေႃႈ ဢဝ်လူႇပၼ်ၵျွင်းႁေဝႃႈ ၶိုဝ်းပိူၼ်ႈမႃးယႃႉဢဝ်ၵႂႃႇႁဵတ်းသလွပ်ႈသႃလႃး တီႈဝတ်ႉတီႈၵျွင်းႁေ မၼ်းၸၢႆးႁိုဝ်ၶႃႈၼႃႇ၊ မၼ်းပႆႇၸၢင်ႈမိူဝ်းၶႃႈၼေႃႈ။ ၵမ်းၼႆႉၼႆ မိူဝ်ႈၽွင်းၸဝ်ႈယွတ်ႈသိုၵ်း လူင်းလၢႆးမိုဝ်း NCA ၼႆႉ လုမ်းၵပ်းသၢၼ်မၼ်းၸဝ်ႈၼႆႉ မီးၵူႈတီႈ မိူၼ်ၸိူင်ႉၼင်ႇ ဝဵင်းၵျွၵ်ႉမႄးၵေႃႈမီး၊ ဝဵင်းၵဵင်းတုင်ၵေႃႈမီးၶႃႈၼေႃႈ။ လၢႆးၶႃႈၸိူဝ်းၼႆႉ မိူင်းပၼ်ႇ မိူင်းၼၢႆး လၢင်းၶိူဝ်း တွင်ႇၵျီးၸိူဝ်းၼႆႉ ပိူၼ်ႈမီးလုမ်းၵပ်းသၢၼ်ၶႃႈ။ တႃႇတေၵႂႃႇလႂ်မႃးလႂ် ယၢင်ႇၵပ်းသိုပ်ႇတိတ်းတေႃႇၵၼ်ၸိူဝ်းၼႆႉ မႃးလၢတ်ႈတီႈလုမ်းၵပ်းသၢၼ်လၢႆလၢႆၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ႁႃၵိၼ်ငၢႆႈတႄႉတႄႉ။ ပေႃးဝႃႈသိုၵ်းတႆးႁဝ်းလႄႈ သိုၵ်းမၢၼ်ႈၵေႃႈ ဢမ်ႇယိုဝ်းၵၼ်ယဝ်ႉၼႆ ၶဝ်ႈဢွၵ်ႇၵၼ်လႆႈလီ။ သိုၵ်းတႆးႁဝ်းၵေႃႈ လႆႈၶဝ်ႈၵႂႃႇလႄႇ ၼႂ်းမိူင်းၼႂ်းဝဵင်းၵေႃႈ သိုၵ်းမၢၼ်ႈၶဝ် ဢမ်ႇႁဵတ်းသင်ၶဝ်ၶႃႈၼႃႇ။ ၼႆႉၽွၼ်းလီၶွင်လူင်းလၢႆးမိုဝ်း NCA ၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈၵေႃႈ ဢမ်ႇၺႃးၽေးပၢင်တိုၵ်းၶႃႈၼေႃႈ။ ၵမ်းၼႆႉ ၸဝ်ႈယွတ်ႈသိုၵ်းၵႂႃႇမိူင်းသဝိတ်ႉသလႅၼ်းၶဝ် ၵႂႃႇမိူင်းသဝီႇတဵၼ်ႇၶဝ် ဢမ်ႇလႆႈဢီႈသင်မႃးၼႆဝႃႈ ဢမ်ႇလႆႈႁၢင်ႈလူးၼႆဝႃႈၼႃႇ။ ၶႃႈဝႃႈတႄႉ မၼ်းလႆႈယူႇၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၶဝ်ၵႂႃႇလႃႇၼႆ ၶဝ်ၼႆႉၶႂ်ႈၵႂႃႇၶူၼ်ႉၶႂႃႉ ပၵ်းပိူင် လၵ်းမိူင်းၶွင်ပိူၼ်ႈ၊ ပိူၼ်ႈၵူၼ်းလၢႆၽဝ်ႇလၢႆၸၢဝ်းၶိူဝ်း ပိူၼ်ႈယူႇႁူမ်ႈၵၼ်ႁႅဝ်လႄႈ ယူႇယဵၼ်ပဵၼ်သုၵ်းၸွမ်းၵၼ်၊ ႁဵတ်းႁိုဝ်လႄႈ ပိူၼ်ႈဢမ်ႇတိုၵ်းဢမ်ႇယိုဝ်းၵၼ်၊ ႁဵတ်းႁိုဝ်လႄႈ ပိူၼ်ႈပူၵ်းပွင်ဝၢၼ်ႈမိူင်းၶိုၼ်ႈယႂ်ႇၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ၶႂ်ႈၵႂႃႇဢဝ်ပၵ်းပိူင်လၵ်းမိူင်းပိူၼ်ႈတၢင်းပုၼ်ႉ မႃးၶဵၼ်တႅမ်ႈၶဝ်ႈၼႂ်းပၵ်းပိူင်သၽႃးၶွင်မိူင်းမၢၼ်ႈၼႆႉ။ ၵူၺ်းၵႃႈ မၢၼ်ႈၼႆႉ မၼ်းယွမ်းႁဵတ်းၶႃႈၼႃႇ၊ သိုၵ်းမၢၼ်ႈၼႆႉၶႃႈၼႃႇ ဢၼ်ဢဝ်မိူင်းႁဝ်း သုၵ်ႉသုၵ်ႉယုင်ႈယုင်ႈယူႇ မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼႆႉ မၼ်းပဵၼ်မၢၼ်ႈၵူၺ်းၶႃႈၼႃႇ။ မၢၼ်ႈၵေႃႉတႄႇႁူဝ်ၶႃႈၼႃႇ၊ မၢၼ်ႈၵေႃႉတႄႇႁူဝ်ႁေ ၸၢဝ်းၶိူဝ်းၸိူဝ်းၼႆႉ သမ်ႉပွင်ႇၸႂ်။ မၢၼ်ႈၵေႃႉဢဝ်သွင်ႇမႃးသုမ်ႇဝႆႉႁေၵေႃႈ ႁဝ်းပဵၼ်ၵႆႇႁေ တေႃႇၵၼ်ၶိုၼ်းၼႂ်းသွင်ႇၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၵဝ်သၵ်းမႂ်း မႂ်းသၵ်းၵဝ် ႁဵတ်းၼႆ မၼ်းမိူၼ်ၼၼ်ၵူၺ်း။ ပိူၼ်ႈၵႂႃႇမိူင်းသဝီႇတဵၼ်ႇဝႃႈ ၵႂႃႇမိူင်းသဝိတ်ႉသလႅၼ်းဝႃႈၼႆ ပိူၼ်ႈၵႂႃႇလဵပ်ႈႁဵၼ်း ပၵ်းပိူင်လၵ်းမိူင်းၶွင်ပိူၼ်ႈ တွၼ်ႈတႃႇတေဢဝ်မႃးၸႂ်ႉတိုဝ်းၼႂ်းမိူင်းႁဝ်းၼၼ်ႉၶႃႈၼႃႇ။ မိူင်းသဝိတ်ႉသလႅၼ်းၼႆႉ မၼ်းတိတ်းၸပ်းပၢင်ႇလၢႆႇၶႃႈ။ မၼ်းပဵၼ်မိူင်းဢၼ်မီးလွႆလူင်လုၵ်ႈယႂ်ႇလုၵ်ႈလူင်ႁႅဝ်လႄႈ ဝၢင်ႈတီႈၵေႃႈပၢင်ႇပဵင်း မၼ်းမီးယိူဝ်ႈဢၼ်ၶႅမ်ႉၶႅမ်ႉႁၢင်ႈလီလီ တႃႇတေၽုၵ်ႇတေသွမ်ႈၼႆႉၵေႃႈ ဢမ်ႇပေႃးမီးၽုၵ်ႇသွမ်ႈလႆႈလီလီၶႃႈ။ မၼ်းမီးလွႆမၢၵ်ႇႁိၼ်မၢၵ်ႇၽႃၸိူဝ်းၼႆႉၶႃႈၼႃႇ မိူင်းသဝိတ်ႉသလႅၼ်း။ ႁဵတ်းသင်လႄႈ မိူင်းသဝိတ်ႉသလႅၼ်းသမ်ႉ ၶိုၼ်ႈယႂ်ႇၶိုၼ်ႈၸၼ်ႉၵမ်ႇၽႃႇၶႃႈလႃႇ ပိူၼ်ႈမီးၼမ်ႉထလေး။ ၼႆ ၵွပ်ႈပိူဝ်ႈဝႃႈ မိူင်းသဝိတ်ႉသႃႇလႅၼ်းၼႆႉ ၶဝ်ၵႂႃႇၵိၼ်ၸၢင်ႈႁဵတ်းသိုၵ်း ၾရင်ႇသဵတ်ႈဝႃႈ ၵႂႃႇၵိၼ်ၸၢင်ႈႁဵတ်းသိုၵ်း ၵျႃႇမၼီႇဝႃႈ ၼႆၸိူဝ်းၼႆႉၶႃႈၼႃႇ။ ပေႃးပိူၼ်ႈၸၢင်ႈၶဝ် ၶဝ်ၵႂႃႇတိၵ်းတိၵ်းဢႃႈ။ ပေႃးဝႃႈတိုၵ်းသိုၵ်းတိုၵ်းသိူဝ်ၼႆႉ ၶဝ်ၶႅၼ်ႇၼႃႇ ပိူၼ်ႈၵႅမ်မႃးယိုတ်းဢဝ်မိူင်းၶဝ်ၼႆႉ ၶဝ်ၼႆႉ ဢမ်ႇမီးၸဝ်ႈၶုၼ်ႁေႃၶမ်းၶႃႈၼေႃႈ၊ ပဵၼ်ၸၢဝ်းဝၢၼ်ႈၸၢဝ်းသူၼ်ၵၼ် ၵူႈၵေႃႉၵူႈႁိူၼ်း ဢမ်ႇမီးႁူဝ်ၼႃႈ ဢမ်ႇမီးလုၵ်ႈၼွင်ႉ။ ၵူၺ်းၵႃႈ ၶုၼ်ႁေႃၶမ်း တၢင်ႇဝၢၼ်ႈတၢင်ႇမိူင်း ပိူၼ်ႈတေမႃးတိုၵ်းၶဝ်ၼႆႉ ၶဝ်တိုၵ်းၶဝ်ဢမ်ႇလႆႈၶႃႈ။ ပေႃးဝႃႈၶဝ်ၶႅၼ်ႇ ၽၢႆႇၵွင်ႈၽၢႆႇလႅဝ်း ၵူႈၸိူဝ်ႉၵူႈမဵဝ်း ပိူၼ်ႈပေႉၶဝ်ၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ ၾရင်ႇသဵတ်ႈၼႆႉ ၶိုၼ်းၵႂႃႇယွမ်းၼွမ်းၶဝ်ႁေလႄႈ ၵႂႃႇၸၢင်ႈၵူၼ်းၶဝ်ၼၼ်ႉ ၸွႆႈတိုၵ်းသိုၵ်းတိုၵ်းသိူဝ်။ ပေႃးၶဝ်လႆႈငိုၼ်းၼႆ ၶဝ်ပေႃးၶႃႈၼႃႇ။ ၶဝ်ၼႆႉပဵၼ်ၵူၼ်းၸႂ်သိုဝ်ႈၸႂ်ယူဝ်း ၶဝ်ဢမ်ႇမေႃႁၵ်းလင်ပိူၼ်ႈၶိုၼ်းၶႃႈၼေႃႈ၊ ၶဝ်ဢမ်ႇႁၵ်းလင်ၸဝ်ႈၼၢႆးၶဝ်ၶႃႈၼေႃႈ။ ႁဵတ်းၼႆယဝ်ႉ ပဵၼ်ပိူၼ်ႈတီႈဝႆႉဝၢင်းၸႂ်ၶဝ်လႄႈ ဢွၼ်တိုၵ်းသိုၵ်းတိုၵ်းသိူဝ်ၸိူဝ်းၼႆႉမႃး။ ယဝ်ႉၵေႃႈ လွင်ႈႁဵတ်းၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၸိူဝ်းၼႆႉၵေႃႈ ပိူၼ်ႈၵေႃႈသွၼ်ပၼ်ၶဝ်ၶႃႈၼေႃႈ။ ၶဝ်ၵေႃႈမေႃမႃး ႁဵတ်းၶိူင်ႈၵွင်ႈၶိူင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်း။ ၼႃႇလီႇရူဝ်းလႅၵ်ႉ ဢၼ်ဝႃႈၼႃႇ ၼိုင်ႈၵႅၼ်ႇၼႆႉ ၼႃႇလီႇၼႆႉ ဢွၵ်ႇမႃးမိူင်းသဝိတ်ႉသႃႇလႅၼ်းၼႃႇ ၵႅၼ်ႇ 2 လၢၼ်ႉဝၢတ်ႇ ဢၼ်ဝႃႈၼႃႇ။ မိူင်းထႆးၼႆႉ ၸိုဝ်ႈသဵင်လိုဝ်းလင်ယူႇၼႃႇ။ မၼ်းမႃးမိူင်းသဝိတ်ႉသႃႇလႅၼ်းပုၼ်ႉၶႃႈၼၼ်ႉ ၼႃႇလီႇၸိူဝ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ငိုၼ်းၼႆႉ ပေႃးၵႂႃႇၽၢၵ်ႇဝႆႉတီႈမိူင်းၶဝ်ၶႃႈၼေႃႈ ၶဝ်တေဢမ်ႇလၢတ်ႈၼႄပိူၼ်ႈ ငိုၼ်းမိူင်းၼႆႉ မႃးၽၢၵ်ႇဝႆႉ မီးၵႃႈၼၼ်ႉၵႃႈၼႆႉၼႆ ပဵၼ်ၵႂၢမ်းလပ်ႉတႄႉတႄႉၶႃႈၼႃႇ မိူင်းၶဝ်ၼႆႉၶႃႈၼႃႇ။ ယဝ်ႉၵေႃႈ မိူင်းသိင်ႇၵပူဝ်ႇထႅင်ႈမိူင်းၼိုင်ႈၶႃႈၼေႃႈ ဢၼ်တီႈမီးၵႂၢမ်းလပ်ႉသုင်ၶႃႈၼႃႇ။ ပေႃးလိူဝ်သေၸိူဝ်းၼၼ်ႉ ၵႂၢမ်းလပ်ႉဢမ်ႇပေႃးသုင် ပိူၼ်ႈၵေႃႈဢမ်ႇပေႃးဝႆႉဝၢင်းၸႂ် ပိူၼ်ႈၵေႃႈဢမ်ႇဢဝ်ငိုၼ်းၵႂႃႇၽၢၵ်ႇၼၼ်ႉၶႃႈၼႃႇ။ ဢၢႆႈထဝ်ႈၶမ်းသႅင်ၼၼ်ႉဝႃႈ ၸဝ်ႈႁူဝ်ပဝ်ႈၵႂႃႇၼေႇပျီႇတေႃႇ ဢမ်ႇလၢတ်ႈၼႄၸဝ်ႈၵၼ်းၸဵတ်းၼႆဝႃႈ။ ၶၢမ်ႈၶူဝ်ယဝ်ႉ ၸင်ႇထူဝ်းမႃးႁႃပေႃႈထဝ်ႈၵၼ်းၸဵတ်းၼႆဝႃႈ ဢၢႆႈထဝ်ႈၼၼ်ႉလၢတ်ႈ။ မၼ်းႁႃဢပျတ်ႈတၢင်းၽိတ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵူၺ်းၶႃႈၼႃႇ။ ဢၼ်ၼၼ်ႉတႄႉ ပေႃးတေဝႃႈၵႂႃႇထၢမ်တူၺ်းၸဝ်ႈၵၼ်းၸဵတ်းလႄႈၼႆၵေႃႈ ၸဝ်ႈၵၼ်းၸဵတ်းပေႃးတၢႆၵႂႃႇၶႃႈၼႃႇ မၼ်းၸၢင်ႈၵႂႃႇထၢမ်ဢဝ်ၶႃႈၼႃႇ။ ပေႃးဝႃႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ၵႂႃႇႁဵတ်းဢီႈသင်ၵေႃႈယဝ်ႉဢႃႈ မၼ်းတိုၼ်းမႅၼ်ႈၸႂ်ၶဝ်ႁေမဵဝ်းၶႃႈၼေႃႈ၊ မၼ်းတိုၼ်းမႅၼ်ႈၸႂ်ၶဝ် မၼ်းလီႁေမဵဝ်း။ ပေႃးႁိုင်လီၼႆ မိူင်းတႆးၼႆႉ လူဝ်ႇဢၢပ်ႈပၼ်ၸဝ်ႈပၢင်ၾႃႉၶႃႈၼေႃႈ။ ဢၢႆႈႁူဝ်ၶေႃမိူင်းႁၢမ်းသမ်ႉမႃးလၢတ်ႈဝႃႈ ၼႆဝႃႈၼႃႇ၊ မိူဝ်ႈဝႃးမိူဝ်ႈသိုၼ်း ၶႃႈထွမ်ႇၼႂ်းလၢႆႉသူတ်းမၼ်းၶႃႈၼေႃႈ၊ မၼ်းဝႃႈ ဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ မၼ်းလူဝ်ႇလႆႈပဵၼ်ၼႃႇယူၵ်ႉၵူၺ်း မိူင်းတႆးၼႆႉ မၼ်းထုၵ်ႇလီလႆႈပဵၼ်ၽူႈယိပ်းသိုၵ်းသုင်သုတ်း ၼႆဝႃႈၼႃႇ။ ပေႃးဢဝ်ၸၼ်ႉၵၢၼ်သိုၵ်းၵၢၼ်မိူင်းဝႃႈတႄႉ မၼ်းၵေႃႈ ပေႃးၽၢႆႇလၢတ်ႈ ၽၢႆႇသူၼ်းတုမ် ၶဝ်ႈႁႃၵူၼ်းမိူင်းၼႆႉ မၼ်းၶႅၼ်ႇ မၼ်းလူဝ်ႇဢဝ်ႁဵတ်းပဵၼ်ၼႃႇယူၵ်ႉၵူၺ်း။ ၵူၺ်းၼႃႇ ပေႃးၽၢႆႇယိပ်းသိုၵ်းၼႆႉ လူဝ်ႇဢဝ်ၸဝ်ႈပၢင်ၾႃႉယိပ်းၼႆ ၶႃႈၶႂ်ႈၶူဝ်ၶႃႈၼႃႇ။ ပေႃးဢဝ်ၸဝ်ႈပၢင်ၾႃႉယိပ်းသိုၵ်းၼႆ မိူင်းတႆးၼႆႉ ၵႂႃႇယွၵ်းယွႆးမူတ်းယဝ်ႉ။ ၸဝ်ႈပၢင်ၾႃႉမၼ်းႁတ်းၵႂႃႇတိုၵ်းၽႂ်ၶႃႈလႃႇ ႁႃႉ။ တွပ်ႇဢၼ်ဢၢႆႈႁူဝ်ၶေႃမိူင်းႁၢမ်းႁႂ်ႈဢိတ်းၼႆႉၼႃႇ။ ၸဝ်ႈပၢင်ၾႃႉမၼ်းႁတ်းတိုၵ်းသိုၵ်းပလွင်ၵေႃႈ၊ ၸဝ်ႈပၢင်ၾႃႉမၼ်းႁတ်းတိုၵ်းသိုၵ်းၵူဝ်းၵၢင်ႉၵေႃႈ၊ ၵူဝ်းၵၢင်ႉမႃးဢဝ်တူၼ်းပွႆႇပၼ်ႁဝ်းၼႆႉ ၵႂႃႇ 40-50 ၵေႃႉၼႆႉ ဢမ်ႇႁတ်းတွပ်ႇပိူၼ်ႈႁေၵမ်းႁႃႉလူး။ ပလွင်သၢၵ်ႈပႅတ်ႈတီႈၸႄႈလၢၼ်ႉၽၢႆမႂ်ႇ ၸၢႆးသၢႆလႅင်းၶဝ်ၸိူဝ်းၼႆႉ ဢမ်ႇႁတ်းတွပ်ႇတႅၼ်းပၼ်ၶႃႈလူး ႁႃႉၼႃႇ။ ၵမ်းၼႆႉ ၵႂႃႇႁွင်ႉပီႈၼွင်ႉဝႃႉၶဝ် မႃးတိုၵ်းသိုၵ်းၸွႆႈႁဝ်းဢႃႈႁေ ပီႈၼွင်ႉဝႃႉ ဢမ်ႇယူႇတၢင်းလင်ႁဝ်း ယိုဝ်းပၼ်ၶိုၼ်းၵူၼ်းႁဝ်း တၢင်းလင်ယႃႇပေယိုဝ်းမႃး တၢင်းလင်ယႃႇပေယိုဝ်း ႁွင်ႉသေႃႇဝႃႈၼၼ်ၼေႃႈၶႃႈၼႃႇ။ ပေႃးၼိုင်ႈ ၸဝ်ႈပၢင်ၾႃႉယိပ်းသိုၵ်းၼိုင်ႈ ၶႅၼ်းၵႂၢႆႇၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ၵႂႃႇၽႅဝ်မိူင်းသဝိတ်ႉသႃႇလႅၼ်းၶႃႈၼေႃႈ၊ ၵႂႃႇၽႅဝ်မိူင်းသဝီႇတဵၼ်ႇ၊ ၵႂႃႇၽႅဝ်မိူင်းဢိၼ်ႇတူဝ်ႇၼီးသျႃးၶႃႈၼေႃႈ။ ႁဝ်းၶႃႈမႃးတူၺ်း ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၶွင်ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ဢၼ်ၵႂႃႇၽႅဝ်မိူင်းၼွၵ်ႈမိူင်းၼႃးၼႆႉ မီးၸုမ်းလႂ်ၽွင်ႈၶႃႈ ပီႈၼွင်ႉၶဝ်။ ႁဝ်းဝႃႈၼႂ်းမိူင်းတႆးႁဝ်းဝႆႉၶႃႈၼႃႇ ယၢင်းၽိူၵ်ႇၶဝ်တႄႉ ၸဝ်ႈယွတ်ႈသိုၵ်းၵႂႃႇၽႅဝ်ၵႃႈလႂ် ၶဝ်ၵေႃႈၵႂႃႇၽႅဝ်ၵႃႈၼၼ်ႉ။ ၵွပ်ႈပိူဝ်ႈဝႃႈ ပေႃႇတႃႇၸီႇၼၵ်းၼမ်းၶဝ် မၼ်းၵႂႃႇတၢင်းလဵဝ်ၵၼ် မၼ်းမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉ KNU ၶဝ်ၼႆႉၶႃႈၼေႃႈ၊ KNU ၶဝ်ၵေႃႈၵႂႃႇၶႃႈ မိူင်းသဝိတ်ႉသႃႇလႅၼ်း ၵႂႃႇၸွမ်းၵၼ်တင်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် သဝီႇတဵၼ်ႇ ၸိူဝ်းၼႆႉၶႃႈၼေႃႈ။ ၶႃသွင်ၸုမ်းၼႆႉ ၶဝ်ၶႅၼ်ႇၶႃႈ၊ KNU လႄႈတင်း RCSS ၼႆႉၶႃႈၼေႃႈ လၵ်းၼမ်းၶဝ် မၼ်းၵႂႃႇတၢင်းလဵဝ်ၵၼ်ၶႃႈၼေႃႈ။ ႁဝ်းၶႃႈမႃးတူၺ်း ၼႂ်းမိူင်းတႆးႁဝ်းၼႆႉ မီးၸုမ်းလႂ်လႆႈၵႂႃႇၽွင်ႈၶႃႈ မိူင်းသဝိတ်ႉသႃႇလႅၼ်း မိူင်းသဝီႇတဵၼ်ႇ မိူင်းဢိၼ်ႇတူဝ်ႇၼီးသျႃး ဝၢၼ်ႈႁႆးၵႂႃႇၼႆႉ ဝၢၼ်ႈႁႆးမၼ်းၵုမ်ႇၵႂႃႇၶူတ်ႉၶူၺ်ႇၶုမ်ႇပၢင်ၶႃႈၼႃႇ ၸဝ်ႈပၢင်ၾႃႉ ၶႃႈယိၼ်းပိူၼ်ႈဝႃႈ တီႈမၼ်းယူႇၼႆႉ လွမ်ႉႁူဝ်ႉတႃၶႃႈ ၼႃႈမူင်းၼၼ်ႉ သၢမ်ထၢပ်ႈၵွၼ်ႇၶႃႈဝႃႈ တႃႇတေၵႂႃႇၶဝ်ႈၵႂႃႇၸူးမၼ်းၸဝ်ႈၼၼ်ႉၶႃႈၼႃႇ မၼ်းၵူဝ်တၢႆ။ မၼ်းႁတ်းဢွၵ်ႇႁူး ဢမ်ႇႁတ်းဢွၵ်ႇထမ်ႈမၼ်းၶႃႈၼႃႇ။ လွမ်ႉႁူဝ်တႃၶႃၼႆႉ သၢမ်ထၢပ်ႈလီလီၶႃႈဝႃႈ ပီႈၼွင်ႉၶဝ် ယူႇတီႈၶုမ်ႇပၢင်ၼႆႉၶႃႈဝႃႈ ၶဝ်ဝႃႈ ၸဝ်ႈပၢင်ႇၾႃႉ ယႃႇပေဝႃႈၵႂႃႇသဝိတ်ႉသႃႇလႅၼ်း ၼေႇပျီႇတေႃႇၶႃႈလႃႈ၊ ၼေႇပျီႇတေႃႇ မၼ်းၸမ်ႁတ်းၵႂႃႇၶႃႈၼႃႇ။ ဢၼ်မၼ်းၵႂႃႇၼႆႉ မီးပၢင်သၢင်းႁႂ်ႈ မိူင်းလႃးႁႂ်ႈ ၵႃႈၼၼ်ႉၵူၺ်း။ ၸဝ်ႈသိူဝ်ထႅၼ်ႈၶဝ်ၸိူဝ်းၼၼ်ႉ ၸဝ်ႈသိူဝ်ထႅၼ်ႈတႄႉ တေလႆႈၵႂႃႇၼေႇပျီႇတေႃႇယူႇၵႂႃႇ၊ ပေႃးဝႃႈမၼ်းၵေႃႈပဵၼ်ပေႃႈမၢၼ်ႈၶႃႈလူး၊ ပေႃႈမၼ်းပဵၼ်မၢၼ်ႈ မႄႈမၼ်းပဵၼ်တႆးၶႃႈၼၼ်ႉၼႃႇ။ ဢၼ်ၵႆႉၵႂႃႇၼေႇပျီႇတေႃႇၵေႃႈ ၸဝ်ႈႁၢၼ်ၸၢႆးသူႉ ၸဝ်ႈၸၢႆးလဵၵ်ႉ ၸဝ်ႈၶုၼ်သႅင်ၶႃႈၼေႃႈ။ မီးၶဝ်ၸိူဝ်းၼႆႉၵူၺ်း။ ၸဝ်ႈၸၢႆးသူႉ ၸွင်ႇလႆႈၵႂႃႇသဝိတ်ႉသႃႇလႅၼ်းၶႃႈ။ ပိူၼ်ႈၶီႇၶိူင်ႈမိၼ်ႁိုဝ်ၼႆ ဢမ်ႇပႆႇႁူႉထႅင်ႈၵွၼ်ႇၶႃႈယဝ်ႉ။ ယဝ်ႉၵေႃႈ ၸုမ်းလႂ်လႆႈၵႂႃႇၽွင်ႈ ၼႂ်းမိူင်းႁူမ်ႈတုမ်လူင် ၼႂ်းမိူင်းတႆးႁဝ်းၶႃႈၼေႃႈ။ ၼႂ်းမိူင်းတႆးႁဝ်းၼႆႉ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ မီးယူႇပဵၼ်ႁူႉလၢႆၸၢဝ်းၶိူဝ်းၼႆႉ ၸုမ်းလႂ်လႆႈၵႂႃႇၽွင်ႈ ၼွၵ်ႈမိူင်း လိူဝ်သေ RCSS ၶႃႈၼေႃႈ။ RCSS ၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ မၼ်းလူဝ်ႇပၼ်ယိပ်းတၢင်းသိုၵ်း ႁႂ်ႈယိပ်းပႃးၵၢၼ်မိူင်း မိူၼ်ၸိူင်ႉၼင်ႇမိူင်းၶႄႇ သီၸိၼ်ႈၽိင်ၶႃႈၼႃႇ။ မၼ်းလူဝ်ႇယိပ်းမိူင်း မိူၼ်ၸိူင်ႉသီၸိၼ်ႈၽိင်ၶႃႈ ၸဝ်ႈယွတ်ႈသိုၵ်းၼႆႉၶႃႈၼႃႇ။ မၼ်းလူဝ်ႇလႆႈယိပ်းပႃးတၢင်းသိုၵ်း ႁႂ်ႈတၢင်းၵၢၼ်မိူင်းၶႃႈ။ ဢၼ်မၼ်းၸဝ်ႈယိပ်းယူႇၼၼ်ႉ မၼ်းၸႂ်ႈဝႃႈ မၼ်းၸဝ်ႈယိပ်းၵေႃႉလဵဝ်ၶႃႈလူး။ ယိပ်းၵၢၼ်ဝၢၼ်ႈၵၢၼ်မိူင်းၼႆႉ လုၵ်ႈၼွင်ႉမၼ်းၸဝ်ႈၵေႃႈ ၸွႆႈမၼ်းၸဝ်ႈၶႃႈၼႃႇ။ မိူၼ်ၸိူင်ႉၸဝ်ႈသိုၵ်းၸၢႆးလႅင်းၶဝ်ၼႄႇ ၸဝ်ႈသိုၵ်းၸၢႆးငိုၼ်းၶဝ်ၼႄႇ ၸဝ်ႈဢွင်ႇမျႃႉၶဝ်ၼႄႇ ၼႆၸိူဝ်းၼႆႉ ဢၼ်တီႈၸဝ်ႈသင်ႇၶႃႇၸဝ်ႈ ပိူၼ်ႈၵႂႃႇႁဵၼ်းမႃးၼွၵ်ႈမိူင်း မိူင်းသီႇႁူဝ်ႇၸိူဝ်းပုၼ်ႉၶႃႈ။ ပိူၼ်ႈၵႂႃႇဢွင်ႇ BA MA PhD မႃးႁႅဝ် ပိူၼ်ႈမႃးထၢၵ်ႈႁႅဝ် မႃးယူႇၼႂ်းလွႆတႆးလႅင်းၵေႃႈ မီးတင်းၼမ်တင်းလၢႆလူး ဝႃႈၸိူင်ႉၸဝ်ႈလၢဝ်ၽၢင်ပိုၼ်းၶဝ်ၸိူဝ်းၼႆႉ ၸဝ်ႈႁွင်ၶမ်းၼႆႉႁႃႉ ၸဝ်ႈသိုၵ်း ၸဝ်ႈယၢင်ႇၼေႃႈ ၸဝ်ႈသိုၵ်းႁွင်ၶမ်းၼႆႉႁႃႉ ၸဝ်ႈႁွင်ၶမ်းၼႆႉ ၼၼ်ႉလၢတ်ႈၵႂၢမ်းဢင်းၵိတ်ႉလႅဝ်လႅတ်းၶႃႈလူး ၼႃႇ။ ယိပ်းသိုၵ်း RCSS ၼႆႉ မၼ်းၸႂ်ႈဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ယိပ်းၵေႃႉလဵဝ်ၶႃႈလႄႈ ၵၢၼ်ဝၢၼ်ႈၵၢၼ်မိူင်းၼႆႉၶႃႈၼႃႇ သၽႃးၵေႃႇၵူႈရၵ်ႉသၢၼ် ဢၼ်ဝႃႈၼၼ်ႉ မၼ်းပဵၼ်လၢႆၵေႃႉလၢႆမူႇလၢႆၸုမ်းယဝ်ႉ ၸွႆႈထႅမ်ၵၼ်ႁဵတ်းၵၢၼ်ၵႂႃႇၼၼ်ႉၶႃႈၼႃႇ။ မိူၼ်ၸိူင်ႉမိူင်းဢမေႇရိၵၢၼ်ႇ ၸဝ်ႈပၢင်ႇၾႃႉၼၼ်ႉ ဢမ်ႇႁၼ်မၼ်းၶဝ်ႈပၢင်တိုၵ်းသေပွၵ်ႈ ဢၢႆႈႁူဝ်ၶေႃၼၼ်ႉ မၼ်းငိူဝ်ႈသေလၢတ်ႈၵူၺ်း ၼၼ်ႉၶႃႈ။ မၼ်းၵိၼ်ယႃႈမႃႉၼမ်ၼႃႇၶႃႈၼႃႇ မၼ်းယွင်ႇယႃႈမႃႉ မၼ်းလၢတ်ႈ ၸဝ်ႈပၢင်ႇၾႃႉ ၵုမ်ႇၼွၼ်းၶူတ်ႉၶူၺ်ႇ သူႇယႃႈတီႈၵုမ်ႇပၢင်ၼၼ်ႉၶႃႈၼႃႇ။ ၵၢၼ်ဝၢၼ်ႈၵၢၼ်မိူင်းၵေႃႈဢမ်ႇႁူႉ ဢဝ်သူႁဵတ်းၵႂႃႇလႃႈ ၼႆတိၵ်းတိၵ်းၵိင်ႇၼႃႇ။ ပေႃးတၢင်းတႂ်ႈမႃးထၢမ်ၵေႃႈ ဢဝ်သူႁဵတ်းၵႂႃႇလႃႈ ၸိူင်ႉႁိုဝ်လီၵေႃႈႁဵတ်းၵႂႃႇလႃႈ ႁဵတ်းၼႆတိၵ်းတိၵ်းၵိင်ႇၼႃႇ။ မၼ်းၵေႃႈလဝ်ႈႁႂ်ႈပၼ်တၢင်းတႂ်ႈႁႂ်ႈၼႆၼႃႇ။ တူၺ်းပုင်ႇမႅၼ်ႈၼႃႇတႄႉ တႃႇတေဝႃႈၸဝ်ႈၵဝ်ႇတေမႃးဢၢၼ်းတႅပ်းတတ်း ၼႆ ႁဵတ်းႁင်းၵူၺ်းၼႆ မၼ်းပဵၼ်ၶႃႈၼေႃႈ။ ၵႂၢမ်းမၢၼ်ႈမၼ်းဢမ်ႇမေႃၶႃႈၼႃႇ ၸဝ်ႈပၢင်ႇၾႃႉ။ ဢေႃႈ ဝၼ်းယဝ်ႉၵေႃႈ ထႅင်ႈလွင်ႈၼိုင်ႈၶႃႈၼေႃႈ။ ႁဝ်းၶႃႈတေလႆႈႁၼ် ၵေႃႉသိုၵ်းၵေႃႉႁၢၼ် ၶူဝ်းလၢႆးၶဝ်ၶႃႈၼေႃႈ။ ပီၵၢႆၵေႃႈ လႆႈဝႃႈသွၼ်ၵၢၼ်ၶိုၵ်ႉၶႅမ်ႉ ၼမ်တႄႉတႄႉ ၵဵင်းတွင်း မိူင်းပၼ်ႇ ၵုၼ်ႁဵင်ၶႃႈၼေႃႈ။ ယဝ်ႉၵေႃႈ ၼမ်ႉၸၢင် မိူင်းၼၢႆး လၢင်းၶိူဝ်း ၸွမ်းဝၢၼ်ႈႁၢတ်ႇၼႃးၵူင်း ၸိူဝ်းၼႆႉ ၵူၼ်းၼုမ်ႇႁဝ်းၶဝ်ၵေႃႈ လႆႈဝႃႈမႃးႁၢပ်ႇၵၢၼ်ၸိူဝ်ႉၸၢတ်ႈ ၼမ်တႄႉတႄႉဝႃႈဝႃႈ ယဝ်ႉသေဢမ်ႇၵႃး မိူဝ်ႈၶၢဝ်းႁိုဝ်ၶၢဝ်းၽူၼ် ၼမ်ႉထူမ်ႈၼႆႉၶႃႈၼေႃႈ ၶဝ်ၸဝ်ႈၵေႃႈ လူင်းပိုၼ်ႉတီႈ ၸွႆႈထႅမ်ၵူၼ်းမိူင်း လၢင်ႉၵၢၼ်ႇ လၢင်ႉၵျွင်း လၢင်ႉဝၢၼ်ႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ ၵေႃႉႁၢၼ်ၶူဝ်းလၢႆးၶဝ်။ ယဝ်ႉၵေႃႈ ႁဝ်းၶႃႈလႆႈယိၼ်းၶၢဝ်ႇမႃးဝႃႈ ထႅင်ႈမိူဝ်ႈပူၼ်ႉမႃး 2-3 ဝၼ်းၼႆႉ ၸုမ်း UN ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ UNHCR ဢၼ်ဝႃႈၶႃႈၼႃႇ UNHCR ၼႆၶႃႈ UNHCR ဢၼ်ဝႃႈၶႃႈၼႃႇ ၼႆႉၵေႃႈ ၸွႆႈထႅမ်မႃးငိုၼ်း တႃႇလၢႆလင်ၶႃးႁိူၼ်းၵေႃႈ ဢမ်ႇႁူႉၶႃႈၼႃႇ ၼမ်မႃးၼမ် ပဵၼ်မိုၼ်ႇၶႃႈယဝ်ႉၼေႃႈ။ တီႈလၢင်းၶိူဝ်းၼႆႉ လႆႈႁပ်ႉၵႂႃႇယဝ်ႉၼႆၶႃႈၼေႃႈ။ ၶႃႈဝူၼ်ႉဝႃႈတႄႉ UNHCR ၼႆႉၵေႃႈ တၢင်းၸဝ်ႈယွတ်ႈသိုၵ်း ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် ထႃႈတေၵပ်းသိုပ်ႇတိတ်းတေႃႇပၼ်ၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ လႆႈၸၢမ်ႇၶၢမ်ႇၽွၼ်းလီၸွမ်းၼၼ်ႉၶႃႈၼႃႇ။ ပေႃးဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် ပိူၼ်ႈၵေႃႈ လူင်ႉလႅၼ်ႇၵတ်ႉၶႅၼ်ႇ ၽၢႆႇတိတ်းတေႃႇၼွၵ်ႈမိူင်းၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆ UN မႃးၸွႆႈလိူဝ်မိူင်းတႆးႁဝ်းၼႆႉ ဢမ်ႇသူႈမီးၶႃႈၼေႃႈ၊ ဢမ်ႇတွၼ်ႉယၢမ်ႈယိၼ်းႁေပွၵ်ႈၶႃႈ။ ပီႈၼွင်ႉတႆး မိူင်းတႆးႁဝ်းၶႃႈၼႆႉ တုၵ်ႉၶလိူဝ်ပိူၼ်ႈတီႈသုတ်းၶႃႈၼေႃႈ။ မိူဝ်ႈပၢၼ်မၢၼ်ႈၶဝ် တႅပ်းသီႇတႅပ်း လမ်းယိုဝ်းၸဝ်ႈယွတ်ႈသိုၵ်းၶဝ်ၼၼ်ႉ တင်းၵႃႇလီႇၵုၼ်ႁိင်းၼႆႉ ယိုဝ်းတၢႆပဵၼ်လေႃႉ 80 လမ်းၶႃႈၼေႃႈ။ ဝူဝ်းၵေႃႈ မၢၼ်ႈယိုဝ်းၵိၼ်ႁႄ ၵူၼ်းဝၢၼ်ႈၵူၼ်းမိူင်းၵေႃႈ မၢၼ်ႈၵေႃႈ ယိုဝ်းလေႃးၵၼ် တင်းဝူဝ်းတင်းၵူၼ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ဢမ်ႇတွၼ်ႉလႆႈႁၼ် ပီႈၼွင်ႉတႆးႁဝ်းၶႃႈ လႆႈတၢင်းၵမ်ႉထႅမ် တီႈ UN ၸၢတ်ႈၸိုင်ႈလုမ်ႈၾႃႉသေပွၵ်ႈၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈ UN ၸၢတ်ႈၸိုင်ႈလုမ်ႈၾႃႉ ၶဝ်ဢမ်ႇမိူဝ်းၸွႆႈထႅမ် ပီႈၼွင်ႉမိူင်းတႆးပွတ်းႁွင်ႇၶႃႈလႃႇၼႆ ၵွပ်ႈပိူဝ်ႈဝႃႈ မိူင်းတႆးပွတ်းႁွင်ႇၼႆႉ RCSS ၵေႃႈ ဢမ်ႇလႆႈယူႇသဝ်းၶႃႈၼႃႇ။ ၸုမ်းမိူင်းတႆးပွတ်းႁွင်ႇ သမ်ႉမေႃတိတ်းတေႃႇ UN UNHCR ၶႃႈယဝ်ႉၼေႃႈ။ မိူၼ်ၸိူင်ႉၼင်ႇ ဝၢၼ်ႈႁႆးၶဝ်ၼႆႉ လီဢဝ်ပုၼ်ႈၽွၼ်း ႁႂ်ႈတိတ်းတေႃႇတင်း UN ၶဝ် ႁႂ်ႈလႆႈ ႁႂ်ႈပေႃးလႆႈ ပီႈၼွင်ႉမိူင်းတႆးပွတ်းႁွင်ႇၶဝ် ပေႃးတေလႆႈႁပ်ႉတၢင်းၸွႆႈလိူဝ်ၸွႆႈထႅမ်ၼၼ်ႉၶႃႈၼႃႇ။ ၼႂ်းမိူင်းတႆးပွတ်းၸၢၼ်းတႄႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် တိတ်းတေႃႇတင်းၸုမ်းၸၢတ်ႈၸိုင်ႈလုမ်ႈၾႃႉၶဝ်ႁေၼႆၵေႃႈ လႆႈဝႃႈ ပီႈၼွင်ႉမိူင်းတႆးပွတ်းၸၢၼ်းႁဝ်းၶႃႈၵေႃႈ လႆႈတၢင်းၸွႆႈထႅမ်ၵႂႃႇၼၼ်ႉၶႃႈၼႃႇ။ တၢင်းၸွႆႈထႅမ်ၼႆႉ လႆႈၵႃႈႁိုဝ်ၵေႃႈ လီၵႃႈၼၼ်ႉၶႃႈ။ ပေႃးၶူပ်ႇမိူဝ်ႈတူၵ်းၵိၼ်းမႃးၼႆႉ ႁမ်ႉမေႃးမႅၼ်ႈမိူဝ်ႈႁဝ်းဢိုပ်းၼမ်ႉၼၼ်ႉၶႃႈၼေႃႈ။ ၼမ်ႉၼႂ်းဢေႃႈလွၵ်းဢိူင်ႇၶိူဝ်းၵႂၢႆးဢၼ်ၼႆႉၵေႃႈ ပဵၼ်တီႈယႃၶေႃးႁႅင်ႈႁဝ်းၶႃႈ ပဵၼ်ယႃဢသၢၵ်ႈသၢႆၸႂ်ႁဝ်းၶႃႈၵေႃႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈတၢင်းမိူင်းပၼ်ႇလၢင်းၶိူဝ်းႁဝ်းၶႃႈၼႆႉၵေႃႈ ၺႃးၼမ်ႉထူမ်ႈၼမ်ႉၼွင်းၼမ်ၼႃႇ ၵမ်ႈၽွင်ႈယေးၶဝ်ႈၵေႃႈ လွင်ႈၵႂႃႇၸွမ်းၼႆၶႃႈၼေႃႈ။ ၸိူဝ်ႉၽၵ်းမီႇပိူၼ်ႈ ဢဝ်ပုမ်ႇဝႆႉၸိူဝ်းၼၼ်ႉၵေႃႈ လွင်ႈၵႂႃႇၸွမ်းၼႆ ပဵၼ်ၼမ်ႉႁူၼမ်ႉတႃၼမ်ၼႃႇၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼႆၵေႃႈ ႁဝ်းႁၼ် ၵေႃႉသိုၵ်းၵေႃႉႁၢၼ် ၶူဝ်းလၢႆးႁဝ်းၶဝ် ၸွႆႈထႅမ်ၵူၼ်းမိူင်းလႄႈသင် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် တိတ်းတေႃႇတၢင်းၼွၵ်ႈမိူင်း ႁႂ်ႈမႃးၸွႆႈပၼ်ၵူၼ်းမိူင်းႁဝ်း ၼႆၵေႃႈ ပဵၼ်ဢၼ်ၸူမ်းသိူဝ်းတႄႉတႄႉၶႃႈၼေႃႈ။ ပေႃးဝႃႈႁဵတ်းသင်လႄႈ UN ၶဝ်ဢမ်ႇၵႂႃႇတိတ်းတေႃႇတင်းသိုၵ်းမၢၼ်ႈၶဝ်လႃႇၼႆ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၼႆႉ မၼ်းၸႂ်ၵူတ်ႉၶႃႈၼႃႇ။ ႁူႉယူႇ ပေႃးၸွႆႈတီႈသိုၵ်းမၢၼ်ႈၼေႃႈ မၢၼ်ႈၶဝ်တေဢမ်ႇမႃးၸႅၵ်ႇပၼ်ၵူၼ်းမိူင်းၶဝ် ၶဝ်တေဢဝ်ၵႂႃႇၵိၼ်ပႅတ်ႈၶႃႈၼႃႇ။ တေႃႈၼင်ႇၵူၼ်းမိူင်းၶဝ် ၶဝ်တင်းတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆၼႆ ၶၢဝ်ႇၼႆႉ မၼ်းဢွၵ်ႇၵူႈဝၼ်း ၼွၵ်ႈမိူင်းၵေႃႈ ပိူၼ်ႈလႆႈႁူႉ ပိူၼ်ႈလႆႈတိတ်းတၢမ်းၸွမ်းၶၢဝ်ႇမိူင်းမၢၼ်ႈယူႇ သိုၵ်းမၢၼ်ႈၶဝ်ပဵၼ်ၸိူင်ႉႁိုဝ်ၼႆ ပိူၼ်ႈၵေႃႈႁူႉၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ပိူၼ်ႈၵေႃႈဢမ်ႇတိတ်းတေႃႇၵႂႃႇတင်းသိုၵ်းမၢၼ်ႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၼၢင်းငၢမ်းၶွင်မၢၼ်ႈၵေႃႈ ႁိုဝ်ၶႃႈၵေႃႈ မိူဝ်ႈဝႃးမိူဝ်ႈသိုၼ်း မၼ်းလႆႈၼင်ႇပႃႈသွင် မၼ်းပႆႇႁၢၼ်ႉၸႂ် ၶႂ်ႈလႆႈၼင်ႇပႃႈၼိုင်ႈၼႆ ၸၵ်းဢဝ်မၢၵ်ႇႁူဝ်မူင်းၵုတ်ႇမၼ်းဢွၵ်ႇပႅတ်ႈၼႆၶႃႈၼၼ်ႉ။ ၼမ်ႉၸႂ်မၼ်းယွၵ်းၶႃႈၼႃႇ ပေႃးမၢၼ်ႈၼႆၶႃႈၼႃႇ။ ၶႃႈၼႃႇ မႃးပဵၼ်ၼၢင်းငၢမ်းၼၢင်းသမီးဢႃႈ ၶႃႈၼႃႇ လႆႈထိုင်ၼင်ႇပႃႈသွင်ၵွၼ်ႇၼႃႇ ၼႂ်း 70 မိူင်းၼႆႉ ၸမ်ပႆႇပေႃးၸႂ်မၼ်းထႅင်ႈၼႃႇ။ တၢင်းၸႂ်ၵူတ်ႉမၼ်းၶႃႈၼႃႇ။ ၸဝ်ႈႁူဝ်ပဝ်ႈၶဝ်ႈပၢင်တိုၵ်း ဢမ်ႇယွမ်းပၢၵ်ႇပွၵ်ႈယဝ်ႉ ယဝ်ႉ တူဝ်ထူပ်းမႃးတင်းၼမ်ဢေႃႈၼၼ်ႉ တၢင်းတုၵ်ႉတၢင်းယၢပ်ႇၼၼ်ႉ ၸႂ်ႈၶႃႈဢေႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈတႄႉ တိုၵ်း ၶဝ်ႈပၢင်တိုၵ်းမႃးၼႆႉ မၼ်းယွမ်းပၢၵ်ႇပွၵ်ႈၶဝ်ၶႃႈၼႃႇ။ ပၢင်တိုၵ်းတီႈလႂ်လၢႆလၢႆၼႆ ၶႃႈၵေႃႈ တေဢမ်ႇလၢတ်ႈၶႃႈၼေႃႈ။ ပေႃးလၢတ်ႈၼႆ ႁမ်ႉတေဢမ်ႇမႅၼ်ႈ မႅၼ်ႈႁူမႅၼ်ႈၸႂ်ၵူၼ်းၵမ်ႈၽွင်ႈၼၼ်ႉၶႃႈၼႃႇ။ ၵူၼ်းဝၢင်းၵေႃႉဝၢင်းၵူၼ်းၶႃႈၼေႃႈ။ တိုၵ်းဢၼ်လႂ်လၢႆလၢႆၼႆတႄႉၵေႃႈ ဢမ်ႇလၢတ်ႈၵေႃႈ တႆးႁဝ်းတေႁူႉထိုင်ယူႇၶႃႈၼေႃႈ။ ပေႃးၶႂ်ႈႁူႉၵေႃႈ တိတ်းတေႃႇမႃးတၢင်းၶႃႈႁဝ်းလူၺ်ႈတူင်ႇၶႃႈၼေႃႈ။ ၶႃႈတေလၢတ်ႈပၼ်ၶႃႈၼေႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်း လႆႈတိုၵ်းတင်းလၢႆလၢႆလၢႆ ဢၼ်ဝႃႈၼၼ်ႉၶႃႈၼႃႇ။ ဢဝ်ယိၼ်းၸူမ်းၶႃႈၼေႃႈ တီႈသိူဝ်ထႅၼ်ႈလႄႈပၢင်ႇၾႃႉ ၶႆႈပၼ်ဝႃႉယဝ်ႉၼႆၼႃႇ။ ယင်းၶႃႈလႃႇ ၶႆႈပၼ်ဝႃႉ သိူဝ်ထႅၼ်ႈလႄႈပၢင်ႇၾႃႉ ၶႆႈပၼ်ဝႃႉယဝ်ႉ။ ထၢႆႇမႅၼ်ႈဢေႃႈၶႃႈၼေႃႈ မိူင်းတႆးႁဝ်းၼႆႉ သိူဝ်ထႅၼ်ႈလႄႈတင်းပၢင်ႇၾႃႉၼႆႉ ၶႂ်ႈယုၵ်ႉဢၢပ်ႈပၼ်ပီႈၼွင်ႉဝႃႉၶဝ်ၶႃႈယဝ်ႉၼေႃႈ။ ယိၼ်းၸူမ်းၶႃႈၼေႃႈ ပီႈၼၢင်းမႄႈၸိင်ႇႁဝ်းၶႃႈ တီႈၶဝ်ႈမႃးတႅမ်ႈပၼ်ႁႅင်းၸႂ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ လိုၵ်ႉၵေႃႈလိုၵ်ႉဢေႃႈၶႃႈၼေႃႈ။ ၶႃႈၵေႃႈတေယွၼ်းလိုဝ်ႈႁိူဝ်ႉ ၽၵ်ႉၽွၼ်ႇ ယွၼ်ႇၸႂ်ၵွၼ်ႇၵႂႃႇ။ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ႁဵတ်းၵၢၼ်ၼွၼ်းလပ်း ၶိုၼ်ႈယႂ်ႇမႂ်ႇသုင်ၵၼ်ၶႃႈၼေႃႈ။ မႂ်ႇသုင်ၶႃႈ။